ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ဝႆႈသႃၼပ်ႉယမ် ပုတ်ႉထၽြႃးပဵၼ်ၸဝ်ႈ ၽူႈမီးႁိၵ်ႈဢူႈမုၼ် ဢမ်ႇမီးၵိလေႇသႃႇ ထုၵ်ႇလူဝ်ႇဝႆႈလႄႈ တၢမ်တူဝ်ၵႅၼ်ႇၸဝ်ႈ ႁူႉႁၼ်ၺေႇယ ထမ်ႇမတြႃးတင်းသဵင်ႈ မႃးႁင်းၵူၺ်း လီလီငၢမ်းငၢမ်းၼၼ်ႉ တီႈၶႃႈဢေႃႈ။ မႄႈဢွၵ်ႇ ပေႃႈမႄႈဢွၵ်ႇၶဝ် ဢွၼ်ၵၼ်ၼင်ႈသဝၢႆး ၼင်ႈထွမ်ႇသဝၢႆးသဝၢႆးလႄႈၼေႃႈ။ ၽႂ်ၶႂ်ႈၼင်ႈၶႃၵႆႇၵုတ်ႇၵေႃႈလႆႈ၊ ၶႂ်ႈၼင်ႈၸိူင်ႉႁိုဝ်ၵေႃႈ တၢမ်သဝၢႆး၊ ဝႃႈပေႃးဢမ်ႇလႅၼ်ႈၶႃၵေႃႈယဝ်ႉၼေႃႈ။ ဢဝ်မိုဝ်းလူင်းဝႆႉ ၼင်ႈဝႆႉလီလီၵေႃႈလႆႈယဝ်ႉၼေႃႈ။ ၼင်ႈႁႂ်ႈမၼ်းယူႇငၢႆႈလူမ်ၸႂ်ၼၼ်ႉၼႃႇၼႃႇ။ ယႃႇပေၼင်ႈ ႁႂ်ႈမၼ်းပေႃး ၸႂ်ၵပ်းၸႂ်ၵိၼ်းၼႆ မၼ်း ပေႃးႁဝ်းထွမ်ႇတြႃးၵေႃႈ ၸႂ်ႁဝ်းတေဢမ်ႇၸပ်းၼေႃႈ။ ယွၼ်ႉပိူဝ်ႈၼၼ်လႄႈ ၼင်ႈတၢမ်သလူၵ်ႈ တၢမ်သဝၢႆးၼေႃႈ။ ၵူၺ်းၵႃႈ ယႃႇပေလႅၼ်ႈၶႃၸူးၽြႃးၵေႃႈယဝ်ႉၼႃႇၼႃႇ။ ဢဝ်ဢွၼ်တၢင်းသုတ်းၵေႃႈ ယွၼ်းၶွပ်ႈၵုမ်းမုၼ်ထိုင် ၽြႃး တြႃး သင်ႇၶႃႇ ပေႃႈမႄႈၸဝ်ႈ ၵျေးၸူးလႄႈ ၶူးသွၼ်သြႃႇ တင်းမူတ်းတင်းသဵင်ႈ ဢၼ်လႆႈ တင်းမူတ်းတင်းသဵင်ႈ ဢၼ်ပဵၼ်ဢၼၼ်ႇတေႃး ဢၼၼ်ႇတႁႃႈၸဝ်ႈၼႆႉ ၵေႃႈယႂ်ႇၼမ်ၼမ်ၶႃႈ။ မိူဝ်ႈၼႆႉ ဝၼ်းၶဝ်ႈၵမ်ႁဝ်းၵေႃႈ မႃးထိုင် ႁွတ်ႈထိုင်မႃး ဝၼ်းထီႉ 5 ၼေႃႈ ပူႇၸၢၼ်ၼေႃႈ။ ပူႇၸၢၼ်တေလပ်းဝႃႈၼႆ လပ်းတႃထွမ်ႇ ပူႇၸၢၼ်ၼႃႇ။ ယႃႇပေလပ်းတႃထွမ်ႇၵၼ်ၼႃႇ။ မိူၼ်တႃထွမ်ႇၵေႃႈလႆႈၼေႃႈ။ ၵူၺ်းၵႃႈ ႁႂ်ႈမီးသတိႁေထွမ်ႇၼၼ်ႉၼႃႇၼႃႇ။ ပီမႂ်ႇတႄႉ ပုတ်ႉထၽြႃးပဵၼ်ၸဝ်ႈၵေႃႈ တိုၵ်းသူၼ်းႁႂ်ႈႁဝ်းထွမ်ႇထမ်း ႁႂ်ႈလႆႈယိၼ်း ထွမ်ႇယိၼ်းထမ်းမိူၼ်ၼႃႇ။ ယွၼ်ႉပိူဝ်ႈဝႃႈသင် ၵၢၼ်ထွမ်ႇထမ်း ၵၢၼ်ထွမ်ႇတြႃးၼႆႉၵေႃႈ ပဵၼ်ၵၢၼ်ပတိပတ်ႉထမ်းၼႆဝႃႈ။ ပဵၼ်ပတိပတ်ႉထမ်းၼၼ်ႉၼႃႇ ပိူၼ်ႈၵႂၢမ်းထႆးၵေႃႈၼေႃႈ ပဵၼ်ၵၢၼ်ပတိပတ်ႉထမ်း ၵၢၼ်ႁဵတ်းၸွမ်းထမ်းဢၼ်ၼိုင်ႈ။ တႃႇတေလႆႈထမ်းတြႃး တႃႇတေလႆႈပဵၼ်ဢရိယႃႇပုၵ်ႉၵူဝ်ႇ တႃႇလႆႈပဵၼ်ၵူၼ်းဢရိယႃႇၼၼ်ႉၼႃႇ မၼ်းမီးႁႃႈလၢႆးၼႃႇ ႁႃႈလွၵ်းလၢႆး။ ၶေႃႈၼိုင်ႈၼႆႉ ထွမ်ႇတြႃးၼႆႉၵေႃႈပႃးၼေႃႈ၊ ယဝ်ႉၵေႃႈ တွင်ႈထၢမ်ၵၼ် လွင်ႈတြႃးၵေႃႈပႃး၊ ႁဝ်းထၢမ်ၶေႃႈထၢမ်ၵၼ် လွင်ႈထမ်းလွင်ႈတြႃးၵေႃႈပႃး၊ ယဝ်ႉၵေႃႈ ဢုပ်ႇၵၼ် လွင်ႈထမ်းတြႃးၵေႃႈပႃးၼေႃႈ၊ ယဝ်ႉၵေႃႈ ၵၢၼ်ႁေႃးထမ်းၵေႃႈပႃးၼင်ႇၵဝ်ႇၼႃႇ၊ ႁေႃးတြႃးပၼ်ပိူၼ်ႈ လၢတ်ႈၼႄလွင်ႈတၢင်းႁူႉတၢင်းမေႃ လွင်ႈထမ်းပၼ်ပိူၼ်ႈၵေႃႈၸႂ်ႈ၊ ယဝ်ႉၵေႃႈ ၵၢၼ်ထွမ်ႇတြႃးၵေႃႈပႃးၼၼ်ႉၼႃႇၼႃႇ၊ ယဝ်ႉၵေႃႈ ၵၢၼ်ႁဵတ်းသမႃႇထိၼေႃႈ၊ ၵၢၼ်ၼင်ႈသမႃႇထိ ၵၢၼ်ၽႃႇဝၼႃႇယ ဢၼ်ၸွမ်းဢႃႇၼႃႇပႃႇၼသတိဝႃႈ ၸွမ်းသတိပထၢၼ်ႇသီႇပိူင်ဝႃႈ ၸိူဝ်းၼႆႉ မၼ်းၵေႃႈယၵ်ႉတူၺ်းထမ်းၸွမ်း ၼင်ႇပွတ်ႉသင်ႇၵၸဵတ်းပိူင်ၸိူဝ်းၼႆႉၼႆၵေႃႈ ႁဵတ်းႁႂ်ႈလႆႈၵၢၼ်တြႃးၼင်ႇၵဝ်ႇ ႁဵတ်းႁႂ်ႈလႆႈတြႃးၼေႃႈ။ ၽြႃးပဵၼ်ၸဝ်ႈ မၼ်းမီးဝႆႉႁႃႈလၢႆး ဢမ်ႇၸႂ်ႈဝႃႈ ပဵၼ်ၵၢၼ်ၼင်ႈၽႃႇဝၼႃႇဢၼ်လဵဝ်ၼၼ်ႉၼေႃႈ။ ၵၢၼ်ၼင်ႈႁဵတ်းၽႃႇဝၼႃႇ ႁဵတ်းသမထၽႃႇဝၼႃႇ ဝႃႈၵေႃႈ ဢမ်ႇၸႂ်ႈဝႃႈ ႁဝ်းလူဝ်ႇလႆႈၼင်ႈဢၼ်လဵဝ်ၼေႃႈ၊ တင်းၸုၵ်း တင်းပႆ တင်းၼင်ႈ တင်းၼွၼ်း ႁဵတ်းလႆႈမူတ်း။ ယွၼ်ႉပိူဝ်ႈဢၼ်ၼၼ်ႉ ႁဝ်းလူဝ်ႇႁႅင်းၽႃႇဝၼႃႇ သမထၽႃႇဝၼႃႇ ဢၼ်ဝႃႈၼၼ်ႉ ႁဝ်းလူဝ်ႇပႂ်ႉတူၺ်းၸႂ်ႁဝ်းၵူၺ်းၼႃႇ တီႈတႄႉမၼ်း။ ၸႂ်ႁဝ်းပဵၼ်လေႃးၽ တေႃးသ ဝႆႉႁႃႉၼႆ ႁဝ်းလူဝ်ႇပႂ်ႉတူၺ်း မၼ်းၵိူတ်ႇၶိုၼ်ႈမႃး ႁဝ်းၵေႃႈႁူႉၸွမ်း ယႃႇႁႂ်ႈမၼ်းမွတ်ႇယဵၼ်ၵႂႃႇ ယႃႇႁႂ်ႈမၼ်းတၼ်းလႆႈၵႂႃႇတုမ်ႉတိူဝ်ႉပိူၼ်ႈ ဢမ်ႇၼၼ်ၵေႃႈ တုမ်ႉတိူဝ်ႉတူဝ်ၸဝ်ႈၵဝ်ႇၼႆ ဢၼ်ၼႆႉ ႁဝ်းႁဵတ်းၸိူင်ႉၼႆတႃႇသေႇၵူၺ်းၼႃႇၼႃႇ။ ဢမ်ႇၸႂ်ႈဝႃႈမိူဝ်ႈၼင်ႈၵူၺ်း၊ ဢၼ်မိူဝ်ႈၼင်ႈၼၼ်ႉ ႁဝ်းမႃးၽိုၵ်းၸႂ်ႁဝ်းၵူၺ်း တီႈတႄႉၼေႃႈ၊ ႁဝ်းၽိုၵ်းဝႆႉ ၼင်ႇႁိုဝ် ပေႃးႁဝ်းဢမ်ႇၼင်ႈမႃး ပေႃးႁဝ်းလုၵ်ႉႁဝ်းပႆမႃး ပေႃးႁဝ်းၺႃးမႃး ႁဝ်းတေလႆႈပွႆႇဝၢင်းၸိူင်ႉႁိုဝ်ၼႆ ႁဝ်းလူဝ်ႇၽွင်ႈၶိုၼ်းၵၼ်ၼႃႇၼႃႇ၊ လူဝ်ႇႁူႉတူဝ်ၼၼ်ႉၵူၺ်းၼႃႇၼေႃႈ။ မိူဝ်ႈၼႆႉ ၸဝ်ႈတေဢဝ်ထမ်းတြႃး ဢၼ်ဝႃႈ ဢၼ်ႁူဝ်ၶေႃႈ ဢၼ်ၽြႃးပဵၼ်ၸဝ်ႈပၼ်ဝႆႉၵေႃႈ ဢၼ်ၵဝ်ႇၼႃႇ၊ ၸဝ်ႈပၼ်ႁူဝ်ၶေႃႈၵေႃႈ ဢမ်ႇၸႂ်ႈဢၼ်ၵဝ်ႇ ဢၼ်ၵႂၢမ်းၽြႃးပဵၼ်ၸဝ်ႈၼေႃႈ၊ ဢၼ်တႃႇတေႁႂ်ႈမီးၽွၼ်းလီ ဢမ်ႇၼၼ်ၵေႃႈ တႃႇတေႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းၸၢတ်ႈၼႆႉလႄႈ တင်းၸၢတ်ႈၼႃႈၼႆဝႃႈ ႁူဝ်ၶေႃႈတြႃးၼေႃႈ။ ဢၼ်ၼႆႉ ၽြႃးပဵၼ်ၸဝ်ႈပၼ်ဝႆႉ ၼႂ်းထမ်းပိတၵၢတ်ႈၵေႃႈ ပၼ်ဝႆႉၸိူင်ႉၼႆၵူၺ်း၊ တႃႇတေႁႂ်ႈမီးၽွၼ်းလီ ႁႂ်ႈၶိုၼ်ႈယႂ်ႇမႂ်ႇသုင် ၼႂ်းၸၢတ်ႈၼႆႉလႄႈ တင်းၸၢတ်ႈၼႃႈၼႆ ၸွင်ႇၽႂ်ႁူႉယဝ်ႉ။ မီးၽႂ်ႁူႉ ပႃႈၸၢၼ်ႁူႉဝႃႈ ၼင်ႇႁိုဝ်ပေႃးတေၶိုၼ်ႈယႂ်ႇ ၼင်ႇႁိုဝ်ပေႃးတေၸရိူၼ်း ၼင်ႇႁိုဝ်ပေႃးတေတမ်းၸႂ်မၼ်ႈၸႂ်ၼၼ်ႉၼႃႇ ၼႂ်းၸၢတ်ႈၼႆႉၸၢတ်ႈၼႃႈ ႁဝ်းတေလႆႈႁဵတ်းႁိုဝ် ပႃႈၸၢၼ်ႁူႉဝႃႈ ယၢမ်ႈထွမ်ႇဝႃႈ ႁဝ်းၵႆႉထၢမ်ၵၼ်ၼႆႉၼေႃႈ ၵမ်းတေလပ်းမူတ်းဢႃႈၼႃႇ ပေႃးဢမ်ႇထၢမ်ၼႃႇ။ ဢၼ်ၼႆႉ ၸဝ်ႈတေဢဝ်ၼႂ်းပပ်ႉထမ်းပိတၵၢတ်ႈဢေႃႈ မႃးဢၢၼ်ႇၼႄၵမ်း ယဝ်ႉၵေႃႈ တေသပ်းလႅင်း ၶေႃႈသပ်းလႅင်းမၼ်းၼေႃႈ။ ဢၼ်ပိူဝ်ႈဝႃႈ မၼ်းပႃးၶေႃႈသပ်းလႅင်း ဢၼ်ၵႂၢင်ႈၵႂၢင်ႈမၼ်းၼႆ ၸဝ်ႈတေဢဝ်လူဢဝ်မၼ်းၸိူင်ႉတဵတ်ႈထမ်းယဝ်ႉၵၼ်ၼေႃႈ။ ႁဝ်းမႃးတဵတ်ႈထမ်းၼႄၵၼ်ၼေႃႈၼႃႇ။ ပေႃးတဵတ်ႈထမ်းၼႆ ႁဝ်းတူၺ်းပပ်ႉ တဵတ်ႈထမ်းၸႃႉ တူၺ်းပပ်ႉပႆႇဢၢၼ်ႇဝႆႉၼႃႇၼႃႇ။ ဢၼ်ၼႆႉၵေႃႈ ၸဝ်ႈတေမႃးတူၺ်းပပ်ႉဢေႃႈ ဢၢၼ်ႇၵမ်းၼိုင်ႈဢေႃႈ ဢၢၼ်ႇၼႄၵမ်းၼိုင်ႈ ပေႃးယဝ်ႉၵေႃႈ တေမႃးသပ်းလႅင်းၼႄဢဝ် ပဵၼ်ၶေႃႈၶေႃႈဢဝ်ၼေႃႈ။ ဢၼ်ၼႆႉ ထမ်းဢၼ်ၼႆႉ ပုတ်ႉထၽြႃးပဵၼ်ၸဝ်ႈ ႁေႃးဝႆႉၼႂ်း ဢင်ႇၵုတ်ႉတရၼိၵႃႇယၼေႃႈ ဢတ်ႉထၵၼိပႃႇတၼၼ်ႉၼႆႉ မီးလၵ်းထၢၼ်ၼႂ်းၼႆႉၼေႃႈ။ ဢမ်ႇၸႂ်ႈဝႃႈ ၸဝ်ႈလမ်းလိမ်းလၢတ်ႈဢဝ်ႁင်းၵူၺ်း။ မီးၵႃႈၼႆႉၼေႃႈ။ ဢၼ်ၽြႃးပဵၼ်ၸဝ်ႈႁေႃးပၼ် တိၶၸႃႇၼုၼႆႉ ၸိုဝ်ႈႁူဝ်ၶေႃႈတြႃးၵေႃႈ တိၶၸႃႇၼုသုတ်ႉတၼႆႉ ၵႂႃႇသွၵ်ႈႁႃတူၺ်းၼႂ်း ပိတၵၢတ်ႈသၢမ်ၵွင်လႆႈၼေႃႈ။ ပဵၼ်ၽၢႆႇတႆး ၽၢႆႇမၢၼ်ႈ ၽၢႆႇဢၼ်လႂ်ၵေႃႈလႆႈ ပေႃးၽႂ်ႁူႉၵႂၢမ်းဢီႈသင်ၵေႃႈ ၼႃႇ တီႈၶေႃႈ 54 ၼၼ်ႉ တီႈၶေႃႈ 54 တီႈဢင်ႇၵုတ်ႉတရၼိၵႃႇယ ဢတ်ႉထၵၼိပႃႇတ ၼႆၵေႃႈ ၼႃႇ တီႈၶေႃႈ 54 ၼႃႇ။ ဢၼ်ၼႆႉ ၸဝ်ႈတေလူပၼ် ၽၢႆႇတႆးမၼ်းၵမ်းၼိုင်ႈဢေႃႈ၊ ယဝ်ႉၵေႃႈ ႁဝ်းမႃးသပ်းလႅင်းဢဝ်ပဵၼ်ၶေႃႈဢဝ်ၼေႃႈ။ ဢွၼ်ၵၼ်တင်ႈၸႂ်တင်ႈၶေႃးဝႆႉထွမ်ႇတူၺ်း။ ဢၼ်ၼႆႉပဵၼ်ၶေႃႈၵႂၢမ်းၽြႃးတႄႉတႄႉမၼ်းၼႃႇ၊ ဢမ်ႇၸႂ်ႈဝႃႈၸဝ်ႈ ဢၼ်ႁဝ်းတွင်းမႃးႁႂ်ႈလၢတ်ႈၼၼ်ႉၼေႃႈ။ တြႃးပႅတ်ႇပိူင် ဢၼ်ႁႂ်ႈၸၢတ်ႈၼႆႉၸၢတ်ႈၼႃႈ ၶိုၼ်ႈယႂ်ႇမႂ်ႇသုင်ၼႆဝႃႈ။ ၶိုၼ်ႈယႂ်ႇမႂ်ႇသုင်ၵေႃႈ ပဵၼ်ၵႂၢမ်းတႆးလိုဝ်ႉတႆးၶိုၼ်ႈၵေႃႈ တေဝႃႈ ၸရိူၼ်းရုင်ႈရိူင်းၼႆၼေႃႈ။ မိူဝ်ႈၽြႃးပဵၼ်ၸဝ်ႈႁဝ်း တိုၵ်ႉယူႇသဝ်းတီႈတိူင်းၵေႃးလိယ ဝၢၼ်ႈလူင်ၵၵ်ႉၵပတ်ႉတၼၼ်ႉၼႆဝႃႈ ၸဝ်ႈၸၢႆးၶုၼ်ၵေႃးလိယ ဢၼ်ႁွင်ႉဝႃႈ တီႇၶႃႇၸႃႇၼုၼႆႉ မႃးၸူးတီႈၽြႃးပဵၼ်ၸဝ်ႈသေ လဝ်ႈထိုင်ၼင်ႇၼႆ။ ၸဝ်ႈႁဝ်းတီႈၶႃႈ၊ ၶႃႈၶဝ်ၵူၼ်းႁိူၼ်း ဢၼ်မူၼ်ႈသိူဝ်းလူၺ်ႈ ၵုၼ်းမုၼ်ၵႃႇမၵုင်ႇၼၼ်ႉ လႆႈယူႇတီႈယူႇတီႈၼွၼ်း ဢၼ်ၵႅပ်ႈၵႅပ်ႈ ၸွမ်းလုၵ်ႈၸွမ်းလၢင်းၼၼ်ႉၶႃႈဢေႃႈ။ သမ်ႉၸႂ်ႉတိုဝ်းၼမ်ႉႁွမ် ဢၼ်ဢွၵ်ႇတိူင်းၵႃႇသီႇၼၼ်ႉမႃးၶႃႈဢေႃႈ။ ၸႂ်ႉတိုဝ်းၽွင်မွၵ်ႇႁွမ် ၸႂ်ႉတိုဝ်းၽွင်ႁွမ်မွၵ်ႇ ၼမ်ႉႁွမ်ၸိူဝ်းၼႆႉၶႃႈဢေႃႈ။ မႅၼ်ႈၸႂ်ၼိူဝ်ၶူဝ်းငိုၼ်းၶႃႈဢေႃႈ။ ၶႅၼ်းတေႃႈၸဝ်ႈႁဝ်းၶႃႈ ၶႅၼ်းတေႃႈၸဝ်ႈႁဝ်းတီႈၶႃႈ ႁေႃးပၼ်တြႃး ဢၼ်ႁႂ်ႈမီးၽွၼ်းလီၼႂ်းၸၢတ်ႈၼႆႉ ၽွၼ်းလီၼႂ်းၸၢတ်ႈၼႃႈၼၼ်ႉသေၵမ်းတီႈၶႃႈ။ မိူဝ်ႈၼၼ်ႉ ပုတ်ႉထၽြႃးပဵၼ်ၸဝ်ႈ ၸင်ႇဢဝ်တြႃး ဢၼ်မီးပႃႈတႂ်ႈၼႆႉသေလႄႈ ႁေႃးပၼ်တီႇၶႃႇၸႃႇၼု တႃႇၵတ်းယဵၼ်ၼႂ်းၸၢတ်ႈၼႆႉၼႆၼေႃႈ။ ၼိုင်ႈ ဢုတ်ႉထႃႇၼသမ်ႇပတႃႇ လွင်ႈတဵမ်ထူၼ်ႈလူၺ်ႈတၢင်းၶတ်းၸႂ်ၼႆႉ။ သွင် ဢႃႇရၵ်ႉၶသမ်ႇပတႃႇ လွင်ႈတဵမ်ထူၼ်ႈလူၺ်ႈလွင်ႈပႂ်ႉပႃးၶူဝ်းၶွင်။ သၢမ် ၵလယႃႇၼမိတ်ႉတတႃႇ လွင်ႈတဵမ်ထူၼ်ႈလူၺ်ႈလွင်ႈမီးဢူၺ်းၵေႃႉလီ။ သီႇ သမ်ႇမႃႇၸီႇဝိတႃႇ လွင်ႈလဵင်ႉသၢႆၸႂ်ႁႂ်ႈၽဵင်ႇပဵင်း။ ဢၼ်ပဵၼ်တြႃးသီႇပိူင်ၸိူဝ်းၼႆႉ မၼ်းတေပၼ်ၽွၼ်းလီ တွၼ်ႈတႃႇၽူႈၵူၼ်း တွၼ်ႈတႃႇၵူၼ်းၽီၶဝ် တႃႇၼႂ်းၸၢတ်ႈၼႆႉၼၼ်ႉယူႇ။ ၼႂ်းသီႇပိူင်ၸိူဝ်းၼၼ်ႉ ၵၢၼ်ႁႆႈၵၢၼ်ၼႃး ၵၢၼ်ၵႃႉၶၢႆ ၵၢၼ်လဵင်ႉဝူဝ်း ၵၢၼ်တၢင်းမေႃၵၢင်ႇ ၵၢၼ်ႁဵတ်းၵၢၼ်ၶုၼ် တႄႇၵႂႃႇ ၼိူဝ်ၼႃႈၵၢၼ်ဢၼ်လဵင်ႉတွင်ႉၸဝ်ႈၵဝ်ႇၼၼ်ႉ လူင်ႉလႅၼ်ႇဢမ်ႇၶၢၼ်ႉဢမ်ႇဢိူၼ်သေလႄႈ ၼိူဝ်ၼႃႈၵၢၼ်ၸိူဝ်းၼၼ်ႉ မေႃဝူၼ်ႉသွၼ်ႇၸွမ်းၼင်ႇလွင်ႈၸွမ်းတၢင်းမၼ်း မီးၺၢၼ်ႇတဵမ်ထူၼ်ႈ မီးတူဝ်ၸဝ်ႈၵဝ်ႇ တူဝ်ၸဝ်ႈၵဝ်ႇၼႆၵေႃႈႁဵတ်းလႆႈ တီႈပိူၼ်ႈၵေႃႈၸႂ်ႉ မေႃၸႂ်ႉလႆႈလီလီၼၼ်ႉ လႆႈဝႃႈတဵမ်ထူၼ်ႈဢုတ်ႉထႃႇၼသမ်ႇပတႃႇ လွင်ႈတဵမ်ထူၼ်ႈတၢင်းၶတ်းၸႂ်ၼႆယဝ်ႉ။ ၽူႈၵူၼ်းလီၼႆႉ ၼင်ႇႁိုဝ်တေလႆႈၶူဝ်းၶွင်ၼၼ်ႉ လႆႈၶတ်းၸႂ်ဢဝ်ႁႅင်း ၶႅၼ်ၼူသေလႄႈ လႆႈႁွမ်မႃး ႁဵတ်းၵၢၼ် ႁိူဝ်ႇပေႃးယွႆႉပေႃးလႆ ဢၼ်လႆႈၶတ်းၸႂ်ႁႃႁွမ်မႃး ဢၼ်လႆႈႁႃႁွမ်မႃး ၸွမ်းတြႃးၸိူဝ်းၼၼ်ႉ ၼင်ႇႁိုဝ်ၶုၼ်ၽူႈလၵ်ႉ ၽႆး ၼမ်ႉ လုၵ်ႈလၢင်းၸင်း ဢမ်ႇၼၼ် လုၵ်ႈလၢင်းႁၢႆႉမိူၵ်ႈ ၸႃႉၵႂႃႇ ပေႃးတေဢမ်ႇဢဝ်လႆႈၼၼ်ႉ လွင်ႈလူႉလွမ်ပႂ်ႉပႃးၼၼ်ႉ ပွင်ႇဝႃႈတဵမ်ထူၼ်ႈ ဢႃႇရၵ်ႉၶသမ်ႇပတႃႇ လွင်ႈတဵမ်ထူၼ်ႈလွင်ႈပႂ်ႉပႃးၶူဝ်းၶွင်ၼႆယဝ်ႉ။ ၽူႈၵူၼ်းလီၶဝ်ၼႆႉ ၼႂ်းဝၢၼ်ႈၸိူဝ်းၼၼ်ႉ မၼ်းတေမီးမႃး ပေႃႈၸဝ်ႈႁိူၼ်း မႄႈၸဝ်ႈႁိူၼ်း ဢၼ်မီးသတ်ႉထႃႇ သီႇလ သုတ်ႉတ ၸႃႇၵ ပၺ်ႇၺႃႇ တဵမ်ထူၼ်ႈၸိူဝ်းၼၼ်ႉယူႇ။ ၼႂ်းၶဝ်ၸိူဝ်းၼၼ်ႉၵမ်ႈၽွင်ႈ ပဵၵ်ႉသမ်ႉဢႃႇယုလဵၵ်ႉသေတႃႉ မၼ်းပဵၼ်ၽူႈမီးတၢင်းယၢမ်ႈ မီးသိၼ်ထမ်းဢၼ်ၶိုၵ်ႉယႂ်ႇ ဢၼ်ၵမ်ႈၽွင်ႈၼႆၵေႃႈ ဢႃႇယုၵေႃႈယႂ်ႇ တၢင်းယၢမ်ႈ သိၼ်ထမ်းၼႆၵေႃႈမီးယႂ်ႇမိူၼ်ၵၼ်။ ၽူႈၵူၼ်းလီၶဝ်ၼႆႉ လွင်ႈယူႇသဝ်းၸွမ်းၶဝ် လွင်ႈလၢတ်ႈၵႂၢမ်းတေႃႇၶဝ် လွင်ႈဢုပ်ႇဢူဝ်း လွင်ႈၵုမ်ၶဝ်ၸိူဝ်းၼၼ်ႉ တေႁဵတ်းႁႂ်ႈလႆႈယိူင်ႈၸွမ်းၶဝ်ၸိူဝ်းၼၼ်ႉသေလႄႈ ၼင်ႇႁိုဝ်ၸဝ်ႈၵဝ်ႇၵေႃႈ ပေႃးတေတဵမ်ထူၼ်ႈသတ်ႉထႃႇ သီႇလ တႄႇၵႂႃႇ ၸိူဝ်းၼၼ်ႉ တေလႆႈၶတ်းၸႂ်ယူႇ။ လွင်ႈႁဵတ်းၼင်ႇၼႆၼႆႉ လႆႈဝႃႈတဵမ်ထူၼ်ႈ ၵလယႃႇၼမိတ်ႉတတႃႇ လွင်ႈတဵမ်ထူၼ်ႈ လွင်ႈမီးဢူၺ်းၵေႃႉလီၼႆယဝ်ႉ။ ၶူဝ်းၶွင်ၸိူဝ်းဢၼ်လႆႈၸၢင်ႈလႆႈတူင်ၶၢႆၼၼ်ႉ ၵူၼ်းၵေႃႉယိပ်းၸွႆႉယႃႇၸူႇၼၼ်ႉ ပေႃးၼႆ ပေႃးမွၵ်ႈၼႆႉၼိုင်ႈၸိုင် ၸွႆႉတေယွၼ်းလူင်းတၢင်းတႂ်ႈ၊ ပေႃးမွၵ်ႈၼႆႉၼိုင်ႈၸိုင် ၸွႆႉတေယွၼ်းလူင်းတၢင်းၼိူဝ်ၼႆ မိူၼ်ၼင်ႇၼႆ မိူၼ်ၼင်ႇလႆႈႁူႉတေႃႇၼင်ႇၼၼ်။ ၽူႈၵူၼ်းလီၶဝ်ၼႆႉ ပေႃးၸႂ်ႉတိုဝ်းၸိူင်ႉၼင်ႇၼႆၸိုင် ငိုၼ်းၶဝ်ႈၵဝ်တေၼမ်သေ ငိုၼ်းဢွၵ်ႇၵဝ်ၵေႃႈ ငိုၼ်းဢွၵ်ႇၵဝ်ယူႇ။ ပေႃးၸႂ်ႉတိုဝ်းၸိူင်ႉၼႆၼႆၸိုင် ငိုၼ်းဢွၵ်ႇၵဝ်တေၼမ်သေ ငိုၼ်းၶဝ်ႈၵဝ်ယူႇၼႆ ငိုၼ်းၶဝ်ႈဢွၵ်ႇၼၼ်ႉ တေလႆႈထိင်းႁိဝ်ႈတူၺ်းသေလႄႈ ၸႂ်ႉတိုဝ်းယူႇ။ ပေႃးႁဵတ်းၸိူင်ႉၼင်ႇၼၼ် ၶဵင်ႈၵေႃႈဢမ်ႇၶဵင်ႈပူၼ်ႉ ယၢၼ်းၵေႃႈဢမ်ႇယၢၼ်းပူၼ်ႉလႄႈ တေလႆႈဝႃႈတဵမ်ထူၼ်ႈလူၺ်ႈ သမ်ႇမႃႇၸီႇဝိတႃႇ လွင်ႈလဵင်ႉသၢႆၸႂ်ႁႂ်ႈၽဵင်ႇၶိုင်ႈၼႆၼၼ်ႉယူႇ။ ၵူၼ်းၸၢႆးၵေႃႉၼိုင်ႈၼၼ်ႉ ပဵၼ်ၵူၼ်းငိုၼ်းၶဝ်ႈဢေႇသေ သမ်ႉၸႂ်ႉတိုဝ်းၶိုၵ်ႉၶိုၵ်ႉၶမ်ႇၶမ်ႇ ပေႃးၼႆၸိုင် ၵူၼ်းၵေႃႉၼၼ်ႉ ၸႂ်ႉတိုဝ်းၶူဝ်းၶွင်ငိုၼ်းၶမ်းမၼ်း မိူၼ်ၼင်ႇၵူၼ်းၵိၼ်မၢၵ်ႇၼႃႉယူႇ။ ၵူၼ်းၵိၼ်မၢၵ်ႇၼႃႉၼႆႉ သမ်ႉမိူၼ်ႁိုဝ်ၼႆ ၵူၼ်းၵိၼ်မၢၵ်ႇၼႃႉၶဝ်ၼႆႉၼႃႇ ၶဝ်သၼ်ႇႁူင်ႈမၢၵ်ႇၼႃႉၼၼ်ႉလူင်းဢေႃႈ ၼႆဝႃႈၼႃႇ။ တင်းၼမ်တင်းလၢႆလႄႈ ၼႂ်းၵႃႈမၢၵ်ႇၼႃႉၸိူဝ်းၼၼ်ႉၼႃႇ ၶႂ်ႈၵိၼ်ဢၼ်လႂ်ၵေႃႈၵိၼ်သေ ဢွၵ်ႇပၢႆႈပႅတ်ႈၵႂႃႇၼႃႇ။ မၢၵ်ႇၼႃႉၸိူဝ်းဢၼ်ၵိုတ်းဝႆႉၼၼ်ႉ ဢဝ်ပႅတ်ႈလၢႆတင်းၼမ် ၼႆဝႃႈ။ တေႃႈၼင်ႇၼၼ် ၼႆဝႃႈ ၵူၼ်းၵေႃႉဢၼ်ၸႂ်ႉငိုၼ်းၼမ်သေ ငိုၼ်းၶဝ်ႈၼၼ်ႉ ၶူဝ်းၶွင်ဢၼ်လႆႈမႃးၼၼ်ႉၼႆၵေႃႈ လႆႈဝႃႈတေမိူၼ်ၼင်ႇ ငိုၼ်းတၢင်းတိုဝ်းၼႃႇ လႆႈယူႇၼႆၼေႃႈ။ ဢၼ်ပေႃးပဵၼ်ႁဵတ်းၸိူင်ႉၼႆၼႆ တေၺႃးပိူၼ်ႈသေၼႄ ငိုၼ်းၶဝ်ႈၼမ်သေ သမ်ႉၸႂ်ႉတိုဝ်း ယၢၵ်ႈယၢၵ်ႈၽၢၼ်ၽၢၼ်ၼႆၵေႃႈ ၵူၼ်းၵေႃႉၼႆႉ တေပဵၼ်ၵူၼ်းႁၢမ်းတီႈပိုင်ႈသေ တၢႆယူႇ ၼႆလႄႈ လႆႈၶၢမ်ႇတၢင်းသေသွမ်းယူႇ။ ယွၼ်ႉပိူဝ်ႈၼၼ်လႄႈ ဢမ်ႇယၢၼ်ပူၼ်ႉ ဢမ်ႇၶဵင်ႈပူၼ်ႉသေ လဵင်ႉသၢႆၸႂ်ၽဵင်ႇၶိုင်ႈၼႆႉ ၼႂ်းၸၢတ်ႈၼႆႉ ပဵၼ်လွင်ႈၵတ်းယဵၼ်ပိူင်ၼိုင်ႈၼင်ႇၵဝ်ႇယဝ်ႉၼႆ။ တီႈၵႃႈၼႆႉ ဢၼ်ၼႆႉပဵၼ်ၽွၼ်းလီ ဢၼ်တႃႇႁႂ်ႈၶိုၼ်ႈယႂ်ႇၼႂ်းၸၢတ်ႈၼႆႉၼၼ်ႉၼႃႇၼႃႇ၊ တႃႇႁႂ်ႈၶိုၼ်ႈယႂ်ႇမႂ်ႇသုင်ၼႂ်းၸၢတ်ႈၼႆႉ တႃႇႁႂ်ႈမၼ်းၵေႃႈ တႃႇႁႂ်ႈမၢၵ်ႈမီးၼႂ်းၸၢတ်ႈၼႆႉၼႆၵေႃႈဝႃႈ ဢၼ်ထႆးၶဝ်တႄႉ ၶဝ်တေဝႃႈ ဢၼ်တီႈဢၼ်ၼႆႉၼႃႇ သီႇၶေႃႈၼႆႉပဵၼ်ၵႃႇထႃႇ ယင်းၵေႃႈ ၵႃႇထႃႇၽူႈမၢၵ်ႈမီးၼႆ ၵႃႇထႃႇသတ်ႉထီႇၼႆ ၶဝ်ဝႃႈတႄႉၼေႃႈ။ ၶေႃႈၼိုင်ႈၼႆႉ ယင်းတေလႆႈမီးတၢင်းၶတ်းၸႂ်ၼႆၼႃႇၼႃႇ။ ၶေႃႈၼိုင်ႈ တႃႇတေမၢၵ်ႈမီးၼႂ်းၸၢတ်ႈၼႆႉၼၼ်ႉ ယင်း ၶေႃႈၼိုင်ႈ တေလႆႈမီးတၢင်းၶတ်းၸႂ်ၼေႃႈ။ တၢင်းၶတ်းၸႂ် ဢၼ်ဝႃႈၶတ်းၸႂ်ပႂ်ႉပႃးၶူဝ်းၶွင်ငိုၼ်းၶမ်း ဢၼ်ႁႃလႆႈမႃးၼႃႇ ၸိူင်ႉလၢတ်ႈၵႂႃႇမိူဝ်ႈ ဢၼ်ၶေႃႈၵႂၢမ်းၽြႃးဝႃႈၵႂႃႇမိူဝ်ႈၵႆႈၼၼ်ႉၼေႃႈ။ ၶေႃႈသွင် ယင်း ႁႂ်ႈလႆႈမီး လွင်ႈပႂ်ႉပႃး လွင်ႈထိင်းသိမ်းၶူဝ်းၶွင်ႁဝ်း ယႃႇႁႂ်ႈမၼ်းႁူင်ႈမၼ်းႁၢႆ ယႃႇႁႂ်ႈၽေးၶဵၼ် မိူၼ်ၸိူင်ႉၶုၼ်ႁၢႆႉၶုၼ်မိူၵ်ႈႁႃႉ ၽေးၼမ်ႉၽေးၾႆးႁႃႉ ၸိူဝ်းၼႆႉ လုၵ်ႈလၢင်းႁၢႆႉ လုၵ်ႈလၢင်းမိူၵ်ႈၼႆႉ မီးဢမ်ႇၸႂ်ႈ လုၵ်ႈလၢင်းမၢင်ၵေႃႉ မေႃမူၺ်ႇငိုၼ်းၶမ်းပေႃႈမႄႈၼၼ်ႉၼေႃႈ။ ၸိူဝ်းၼၼ်ႉ ယႃႇပေႁႂ်ႈလႆႈၵဝ်း ယႃႇပေႁႂ်ႈလႆႈလူႉယွၼ်ႉ ၸိူဝ်းၼႆႉၼၼ်ႉ မေႃႁၵ်ႉသႃ မေႃလုမ်းလႃး ဢမ်ႇၼၼ်ၵေႃႈ ထႅင်ႈလၢႆးၼိုင်ႈၵေႃႈ မေႃႁဵတ်းႁႂ်ႈမၼ်းၽႄႈ ႁႂ်ႈမၼ်းလိူင်ႇၼမ်မႃးၼေႃႈ။ ဢၼ်ၼႆႉၵေႃႈ ဝႃႈလႆႈၼင်ႇၵဝ်ႇၼႃႇ ၵၢၼ်ႁၵ်ႉသႃ ၵၢၼ်လုမ်းလႃး ဢၼ်ဝႃႈၵေႃႈၼေႃႈ။ ယဝ်ႉၵေႃႈ ႁႂ်ႈမီးဢူၺ်းၵေႃႉလီၼႆႉ ၶေႃႈသၢမ်သမ်ႉ ႁႂ်ႈမီးဢူၺ်းၵေႃႉလီ ၵလယႃႇၼမိတ်ႉတတႃႇၼၼ်ႉၼႃႇ ႁႂ်ႈမီးဢူၺ်းၵေႃႉလီ ဢူၺ်းၵေႃႉလီ ဢၼ်ဝႃႈၵေႃႈ ႁႂ်ႈပဵၼ်ဢူၺ်းၵေႃႉဢၼ်မီးသတ်ႉထႃႇၼႃႇ သီႇလ သုတ်ႉတ ၸႃႇၵ ပၺ်ႇၺႃႇၼႆႉ ႁႃႈၶေႃႈၼႆႉၼႆဝႃႈၼႃႇ။ ႁႂ်ႈမီးဢူၺ်းၵေႃႉလီၼၼ်ႉၼႃႇ ပေႃးဝႃႈႁဝ်း ပေႃးဢမ်ႇမီးဢူၺ်းၵေႃႉလီ ပေႃးႁဵတ်းၵေႃႉၵူၼ်းယွၵ်းၵူၼ်းၵႅၵ်ႉ ၵူၼ်းဢၼ်ၸၢင်ႈမႃးမူၺ်ႇ ၶူဝ်းၶွင်ငိုၼ်းၶမ်းႁဝ်း ယႃႉမႃးၵဝ်း မိူၼ်ၸိူင်ႉၼင်ႇ ဢူၺ်းၵေႃႉဢၼ် ၸူဝ်းၵႂႃႇၵဝ်းၼႂ်းလွင်ႈၵျေႃႇလွင်ႈမူၼ်ႈ ၸူဝ်းၵႂႃႇတေႃႇလွင်းဝႃႈၸိူဝ်းၼႆႉၼေႃႈ ၸူဝ်းၵႂႃႇတေႃႇလွင်း ၸူဝ်းၵႂႃႇၵိၼ်လဝ်ႈယႃႈၸိူဝ်းၼႆႉ ဢူၺ်းၵေႃႉဢၼ်ၸူဝ်းႁဝ်းၶၢၼ်ႉဢိူၼ် ၶီႈၶၢၼ်ႉဝႃႈၸိူဝ်းၼႆႉၼႆ ပေႃးႁဵတ်းဢူၺ်းၵေႃႉၸိူဝ်းၼႆႉၼႆၵေႃႈ မၼ်းတေၸၢင်ႈႁဵတ်းႁႂ်ႈႁဝ်းလူႉသုမ်းၸွမ်းၼၼ်ႉၼႃႇ။ ၼၼ်ႉၵေႃႈ ဢူၺ်းၵေႃႉဢၼ်မေႃလၵ်ႉမေႃၸူၼ် ပိူၼ်ႈၵေႃႈတွၼ်းၼၼ်ႉၼႃႇၼေႃႈ ဢၼ်မေႃပႅတ်ႉမေႃလႅၼ်ဝႃႈၸိူဝ်းၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇၼေႃႈ တေႁဵတ်းႁႂ်ႈႁဝ်းလူႉသုမ်းၸွမ်းဢေႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁႂ်ႈမီးဢူၺ်းၵေႃႉလီၼႆ ၽြႃးပဵၼ်ၸဝ်ႈတႄႉၼေႃႈ။ ဢူၺ်းၵေႃႉလီ ဢၼ်ၽြႃးပဵၼ်ၸဝ်ႈဝႃႈၼႆႉ မၼ်းၸဝ်ႈဝႃႈ ႁႂ်ႈပဵၼ်ဢူၺ်းၵေႃႉဢၼ်မီးသုတ်ႉတၼေႃႈ ဢၼ်မီးသတ်ႉထႃႇၼႆ သတ်ႉထႃႇ သီႇလ သုတ်ႉတ ၸႃႇၵ ပၺ်ႇၺႃႇၼႆ ဝႃႈဝႆႉၼႂ်းၼႆႉၼေႃႈ။ ဢမ်ႇမီးၶေႃႈသပ်းလႅင်းမၼ်းတီႈၵႃႈၼႆႉ ဝႃႈသုတ်ႉတ ၸႃႇၵ လႄႈ ၸႃႇၵ ပၺ်ႇၺႃႇ ပဵၼ်သင်ၼႆ ဢၼ်ၼႆႉၼေႃႈ ဢၼ်ၼႆႉၵမ်းမႃးၵေႃႈ တေလၢတ်ႈၼႄၼေႃႈ။ ၶေႃႈသီႇသမ်ႉ မၼ်းယင်း သမ္မႃႇၸီႇဝိတႃႇၼႆ ၸႂ်ႉၸၢႆႇငိုၼ်းၶမ်း ယႃႇႁႂ်ႈပဵင်းပေႃးၼၼ်ႉၼႃႇ ႁႂ်ႈမေႃ ႁႂ်ႈမၼ်းၽဵင်ႇၶိုင်ႈၵၼ်ၼႃႇ။ မၼ်းၸိူင်ႉႁဝ်းၸၢင်ႈယႃႇၸူႇၼၼ်ႉ ၸၢင်ႈယႃႇၸူႇႁႂ်ႈၶၢႆၼႃႇ ၽူႈၵူၼ်းၵႃႉၶၢႆလႆႈတေႁူႉၼေႃႈ။ ပေႃးၸၢင်ႈၸိူင်ႉႁိုဝ်မၼ်း ဢၼ်ၼမ်ႉၼၵ်းမၼ်းတေလူင်း ပေႃးၸၢင်ႈၸိူင်ႉႁိုဝ် ၼမ်ႉၼၵ်းတေၶိုၼ်ႈၼႆ ႁဝ်းလူဝ်ႇမေႃၽဵင်ႇၶိုင်ႈၵၼ်ၼႆ ၸႂ်ႉၸၢႆႇၼမ် ၸိူင်ႉငိုၼ်းၶဝ်ႈႁဝ်းမီးၵႃႈၼႆႉ ႁဝ်းလူဝ်ႇမေႃၽႄႁႄၸႂ်ႉၸၢႆႇၼေႃႈ။ ၽႄၵႃႈႁိုဝ် တေၸႂ်ႉၸၢႆႇၵႃႈႁိုဝ်ၼႃႇ တေဢဝ်ၵဵပ်းဝႆႉၵႃႈႁိုဝ် တေဢဝ်ၶိုၼ်းၵႂႃႇလူင်းတိုၼ်းထႅင်ႈၵႃႈႁိုဝ်ၼႆ ႁဝ်းလူဝ်ႇမေႃၸၢင်ႈမေႃႁိဝ်းႁႄၸႂ်ႉၸၢႆႇၼၼ်ႉၼႃႇ။ ပေႃးႁဵတ်းၼႆၵေႃႈ တေၸၢင်ႈႁႂ်ႈမၢၵ်ႈမီး တေၸၢင်ႈႁႂ်ႈၶိုၼ်ႈယႂ်ႇမႂ်ႇသုင်မႃးတိၵ်းတိၵ်းၼၼ်ႉၼႃႇ။ ပေႃးဢမ်ႇမေႃၸႂ်ႉဢမ်ႇမေႃၸၢႆႇၵေႃႈ မၼ်းတေႁဵတ်းႁႂ်ႈႁဝ်း ယင်း ၶူဝ်းၶွင်ႁဝ်းတေယွမ်းလူင်း တေႁၢႆလၢႆၵႂႃႇတိၵ်းတိၵ်းၼၼ်ႉၼႃႇၼႃႇ။ ဢၼ်ၼႆႉ တေႁဵတ်းႁႂ်ႈပဵၼ်ၽွၼ်းလီ တႃႇၸၢတ်ႈၼႆႉၼႆၼေႃႈ။ တႃႇၸၢတ်ႈၼႆႉ ပေႃးဝႃႈႁဝ်းမီးၶေႃႈဢၼ်သီႇၶေႃႈၼႆႉၼႆ တေႁဵတ်းႁႂ်ႈႁဝ်းမၢၵ်ႈမီးၶိုၼ်ႈယႂ်ႇၼႂ်းၸၢတ်ႈၼႆႉၼႆဝႃႈ။ ၶေႃႈၼိုင်ႈ တွင်းဢဝ်ၼေႃႈ ပဵၼ်သင်။ ၶေႃႈၼိုင်ႈၼႆႉ ယင်းတေလႆႈမီးတၢင်းၵႆႉတၢင်းၶတ်းၸႂ် ႁႃႁွမ်ၶူဝ်းၶွင်ငိုၼ်းၶမ်း ၼႂ်းၼႃႈၵၢၼ်ဢၼ်ႁဝ်းမီး ဢၼ်ႁဝ်းႁဵတ်းဝႆႉယူႇၸိူဝ်းၼၼ်ႉၼေႃႈ။ ဢမ်ႇဝႃႈႁဝ်းတေႁဵတ်းၵၢၼ်ႁႆႈၵၢၼ်ၼႃး ၵၢၼ်ၵႃႉၵၢၼ်ၶၢႆၵၢၼ်သင်ၵေႃႈ ႁႂ်ႈမီးတၢင်းၶတ်းၸႂ် ဢၼ်ၼႆႉတႄႉ တိုၼ်းၸႂ်ႈၼေႃႈ။ ၶေႃႈသွင် ယင်းတေလႆႈမီးလွင်ႈႁၵ်ႉသႃပႂ်ႉပႃး လွင်ႈလုမ်းလႃး ၶူဝ်းၶွင်ငိုၼ်းၶမ်း ဢၼ်ႁဝ်းႁႃလႆႈမႃး ယႃႇႁႂ်ႈၽေးၶဵၼ် ႁႂ်ႈၽေးၽူႈႁၢႆႉၵူၼ်းၸူၼ်ၼႃႇ ၽေးၶုၼ်မိူၵ်ႈၶုၼ်လိူင်ႇ ၽေးၼမ်ႉၽေးၾႆး ၽေးလုၵ်ႈႁၢႆႉလုၵ်ႈလၢင်းႁၢႆႉ ၸိူဝ်းၼႆႉ ယႃႉလႅဝ်လူႉၵႂႃႇ လူႉယွၼ်ႉမၼ်းၼၼ်ႉၼႃႇၼႃႇ။ ၶေႃႈသၢမ်ၵေႃႈ ႁႂ်ႈမီးဢူၺ်းၵေႃႉလီၼေႃႈ။ ၶေႃႈသီႇ ႁႂ်ႈမီး ႁႂ်ႈမေႃပႅင်းၸႂ်ႉပႅင်းၸၢႆႇၼၼ်ႉၼႃႇ ႁႂ်ႈမေႃပႅင်းၸႂ်ႉပႅင်းၸၢႆႇ ဢၼ်ၼၼ်ႉ ဢၼ်ႁဝ်းႁႃလႆႈႁဵတ်းမႃးၼၼ်ႉ ၸိူဝ်းၼၼ်ႉၼႃႇ။ ဢမ်ႇၸႂ်ႈဝႃႈ ႁဝ်းႁႃလႆႈမႃး 5000 လႄႈ မိူဝ်ႈၼႆႉ ဢဝ်ၵႂႃႇၸၢႆႇပႅတ်ႈ 5000 တင်းမူတ်းလႄႈ မၼ်းၼၼ်ႉ တေႁဵတ်းႁႂ်ႈမၼ်း ဢမ်ႇမီးငိုၼ်းၶမ်း ဢမ်ႇမီးမၢၵ်ႈမီးႁေပွၵ်ႈၼႃႇ ပေႃးႁဵတ်းၼၼ်တႄႉၼႃႇ။ မီးသီႇၶေႃႈၼႆႉၼေႃႈ ၸွင်ႇတွင်း။ ၵႂၢမ်းတႆး ၸဝ်ႈသြႃႇလူင်ၶဝ် ၸဝ်ႈၶူးသီရိထမ်ႇမၼေႃႈ ၸဝ်ႈၶူးသီရိထမ်ႇမ ဢၼ်ၸပ်းဝႆႉဢႃႈၼႃႇ ၵႂၢမ်းတႆးဢၼ်ႁဵတ်းမၼ်းတွင်းလႆႈငၢႆႈငၢႆႈၼႃႇ မေႃပႂ်ႉပႃးလီၼႃႇ ဢေႃႈ မီးတၢင်းၶတ်းၸႂ် မေႃပႂ်ႉပႃးလီ မီးဢူၺ်းၵေႃႉၸႅတ်ႈ ဢမ်ႇၸၢႆႇပႅတ်ႈလၢႆၼႆႉ သီႇၶေႃႈၼႆႉ ၸွင်ႇတေတွင်းသီႇၶေႃႈၼႆႉ တေလႆႈမိူဝ်းသွၼ်လုၵ်ႈသွၼ်လၢၼ်ႁဝ်းၼၼ်ႉၼႃႇ ႁဝ်းပဵၼ်ၵူၼ်းထဝ်ႈၵွၼ်ႇၼေႃႈ။ တွင်းမိူဝ်ႈႁဝ်းၼၼ်ႉ ဝႃႈၸွမ်းတူၺ်း မီးတၢင်းၶတ်းၸႂ် ဢေႃႈ မီးတၢင်းၶတ်းၸႂ်ၼေႃႈ မေႃပႂ်ႉပႃးလီ မေႃပႂ်ႉပႃးလီ မီးဢူၺ်းၵေႃႉၸႅတ်ႈ ဢူၺ်းၵေႃႉၸႅတ်ႈၵေႃႈ ဢူၺ်းၵေႃႉလီၼၼ်ႉၼႃႇၼႃႇ ဢမ်ႇၸၢႆႇပႅတ်ႈလၢႆ ပဵၼ်ဝွၵ်းသီႇၶေႃႈၵူၺ်းၼေႃႈ ပဵၼ်ၵႂၢမ်းဝွၵ်းၸပ်းၵၼ်ထိုင်မူတ်းဢႃႈၼေႃႈ ၸွင်ႇတွင်း ၸၢင်ႈဝႃႈတူၺ်းတူၺ်း ပေႃးၼႆ ဝႃႈတူၺ်း ဢမ်ႇတွင်းၵေႃႈ သီႇၶေႃႈငၢႆႈငၢႆႈၵူၺ်းၵေႃႈၼႃႇ မီးတၢင်းၶတ်းၸႂ် မေႃပႂ်ႉပႃးလီ မီးဢူၺ်းၵေႃႉၸႅတ်ႈ ဢမ်ႇၸၢႆႇပႅတ်ႈလၢႆ ၼႆၵူၺ်းၼႃႇ ၼႃႇ ငၢႆႈၼေႃႈ ငၢႆႈဢမ်ႇၸႂ်ႈ ဢဝ်ဝၼ်းၼၼ်ႉ ႁွတ်ႈဝႃႈ ထႆးသၢင်ႈၵမ်း ဝႃႈတူၺ်းသၢမ်ၵမ်း ႁိုင်ပေႃး လႆႈသၢမ်ၵမ်းလႄႈၼေႃႈ ဝၼ်းၼၼ်ႉ မီးတၢင်းၶတ်းၸႂ် မေႃပႂ်ႉပႃးလီ ပႂ်ႉပႃးၼႆႉ ႁၵ်ႉသႃၼၼ်ႉၼႃႇ ပဵၼ်ၵႂၢမ်းတႆးလိုဝ်ႈၵွၼ်ႇၼေႃႈ ႁၵ်ႉသႃဝႆႉ လုမ်းလႃးဝႆႉ ၼၼ်ႉၼႃႇၼႃႇ မေႃပႂ်ႉပႃးလီ မီးဢူၺ်းၵေႃႉၸႅတ်ႈ မီးဢူၺ်းၵေႃႉ ဢူၺ်းသဵဝ်ႇၸႅတ်ႈၼေႃႈ မီးတႆးၵေႃႉၸႅတ်ႈၼႆၵေႃႈလႆႈ ၵႂၢမ်းတႆးလႆႈ ဢူၺ်းၵေႃႉဝႃႈ တႆးၵေႃႉဝႃႈ ဢူၺ်းသဵဝ်ႇဝႃႈ ဢူၺ်းသႄႈဝႃႈၼေႃႈ ပေႃႈသဵဝ်ႇဝႃႈ ၵေႃႉသဵဝ်ႇဝႃႈ ဢၼ်လႂ်မူတ်းၼေႃႈ ၵႂၢမ်းတႆးမီးၸေးၼႃႇ ပဵၼ်ၵႂၢမ်းမၢၼ်ႈတႄႉမီး ယၢင်ႇၵေႃႈမီးမဵၵ်ႉသူၺ်ႇ ယၢင်ႇၵေႃႈ တုင်ႇယႂ်ႇၸိင်း မီးသွင်ၶေႃႈၵူၺ်းၼႃႇၼေႃႈ။ မီးဢူၺ်းၵေႃႉၸႅတ်ႈၼေႃႈ ယဝ်ႉၵေႃႈယင်း ဢမ်ႇၸၢႆႇပႅတ်ႈလၢႆ ၶႃႈထႅင်ႈၵမ်းတူၺ်းၼေႃႈ မီးတၢင်းၶတ်းၸႂ် မေႃပႂ်ႉပႃးလီ မီးဢူၺ်းၵေႃႉၸႅတ်ႈ ဢမ်ႇၸၢႆႇပႅတ်ႈလၢႆ တွင်းႁႃႉ မီးတၢင်းၶတ်းၸႂ် မေႃပႂ်ႉပႃးလီ မီးဢူၺ်းၵေႃႉၸႅတ်ႈ ဢမ်ႇၸၢႆႇပႅတ်ႈလၢႆ မီးတၢင်းၶတ်းၸႂ် မေႃပႂ်ႉပႃးလီ မီးဢူၺ်းၵေႃႉၸႅတ်ႈ ဢမ်ႇၸၢႆႇပႅတ်ႈလၢႆ တွင်းၼေႃႈ တွင်းလိုမ်း တွင်းလိုမ်း သီႇၶေႃႈ ပေႃးႁဝ်းလႆႈဝႆႉသီႇၶေႃႈၵူၺ်းၵေႃႈ သႂ်ႇဢဝ်ၼၼ်ႉၼႆႉ တႃႇၼႆႉ တႃႇၸၢတ်ႈၼႆႉၼေႃႈ ႁဝ်းမီး ႁဝ်းတၢင်းၶတ်းၸႂ်ၸိူင်ႉၼႆ ၵေႃႈပွင်ႇဝႃႈ ယႃႇပေၶၢၼ်ႉၼၼ်ႉၼႃႇၼေႃႈ မၼ်းၵေႃႈလႆႈ ၶၢၼ်ႉၼေႃႈ ၶၢၼ်ႉၼူၼ်ႉၼေႃႈ ပွင်ႇဝႃႈ ယႃႇပေၶၢၼ်ႉၼၼ်ႉၼေႃႈ ဢၼ်ၼႂ်း ဢၼ်ၽြႃးပဵၼ်ၸဝ်ႈႁေႃးဝႆႉထႅင်ႈ တီႈၼႂ်းသိင်ႇၵႃႇလေႃးဝႃႇတသုတ်ႈၼၼ်ႉၼႃႇ ဢၼ်ဝႃႈ ဢၼ်ႁဵတ်းႁႂ်ႈႁူးပွင်ႇၶူဝ်းၶွင်ႁူၵ်းႁူးၼႆၼၼ်ႉၵေႃႈ မီးထႅင်ႈ ဢၼ်ႁဵတ်းႁႂ်ႈၶူဝ်းၶွင်ႁဝ်းယုပ်ႈယွမ်းၵႂႃႇတိၵ်းတိၵ်းၼၼ်ႉ မီးႁူၵ်းႁူးၼႆဝႃႈ ၼၼ်ႉသမ်ႉ ႁူးပွင်ႇၶူဝ်းၶွင်ႁူၵ်းႁူးၼႆၵေႃႈမီး ဢၼ်ၼၼ်ႉၵေႃႈၼႃႇ ႁူးပွင်ႇၶူဝ်းၶွင်ႁူၵ်းႁူးၼႆႉ ပဵၼ်ႁႅင်းၵႆၵေႃႈ ၸဝ်ႈၽူႈၶႂ်ႈလိုမ်းမၼ်းၼႃႇ မီးၶၢၼ်ႉၼႆၼႃႇ မီးတၢင်းၶၢၼ်ႉၼႆ ယဝ်ႉၵေႃႈ ၵိၼ်လဝ်ႈယႃႈၼႃႇ ၵိၼ်လဝ်ႈယႃႈၽိင်ႈပၢင်း ၵေႃႈမီး ဢၼ်ၼႆႉၵေႃႈမီးၵႂၢမ်းပွၵ်ႈၵွၼ်ႇၼႃႇ ၵိၼ်လဝ်ႈယႃႈၽိင်ႈပၢင်း ၵႂႃႇပႆတၢင်းၶိင်ႇၶမ်ႈ ၵႆႉၸွမ်းပွႆးမူၼ်ႈၵျေႃႇ ၵႆႉၵႂႃႇတေႃႇလွင်းၵၼ် ဢူၺ်းၵေႃႉတၼ်မိူၵ်ႈငိူဝ်ႈ ၶၢၼ်ႉမိူၼ်ၸိူဝ်ႉၶၢင်းလၢႆ ႁူၵ်းဝွင်ႇၶိူင်ႈၶူဝ်းႁၢႆ ၽႂ်ပွင်ၼၢႆလူႉၵွပ်ႈတႄႉယဝ်ႉ ၼႆဝႃႈ။ ဢၼ်ၼႆႉၵေႃႈ ငၢႆႈပဵၼ်ပွၵ်ႈလၢႆၼေႃႈ။ ၶေႃႈၼိုင်ႈၼႆႉယင်း ၵိၼ်လဝ်ႈယႃႈၽိင်ႈပၢင်းၼေႃႈ ၵိၼ်လဝ်ႈၵိၼ်ယႃႈၽိင်ႈပၢင်း ယႃႈၽိင်ႈယႃႈပၢင်း ယႃႈမႃႉယႃႈၽိၼ်ႇ ယႃႈၽိူၵ်ႇယႃႈမႃႉယႃႈၽိူၵ်ႇ ၸိူဝ်းၼႆႉၵေႃႈ ပႃးမူတ်းဢႃႈၼႃႇ။ တႃႇဢၼ်ႁဵတ်းပဵၼ်ယႃႈမဝ်းၵမ် ၸိူဝ်းၼႆႉၼေႃႈ ဢယင် ဢၼ်ၼၼ်ႉ တေႁဵတ်းႁႂ်ႈပဵၼ်ႁူးပွင်ႇၶူဝ်းၶွင်ၼႆဝႃႈ ႁဵတ်းႁႂ်ႈၶူဝ်းၶွင်ႁဝ်းယုပ်ႈယွမ်းၼၼ်ႉၼႃႇ ႁူးပွင်ႇၶူဝ်းၶွင်ဢၼ်ဝႃႈၵေႃႈၼေႃႈ။ သွင်ၼႆႉယင်း ၵိၼ်လဝ်ႈယႃႈၽိင်ႈပၢင်း သွင်ၼႆႉ ၵႂႃႇပႆတၢင်းၶိင်ႇၶမ်ႈၼႆဝႃႈ ၵႂႃႇပႆတၢင်းၶိင်ႇၶမ်ႈၼႆ ၵႂႃႇပွင်ႇဝႃႈ ၵႂႃႇပႆတၢင်းဢမ်ႇမႅၼ်ႈၶိင်ႇဢမ်ႇမႅၼ်ႈၶၢဝ်းၼႆ ပေႃးႁဝ်း ပေႃးမႃးတူၺ်းၶေႃႈသပ်းလႅင်းမၼ်းၼႃႇ မၼ်းပႃးဝႆႉၶေႃႈသပ်းလႅင်းဢေႃႈၼေႃႈ ၵႂႃႇပႆတၢင်း ၵႂႃႇတၢင်းဢမ်ႇမႅၼ်ႈၶိင်ႇဢမ်ႇမႅၼ်ႈၶၢဝ်းမၼ်းၸိူဝ်းၼႆႉၼေႃႈ။ မၼ်းၸင်ႇဝႃႈ မိူဝ်ႈၽွင်းပိူၼ်ႈမီးပၼ်ႁႃၵၼ်လႄႈ ၵႂႃႇႁဝ်းၵႂႃႇ ဢမ်ႇၼၼ်ၵေႃႈ ပိူၼ်ႈတိုၵ်း ပိူၼ်ႈယိုဝ်း ပိူၼ်ႈၽၼ်းၵၼ်လႄႈ ႁဝ်းၵႂႃႇႁႃႉၼႆၵေႃႈ ဢၼ်ၼၼ်ႉၵေႃႈ ၸၢင်ႈႁႂ်ႈၶူဝ်းၶွင်လူႉသုမ်းမူတ်းၼၼ်ႉၼႃႇၼႃႇ။ ၼၼ်ႉၵေႃႈ ပိူၼ်ႈၼႂ်းဝၢၼ်ႈၼႆႉ မီးၵူၼ်းလၵ်ႉဝႃႈ ဢေႈ ႁဝ်းသမ်ႉၶဝ်ႈၵႂႃႇမိူဝ်ႈၽွင်းၼၼ်ႉၼႆၵေႃႈ ၺႃးၼႃႇၼၼ်ႉ ၼၼ်ႉၵေႃႈ ၸၢင်ႈပဵၼ်လႆႈၼၼ်ႉၼႃႇၼႃႇ ၵႂႃႇၸႂ် ၵႂႃႇၶၢဝ်းတၢင်း ဢမ်ႇၸႂ်ႈၶိင်ႇၸႂ်ႈၶၢဝ်းၼၼ်ႉ ၼႂ်းလိၵ်ႈဢၼ်ဝွၵ်းတႄႉ ပဵၼ်ၼၼ်ႉ ၵႂႃႇပႆတၢင်းၶိင်ႇၶမ်ႈၼႆၵေႃႈ ၵေႃႈ ၵႂႃႇပႆတၢင်းၶိင်ႇၶမ်ႈၵေႃႈ မိူဝ်ႈၵွၼ်ႇၼႆႉ ယွၼ်ႉပိူဝ်ႈဝႃႈ မၼ်းဢမ်ႇပႆႇမီးၽႆး ဢမ်ႇမီးသင်တႄႉလႄႈ ပေႃးၵႂႃႇၵၢင်ၶိုၼ်းၼႆ ပေႃးၵႂႃႇၼႂ်းဝၢၼ်ႈပိူၼ်ႈ ပေႃးၼႂ်းဝၢၼ်ႈၼႆႉ မီးၵူၼ်းလၵ်ႉၼႆ ပိူၼ်ႈၸၢင်ႈထၢင်ႇထိူမ်ႁဝ်း ဢမ်ႇၼၼ်ၵေႃႈ ၼႂ်းဝၢၼ်ႈႁဝ်းၼၼ်ႉ ပေႃးမီးၵူၼ်းၶူဝ်းၶွင်ႁၢႆ ဢမ်ႇၼၼ်ၵေႃႈ ပိူၼ်ႈမႃးလၵ်ႉၼႆၵေႃႈ ပိူၼ်ႈၸၢင်ႈထၢင်ႇထိူမ်ႁဝ်းၼၼ်ႉၼႃႇ။ ၸင်ႇဝႃႈ ပဵၼ်ႁူးပွင်ႇၶူဝ်းၶွင်ၼင်ႇၵဝ်ႇ ဝႃႈၵႂႃႇပႆတၢင်းၶိင်ႇၶမ်ႈ ၵႂႃႇဢမ်ႇၸႂ်ႈၶိင်ႇဢမ်ႇၸႂ်ႈၶၢဝ်းၵွၼ်ႇၼေႃႈ ၵႂႃႇပႆတၢင်းၶိင်ႇၶမ်ႈၼႃႇ။ ၶေႃႈသၢမ်ၶႃႈ ၵႆႉၸွမ်းပွႆးမူၼ်ႈၵျေႃႇၼႆဝႃႈ ၵႆႉၸွမ်းပွႆးမူၼ်ႈၵျေႃႇ မၼ်းၵေႃႈ ၵႆႉၸွမ်းတၢင်းၵျေႃႇၼႃႇ ၼၼ်ႉၼႃႇ တီႈတႄႉၼႆႉၼေႃႈ ၵႆႉၸွမ်းပွႆးၵေႃႈဝႃႈၵေႃႈၼႃႇ ၵႆႉလႄႇပွႆး ၵႆႉလႄႇတႂ်ႈလႄႇၼိူဝ် မၼ်းၵေႃႈ ၵႆႉၸွမ်းတၢင်းၵျေႃႇၼႃႇ ၼႃႇ ၵႆႉၸွမ်းတၢင်းၵျေႃႇၼႃႇ ပူၼ်ႉ ၼၼ်ႉ ၸိူင်ႉၼၼ်ၼႆၵေႃႈ ၸၢင်ႈႁဵတ်းႁႂ်ႈႁၢင်ႈ ႁဵတ်းႁႂ်ႈၶူဝ်းၶွင်ႁဝ်းလူႉၼၼ်ႉၼႃႇၼႃႇ ႁဵတ်းႁႂ်ႈပဵၼ်ႁူးပွင်ႇၶူဝ်းၶွင် ႁဵတ်းႁႂ်ႈၶူဝ်းၶွင်ႁဝ်းယုပ်ႈယွမ်းၼေႃႈ။ ၵႆႉၸွမ်းပွႆးမူၼ်ႈၵျေႃႇ ၵႆႉၵႂႃႇတေႃႇလွင်းၵၼ်ၼႃႇ ၵႆႉၵႂႃႇတေႃႇလွင်းၼေႃႈ ၵႆႉတေႃႇၵႆႉလွင်း ၵူၼ်းဢၼ်ၵႆႉလွင်းၼၼ်ႉၼေႃႈ ဢၼ်ၵေႃႈႁဵတ်းႁႂ်ႈၶူဝ်းပွင်ႇ ပဵၼ်ႁူးပွင်ႇၶူဝ်းၶွင်ဢၼ်ၼိုင်ႈ ၵူၼ်းဢၼ်ၵႆႉတေႃႇလွင်းၸိူဝ်းၼႆႉၼႃႇ။ ၸမ်ၸႂ်ၵေႃႈ ဝူၼ်ႉဢဝ်ႁင်းၵူၺ်းလႃႈၼႆတႄႉၼေႃႈ။ ၸႂ်ၵေႃႈ ပေႃးၶႂ်ႈၸၢမ်းတူၺ်းၵေႃႈ ၸၢင်ႈဝႃႈၵဝ်လႆႈ။ ၵႆႉၵႂႃႇတေႃႇလွင်းၵၼ် ဢူၺ်းၵေႃႉတၼ်မိူၵ်ႈငိူဝ်ႈၼႃႇ။ ဢူၺ်းၵေႃႉတၼ်မိူၵ်ႈငိူဝ်ႈ မၢႆထိုင် ဢၼ်ၼႆႉၵေႃႈ ပႃးၼႂ်း ပႃးၼႂ်းၼႆႉၶေႃႈၼေႃႈ။ ဢူၺ်းၵေႃႉတၼ်မိူၵ်ႈငိူဝ်ႈ ၼႂ်းပႃးၼေႃႈ။ ဢၼ်ဝႃႈႁဵတ်းႁႂ်ႈၸၢတ်ႈၼႆႉ ဢၼ်တႃႇတမ်းၸႂ်ၼႂ်းၸၢတ်ႈၼႆႉၼႃႇၼေႃႈ။ ဢူၺ်းၵေႃႉတၼ်မိူၵ်ႈငိူဝ်ႈၼႆႉၵေႃႈ မၢႆထိုင် မီးဢူၺ်းၵေႃႉဢၼ်ၵႅၵ်ႉဢၼ်ယွၵ်ႇ ဢူၺ်းၵေႃႉဢၼ်ၸူဝ်းႁဝ်းၵိၼ်လဝ်ႈၵိၼ်ယႃႈ ၵိၼ်ၽိၼ်ႇ ၵိၼ်လွင်ႈဢမ်ႇလီၸိူဝ်းၼႆႉၼေႃႈ။ တႃႇၵဝ်းၵႆႉလႄႇၵႆႉႁႂ်ႈၸိူဝ်းၼႆႉ ႁဵတ်း ဢူၺ်းၵေႃႉဢၼ်ဢမ်ႇႁဵတ်းႁႂ်ႈႁဝ်းၶိုၼ်ႈယႂ်ႇမႂ်ႇသုင်ၼၼ်ႉၼေႃႈ။ ဢူၺ်းၵေႃႉတၼ်မိူၵ်ႈငိူဝ်ႈ ၶၢၼ်ႉမိူၼ်ၸိူဝ်ႉၶၢင်းလၢႆ ၶၢၼ်ႉဢၼ်ၼႆႉ ပႃးၶၢၼ်ႉဢၼ်ၼိုင်ႈၼေႃႈ။ ၼႆႉၵေႃႈ မိူဝ်ႈၵႆႈၵေႃႈပႃးမိူဝ်ႈ တၢင်းၶတ်းၸႂ်ၼႆႉ တေပႃးမၼ်းၵေႃႈ သၢၼ်ၶတ်းၵၼ်တင်းဢၼ်ၼႆႉထႅင်ႈၼၼ်ႉၼႃႇၼႃႇ။ ပွင်ႇဝႃႈ ပေႃးၶၢၼ်ႉၵေႃႈ ပွင်ႇဝႃႈႁဵတ်းပဵၼ်ႁူးပွင်ၶူဝ်းၶွင်ဢႃႇၼေႃႈ။ ၶၢၼ်ႉၶႂ်ႈႁဵတ်းၵၢၼ်ၵေႃႈ တွင်းဢႃႇၼေႃႈ။ မီးသီႇၶေႃႈ ဢၼ်ႁဵတ်းႁႂ်ႈ တႃႇႁဵတ်းႁႂ်ႈၸၢတ်ႈၼႆႉလႆႈၶိုၼ်ႈယႂ်ႇမႂ်ႇသုင် တႃႇၸရိူၼ်းၼႂ်းၸၢတ်ႈၼႆႉၼၼ်ႉ မီးသီႇၶေႃႈဢၼ်ၼႆႉၼေႃႈ။ တႃႇၸရိူၼ်း တႃႇၶိုၼ်ႈယႂ်ႇမႂ်ႇသုင်ၼႂ်းၸၢတ်ႈၼႆႉၼႆ ယဝ်ႉၵႂႃႇၼေႃႈ။ ၵမ်းၼႆႉ တႃႇၸၢတ်ႈၼႃႈလူး ၸွင်ႇလူဝ်ႇ ၸွင်ႇလူဝ်ႇ ၸႃႉ ၸၢတ်ႈၼႃႈၵေႃႈ ဢၼ်ၼႆႉမီးၼႂ်းၼႆႉ မၼ်းတေပဵၼ်ၶေႃႈဢၼ်ဝႃႈ သတ်ႉထႃႇ သီႇလ သုတ်ႉတ ၸႃႇၵ ပၺ်ႇၺႃႇ ပဵၼ်ၶေႃႈ ပဵၼ်သီႇၶေႃႈၼႆႉ တႃႇမၼ်ႈၸႂ်ၼႂ်းၸၢတ်ႈၼႃႈ တႃႇၸၢတ်ႈၼႃႈႁႂ်ႈပေႃးလႆႈၶိုၼ်ႈယႂ်ႇမႂ်ႇသုင် တႃႇလီ တႃႇမီးၽွၼ်းလီၼႂ်းၸၢတ်ႈၼႃႈၼႆႉ ပဵၼ်သီႇၶေႃႈၼႆႉ ၶိုၼ်းၵွႆးၵေႃႈ ဢၼ်မီးၼႂ်းသပ်းလႅင်း ဢၼ်မိူဝ်ႈၵႆႈဝႃႈၼေႃႈ။ ဢၼ်ဝႃႈ ႁႂ်ႈမီးသတ်ႉထႃႇ သီႇလ သုတ်ႉတ ၸႃႇၵ ပၺ်ႇၺႃႇၼႆႉၼေႃႈ။ ထမ်းဢၼ်ၼႆႉ သီႇၶေႃႈၼႆႉၼႆ ထမ်းသီႇၶေႃႈၼႃႇ ပဵၼ်ႁႃႈၶေႃႈၵေႃႈဝႃႈၼေႃႈ။ မၢင်တီႈၵေႃႈ ၽြႃးပဵၼ်ၸဝ်ႈႁေႃးပၼ်ဝႆႉသီႇၶေႃႈ၊ မၢင်တီႈၵေႃႈ ႁေႃးပၼ်ဝႆႉႁႃႈၶေႃႈ ႁႂ်ႈၼႆၵေႃႈမီးၼေႃႈ။ ဢၼ်သီႇၶေႃႈၼႆႉ ပဵၼ်ၶူဝ်းၶွင် ၽူႈၵူၼ်းလီၶဝ်ၼႆၵေႃႈဝႃႈၼေႃႈ၊ ၶူဝ်းၶွင်ၽူႈၵူၼ်းလီ မၼ်းဢရိယထႃႇၼ ဢရိယထႃႇၼၼၼ်ႉၵေႃႈဝႃႈ ပေႃးဝႃႈ ဢဝ်ႁိရိဢေႃးတပ်ႉပ မႃးသႂ်ႇ သွင်ၶေႃႈၼႆႉ မႃးသႂ်ႇထႅင်ႈၵေႃႈ တေပဵၼ်ဢရိယထႃႇၼၼႃႇ ၵႂႃႇပႃးၵႂႃႇလႆႈၼေႃႈ ပဵၼ်ၵႂႃႇလႆႈ။ တႃႇမၼ်ႈၸႂ်ၼေႃႈ တႃႇၸၢတ်ႈၼႃႈတေလီ တႃႇၸၢတ်ႈၼႃႈတေၶိုၼ်ႈယႂ်ႇမႂ်ႇသုင်ၼၼ်ႉ မၼ်းၵေႃႈ တႃႇလႆႈလီၼႂ်းၸၢတ်ႈၼႃႈၼၼ်ႉၼႆၵေႃႈ မၼ်းလူဝ်ႇၼၼ်ႉၼႃႇၼႃႇ။ ၵူၺ်းၵႃႈ ပေႃးႁဝ်းမႃးလၢတ်ႈလွင်ႈၸၢတ်ႈၼႃႈၼႆ ၵူၼ်းၵမ်ႈၽွင်ႈသမ်ႉ ယုမ်ႇၸၢတ်ႈၼႃႈ ၸွင်ႇၸႂ်ႈ ယုမ်ႇႁႃႉ။ ၸၢတ်ႈၼႃႈၸွင်ႇမီးတႄႉ။ ၸဝ်ႈသြႃႇလူင်ၶဝ်ဝႃႈၼႃႇ ၸဝ်ႈသြႃႇ တွၵ်ႇတႃႇ ပႃႇသျွပ်ႉလူင် ၼၼ်ႇတမႃႇလႃႇ ၸွင်ႇႁူႉၸၵ်း ၽယၢမ်းထွမ်ႇတြႃး ဢၼ်ၼႆႉလီထွမ်ႇၼႃႇ ၸဝ်ႈသြႃႇ တွၵ်ႇတႃႇ ၼၼ်ႇတမႃႇလႃႇၼေႃႈ ၸဝ်ႈႁူႉၵႂၢမ်းမၢၼ်ႈတႄႉ လီထွမ်ႇၼႃႇ ထွမ်ႇ ၸဝ်ႈတိုၵ်းသူၼ်း ၶႂ်ႈတိုၵ်းသူၼ်းဝႃႈ ထွမ်ႇတြႃးမၼ်းၸဝ်ႈၼမ်ၼမ် ၶႅမ်ႉတႄႉၼႃႇ မၼ်းထိုင်ဢူၵ်းထိုင်ၸႂ်လီၼႃႇ မၢင်ၵမ်းၼေႃႈ။ ၸဝ်ႈသြႃႇလူင်ဝႃႈ ၸၢတ်ႈၼႃႈမီး ဢမ်ႇမီးတႄႉတႄႉ ဢၼ်ပေႃးဝႃႈႁဝ်းႁဵတ်းလွင်ႈလီၼႆ မၼ်းၵေႃႈတိုၼ်းလႆႈတမ်းၸႂ်ၼၼ်ႉၼႃႇၼႃႇ။ ပဵၵ်ႉသမ်ႉဝႃႈ ၸၢတ်ႈၼႃႈမီးတႄႉ ပေႃးႁဝ်းႁဵတ်းလွင်ႈလီၵေႃႈ ႁဝ်းလႆႈထိုင်တီႈလီၼၼ်ႉၼႃႇ ၸွင်ႇၸႂ်ႈ။ ပေႃးဝႃႈၸၢတ်ႈၼႃႈဢမ်ႇမီးတႄႉ ပဵၵ်ႉသမ်ႉႁဝ်းႁဵတ်းလွင်ႈလီ ႁဝ်းႁဵတ်းလွင်ႈၵုသူဝ်ႇၵေႃႈ ၸၢတ်ႈၼႆႉၵေႃႈ ႁဝ်းလႆႈမီးတၢင်းမူၼ်ႈသိူဝ်းၸႂ် ၸွင်ႇၸႂ်ႈ၊ မီးတၢင်းၸွတ်ႇသိူဝ်းၸႂ် ပျေႃႇၸႂ် ၸွင်ႇၸႂ်ႈ။ ပေႃးႁဝ်း ပဵၵ်ႉသမ်ႉ ပေႃးႁဝ်းဢမ်ႇယုမ်ႇဝႃႈ ၸၢတ်ႈၼႃႈမီးတႄႉၼႆသမ်ႉ ပေႃးႁဝ်း ပုၵ်ႉၵူဝ်း ၽြႃးပဵၼ်ၸဝ်ႈတႄႉဝႃႈ ပေႃးႁဝ်းဢမ်ႇယုမ်ႇဝႃႈ ၸၢတ်ႈၼႃႈမီးတႄႉၼႆ ဢၼ်တေမႃးတၢင်းလင် လွင်ႈဢၼ်ဢမ်ႇယုမ်ႇဝႃႈ ၸၢတ်ႈၼႃႈမီးတႄႉၼၼ်ႉ ပဵၼ်ဢၼ်ဝႃႈ လွင်ႈၵၢၼ်ႁဵတ်းလွင်ႈလီလွင်ႈႁၢႆႉၵေႃႈ ဢမ်ႇမီးၽွၼ်းလီသင်ၼႆ ၶဝ်တေယုမ်ႇမႃးၸိူင်ႉၼၼ်ဝႃႈ ၸွင်ႇၸႂ်ႈ။ ပုၵ်ႉၵူဝ်းၵမ်ႈၼမ် ၸိူဝ်းဢမ်ႇယုမ်ႇဝႃႈ ၸၢတ်ႈၼႃႈမီးတႄႉၼႆ ၶဝ်တေႁဵတ်းလူင်းၵႂႃႇတႄႉတႄႉ ဢၼ်လီၵေႃႈဢမ်ႇႁူႉ ဢၼ်ႁၢႆႉၵေႃႈဢမ်ႇႁူႉၼေႃႈ ၶဝ်ဢမ်ႇသူၼ်ၸႂ်သင်ၼေႃႈ ဢမ်ႇသူၼ်ၸႂ်လွင်ႈၵၢမ်ႇလီၵၢမ်ႇႁၢႆႉၼၼ်ႉၼႃႇၼႃႇ။ မၼ်းတေမီးပၼ်ႁႃလူင်ယႂ်ႇတႄႉတႄႉဝႃႈဝႃႈၼၼ်ႉၼႃႇၼႃႇ ၼႂ်းလေႃးၵ ၼႂ်းၶူင်းၵူၼ်းဢမ်ႇၼၼ်ဝႃႈ တေမီးလွင်ႈႁူၵ်ႉႁၢႆႉမႃးၼမ်ၼၼ်ႉၼႃႇ။ ပေႃးဝႃႈ ပေႃးႁဝ်းဢမ်ႇယုမ်ႇ လွင်ႈဝႃႈၸၢတ်ႈၼႃႈမီးတႄႉၼေႃႈ ၸဝ်ႈသြႃႇလူင် ဢၼ်ၶဝ်တႄႉဝႃႈ ပေႃးဝႃႈ ႁဝ်းဢမ်ႇယုမ်ႇၸၢတ်ႈၼႃႈလႄႈ ႁဝ်းႁဵတ်းလွင်ႈလီၵေႃႈ ႁဝ်းၵေႃႈလႆႈလွင်ႈလီၼႂ်းၸၢတ်ႈၼႆႉ။ ယွၼ်ႉပိူဝ်ႈသင်ၼႆ ပေႃးႁဵတ်းလွင်ႈလီ ႁဵတ်းၵၢၼ်တႃႇၼ ၵၢၼ်သီႇလၼႆႉၼႆ ႁဝ်းလႆႈမႃးမီးတၢင်းၸွတ်ႇသိူဝ်းၸႂ်ၼၼ်ႉၼႃႇ။ မိူၼ်ၸိူင်ႉဝႃႈ ႁဝ်းႁဵတ်းၵၢၼ် ဢၼ်တႃႇၼ ၵၢၼ်ယိုၼ်ႈပၼ်ပိူၼ်ႈၼေႃႈ ၵၢၼ်ၸႃႇၵပၼ်ပိူၼ်ႈ ၸိူဝ်းၼႆႉၵေႃႈ ၵၢၼ်ၸုၼ်ႉမႅင်ႇ ၶဝ်ႈၼမ်ႉတၢင်းၵိၼ်ပၼ်ပိူၼ်ႈၼေႃႈ ဢမ်ႇဝႃႈတေပၼ်ၽႂ်ၵေႃႈယဝ်ႉၼႃႇ။ ႁဝ်း ပိူၼ်ႈၵေႃႈမီးလွင်ႈၸူမ်းသိူဝ်းတေႃႇႁဝ်း ဢမ်ႇၸႂ်ႈ ပိူၼ်ႈ ႁဝ်းမီးလႆႈမီးၼႃႈမီးတႃၼႂ်းၵူၼ်းတင်းၼမ် ဢမ်ႇၼၼ်ၵေႃႈ ပိူၼ်ႈၵေႃႈလႆႈၵတ်းယဵၼ်ႁဝ်း ၸႂ်ႁဝ်းၵေႃႈလႆႈၵတ်းယဵၼ်ၼႆ ႁဝ်းၼႃႇ ၼႆႉၵေႃႈမၼ်းလီ ဢမ်ႇၸႂ်ႈ။ မိူၼ်ၸိူင်ႉႁဝ်း ၵၢၼ်သူင်ႇမဵတ်ႉတႃႇဝႃႈၸိူင်ႉၼႆ ႁဝ်းဝႆႉမဵတ်ႉတႃႇတေႃႇၵၼ် ႁဝ်းလၢတ်ႈၵႂၢမ်းလီတေႃႇၵၼ်ဝႃႈၸိူင်ႉၼႆၼေႃႈ။ ဢၼ်ၼႆႉၵေႃႈတေႁဵတ်းႁႂ်ႈႁဝ်း မၼ်းလႆႈၵတ်းယဵၼ်ၼႂ်းၸၢတ်ႈၼႆႉၼႃႇ၊ ႁဵတ်းႁႂ်ႈၸႂ်ႁဝ်းဢမ်ႇသုၵ်ႉဢမ်ႇယုင်ႈ၊ ႁဵတ်းႁႂ်ႈၸႂ်ႁဝ်းမီးၵူၼ်းႁၵ်ႉ ႁဵတ်းႁႂ်ႈၸႂ်ႁဝ်းမီးၵူၼ်းႁၵ်ႉၵူၼ်းပႅင်းၼမ်ႁေ ၼေႃႈ၊ ႁဵတ်းႁႂ်ႈမီးလွင်ႈၵပ်းသိုပ်ႇတေႃႇၵၼ်မႃးၵေႃႈ မီးလီၼႆၵေႃႈ ၵၢၼ်ၸႂ်ႁဝ်းၵေႃႈတေလီ၊ ပေႃးၵၢၼ်ၸႂ်ႁဝ်းလီၵေႃႈ ၵၢၼ်ႁဵတ်းၵၢၼ်ႁႃၵိၼ်လဵင်ႉတွင်ႉႁဝ်း ၵၢၼ်ၼႃႈႁေႃတႃႁိူၼ်းၼႆၵေႃႈ ဢၼ်ၼၼ်ႉၵေႃႈ ပၢႆးယူႇလီႁဝ်းၼႆၵေႃႈ တေၶႅမ်ႉတေလီၼၼ်ႉၼႃႇၼႃႇ။ ဢၼ်ၼႆႉ ၸဝ်ႈၶဝ်လႆႈ ၸဝ်ႈသြႃႇလူင်ၶဝ်လႆႈဝႃႈဝႆႉၸိူင်ႉၼႆၼေႃႈ။ ပိၵ်ႉသမ်ႉဢမ်ႇမီး ဢမ်ႇယုမ်ႇဝႃႈၸၢတ်ႈၼႃႈၵေႃႈ ၵၢၼ်လီတႄႉ တိုၼ်းလူဝ်ႇႁဵတ်း ၸွင်ႇၸႂ်ႈ။ ပိၵ်ႉသမ်ႉၸၢတ်ႈ ယုမ်ႇဝႃႈၸၢတ်ႈၼႃႈၵေႃႈ ပေႃးဝႃႈမီးၸၢတ်ႈၼႃႈတႄႉၼႆၵေႃႈ ဢၼ်ႁဝ်းႁဵတ်းဝႆႉၵၢၼ်လီၼၼ်ႉၼႆၵေႃႈ ႁႅင်းတေၵႂႃႇသူင်ႇၸူးႁဝ်းတီႈလီ တီႈၶႅမ်ႉသေ ႁဵတ်းႁႂ်ႈႁဝ်းထိုင်တီႈလီ သုၶၵတ်းယဵၼ်ၼၼ်ႉၼႃႇၼႃႇ။ ပေႃးမၼ်းမီးတႄႉၵေႃႈ ႁဝ်းဢမ်ႇသုမ်းၼၼ်ႉၼႃႇ။ ၵူၺ်းၵႃႈ ပေႃးၵူၼ်းဢမ်ႇယုမ်ႇၸၢတ်ႈၼႃႈတႄႉ ႁႅင်း ပေႃးပိၵ်ႉသမ်ႉဝႃႈၸၢတ်ႈၼႃႈမၼ်းမီးတႄႉၼႆ ၵေႃႉမၼ်းႁဵတ်းၵၢၼ်မိူၵ်ႈၼၼ်ႉ ၸွင်ႇမၼ်းသုမ်း သုမ်းၸႃႉ၊ မၼ်းတေၵႂႃႇတူၵ်းထိုင်တီႈဢၼ်ႁၢႆႉၸႃႉ ၸွင်ႇၸႂ်ႈ။ မၼ်းႁဵတ်းၵၢၼ်ဝႆႉဢမ်ႇလီၼၼ်ႉ ႁဵတ်းၵၢၼ်လွင်ႈဢၵုသူဝ်ႇၼမ်ၼၼ်ႉၼေႃႈ။ ၵေႃႉမၼ်းႁဵတ်းၵၢၼ်လီၵုသူဝ်ႇၼမ်ၼႆၵေႃႈ မၼ်းၵေႃႈတေထိုင်တီႈလီ ၸွင်ႇၸႂ်ႈ။ မၼ်းပဵၼ်ၼႆၼၼ်ႉၼႃႇ။ ပေႃးႁဝ်း ပေႃးယုမ်ႇၵေႃႈ ပေႃးႁဝ်းယုမ်ႇဝႃႈ ၸၢတ်ႈၼႆႉမီးတႄႉၼႆ ႁဝ်းၵေႃႈယုမ်ႇတွင်းၵၢမ်ႇလီၵၢမ်ႇႁၢႆႉမီးတႄႉ တၢင်းလီတၢင်းႁၢႆႉမီးတႄႉၼႆၵေႃႈ ႁဝ်းတေႁဵတ်းၵၢၼ်လီၵႂႃႇၵေႃႈ ပိၵ်ႉသမ်ႉဝႃႈ ႁဝ်းဢမ်ႇ ပိၵ်ႉသမ်ႉဝႃႈ ၸၢတ်ႈၼႃႈဢမ်ႇမီးတႄႉၵေႃႈ ႁဝ်းၵေႃႈလႆႈသုၶၵတ်းယဵၼ်ၼႂ်းၸၢတ်ႈၼႆႉၼေႃႈ။ ပိၵ်ႉသမ်ႉမၼ်းမီး ၸၢတ်ႈၼႃႈမၼ်းမီးတႄႉၼႆ ႁဝ်းၵေႃႈလႆႈသုၶၵတ်းယဵၼ်ၼႂ်းၸၢတ်ႈၼႆႉၼေႃႈ။ ပုတ်ႉထၽြႃးပဵၼ်ၸဝ်ႈတႄႉဝႃႈ ၸၢတ်ႈၼႃႈမီးတႄႉၼေႃႈ။ ၸဝ်ႈလႆႈယုမ်ႇဢႃႈ ယုမ်ႇဢႃႈ ၼၼ်ႉၼႃႇၼႃႇ။ ၵၢမ်ႇႁၢႆႉၵၢမ်ႇလီမီးတႄႉၼၼ်ႉၼႃႇၼႃႇ။ ၵူၼ်းၵမ်ႈၽွင်ႈၼႆႉ ဢမ်ႇယုမ်ႇၼၼ်ႉၼႃႇၼေႃႈ။ ႁဝ်းၶႂ်ႈဝႃႈၸိူင်ႉၼႆၼၼ်ႉၵေႃႈ ၵဝ်ၼေႃႈ။ ၵူၺ်းၵႃႈ ဢမ်ႇယုမ်ႇၵေႃႈ ဢမ်ႇပဵၼ်သင်၊ ၵူၺ်းၵႃႈ ၵၢၼ်လီတႄႉ ႁဵတ်းလႄႈၼေႃႈ။ ယွၼ်ႉပိူဝ်ႈဝႃႈ တေႁဵတ်းႁႂ်ႈၸႂ်ႁဝ်းလႆႈၵတ်းယဵၼ် ၼႂ်းတူင်ႇဝူင်း ၼႂ်းၵုင်ႇၵူၼ်းတင်းၼမ်ၼၼ်ႉၼႃႇၼႃႇ။ တႃႇႁႂ်ႈလႆႈတမ်းၸႂ် တႃႇႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ၼႂ်းၸၢတ်ႈၼႃႈၼၼ်ႉၼႆ ပုတ်ႉထၽြႃးပဵၼ်ၸဝ်ႈဝႃႈ ၶေႃႈၼိုင်ႈၼႆႉ ႁႂ်ႈမီးသတ်ႉထႃႇၼႆဝႃႈ၊ ႁႂ်ႈမီးၸႂ်ယုမ်ႇယမ်ၼႆဝႃႈ။ သတ်ႉထႃႇယုမ်ႇယမ် တီႈၵႃႈၼႆႈ ၽြႃးပဵၼ်ၸဝ်ႈ ၶႂ်ႈမၢႆထိုင်ဢီႈသင်ၼႆ ၽြႃးပဵၼ်ၸဝ်ႈဝႃႈ ႁႂ်ႈမီးသတ်ႉထႃႇယုမ်ႇယမ် တီႈၼႂ်းပုတ်ႉထၸဝ်ႈ ၽြႃးပဵၼ်ၸဝ်ႈၼေႃႈ။ ပုတ်ႉထၸဝ်ႈၼႆႉ ႁူႉၸၵ်းမႃးပဵၼ်ၽႂ်။ ၽြႃးၼေႃႈ။ ႁႂ်ႈယုမ်ႇယမ်ၸိူင်ႉႁိုဝ်ၼႆ ႁႂ်ႈယုမ်ႇယမ်ၸိူင်ႉဝႃႈ လွင်ႈဝႃႈ ၽြႃးပဵၼ်ၸဝ်ႈၼႆႉ မီးၵုင်ႇၵုၼ်းၸိူင်ႉၼႆ ယွၼ်ႉပိူဝ်ႈၸိူင်ႉၼႆလႄႈ ၽြႃးပဵၼ်ၸဝ်ႈၼႆႉ မီးၼမ်ႉၵတ်ႉ မီးတၢင်းၶႅၼ်ႇၸိူင်ႉၼႆၼေႃႈ မီးတၢင်းၵတ်ႉၶႅၼ်ႇၸိူင်ႉၼႆၼႆ ႁဝ်းလူဝ်ႇယုမ်ႇယမ်ၸိူင်ႉၼၼ်ဝႃႈ။ ၸိူင်ႉႁိုဝ်ၼႆ ၸိူင်ႉၼႂ်း ဢိတိပိသေႃးၼၼ်ႉ ၸင်ႇလႆႈ ၸင်ႇၽႂ်လႆႈ လႆႈဢမ်ႇၸႂ်ႈ မိူဝ်ႈၵႆႈဝႆႈၽြႃးႁၼ်ဝႃႈ ၼမ်ၵျၢင်ႉၵေႃႈလူးၼေႃႈ ယိၼ်းသဵင် ၸင်ႇႁူႉ ၵူၺ်းၵႃႈ လႆႈဢိတိပိသေႃး လႆႈပႃႇလိၵူၺ်းႁႃႉ ဢမ်ႇလႆႈ တေလႆႈႁူႉတီႈပွင်ႇ ၸင်ႇႁူႉယဝ်ႉတီႈပွင်ႇ ႁဝ်းလူဝ်ႇႁူႉပႃးတီႈပွင်ႇမၼ်း ဢၼ်ႁဝ်းဝႆႈၽြႃး ႁဝ်းယုမ်ႇယမ်ၽြႃးၼၼ်ႉၼႃႇ ႁဝ်းဝႆႈၼပ်ႉ ႁဝ်းဝႆႈ ႁဝ်းၼပ်ႉယမ်တီႈပုတ်ႉထၽြႃးပဵၼ်ၸဝ်ႈၼၼ်ႉၼႆ ႁဝ်းလူဝ်ႇႁူႉပႃးတီႈပွင်ႇမၼ်းဝႃႈ ႁဝ်းယူႇႁူႉဝႃႈသင် ၽြႃးပဵၼ် ၶေႃႈၼိုင်ႈၼႃႇ မၼ်းတေယုၵ်ႉဢဝ် ၼႂ်းဢိတိပိသေႃးၼၼ်ႉ ဢဝ်မႃးတူၺ်းဢၼ်ၼိုင်ႈတူၺ်းၼေႃႈ။ မၼ်းၸိုင်ဝႃႈ ဢရႁင်ႇၼႃႇ ၶေႃႈၼိုင်ႈ ၵုင်ႇၽြႃးပဵၼ်ၸဝ်ႈၼႃႇ ၵုင်ႇၽြႃးပဵၼ်ၸဝ်ႈၼႆႉ ဢရႁင်ႇၼႆႉ ပုတ်ႉထၽြႃးပဵၼ်ၸဝ်ႈၼႆႉ ပဵၼ်ၽူႈဢမ်ႇမီးၵိလေႇသႃႇလႄႈ ထုၵ်ႇႁပ်ႉလွင်ႈပိူၼ်ႈပူႇၸေႃႇဝႆႈသႃတႄႉၼႆဝႃႈၼႃႇ။ ဢၼ်ၼႆႉတီႈပွင်ႇၶေႃႈၼိုင်ႈ ဢရႁင်ႇၼေႃႈ။ ႁဝ်းလူဝ်ႇႁူႉတီႈပွင်ႇမၼ်း။ ပေႃးႁဝ်းဢမ်ႇႁူႉတီႈပွင်ႇမၼ်းၼႆ ပေႃးႁဝ်းဝႆႈၽြႃးၼႆ ႁဝ်းတေၵႂႃႇႁၼ်ႁၢင်ႈၽြႃးတိၵ်းတိၵ်းဝႆႉ ၸွင်ႇၸႂ်ႈ။ ၸွင်ႇၸႂ်ႈ။ ၸင်ႇဝႃႈ ႁဝ်း ပေႃးႁဝ်း ၵူၼ်းႁဝ်းပၢၼ်တေႃႈလဵဝ်ၼႆ ႁဝ်းၵႆႉဢွၼ်ၵၼ်ဝႆႈၽြႃးၼမ်ၸႃႉ။ ၵမ်းဝႃႈ ၵႂႃႇဝႆႈၽြႃးတီႈၼၼ်ႈတီႈၼႆႈဝႃႈ ၽြႃးဢၼ်ၼုၼ်ႉဢၼ်ၼႆႉဝႃႈ ၸိုဝ်ႈၽြႃးၼႆႉ မီးၸေးၼႃႇ ၸွင်ႇၸႂ်ႈ။ ၵမ်းဝႃႈ ၽြႃးလႃႇၽမုၼိဝႃႈ ၽယမုၼိဝႃႈ ယင်း ၽြႃးသူးတွင်းပီႈဝႃႈ ပီႈဝႃႈ ၸိူဝ်းၼၼ်ႉ ၸွင်ႇမီး။ ၸိုဝ်ႈၽြႃးၼႆႉ မီးမႃးၼၼ်ႉၼၼ်ႉၼႃႇၼေႃႈ။ ႁဝ်းၵႂႃႇယုမ်ႇဢဝ် ႁုၼ်ႇႁၢင်ႈမၼ်းၸဝ်ႈၵူၺ်း ႁဝ်းဢမ်ႇႁူႉၵုင်ႇမၼ်းၸဝ်ႈၼႆ မၼ်းဢမ်ႇပေႃးၶႅမ်ႉၼၼ်ႉၼႃႇၼႃႇ မၼ်းဢမ်ႇၶႅမ်ႉၼႃႇ။ ပွင်ႇဝႃႈ ၸိူင်ႉဝႃႈ ႁဝ်းၵိုင်ႇလႆႈႁဵင်ၵေႃႈ တေလႆႈမႃးႁႃႈပျႃး သွင်ပျႃးၼၼ်ႉၵူၺ်းဢႃႈ။ ပေႃးႁဝ်းဢမ်ႇႁူႉတီႈၵုင်ႇၽြႃးၼေႃႈ ႁဝ်းလူဝ်ႇႁူႉၸၵ်းတီႈပွင်ႇမၼ်းၼႃႇၼေႃႈ။ ၶေႃႈၼိုင်ႈ ဢၼ်ဝႃႈ ဢရႁင်ႇၼၼ်ႉ ပွင်ႇဝႃႈသင် ၽြႃးပဵၼ်ၸဝ်ႈၼႆႉ ဢမ်ႇမီးၵိလေႇသႃႇ။ ၵိလေႇသႃႇပဵၼ်သင် ပဵၼ် ဢၼ်ၵႅပ်ႈၵႅပ်ႈမၼ်းၵေႃႈ ပဵၼ် လေႃးၽ တေႃးသ မေႃးႁ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢုတ်ႉထၸ ၼေႃႈ။ ယဝ်ႉၵေႃႈ တိတ်ႉထိ ဝိၸိၵိတ်ႉသႃႇ ၸိူဝ်းၼႆႉၼေႃႈ။ ဢၼ်ၼႆႉပဵၼ်ၵိလေႇသႃႇၸိူဝ်းၼၼ်ႉ။ ၵိလေႇသႃႇၸိူဝ်းၼႆႉ တီႈပွင်ႇသမ်ႉလူဝ်ႇလၢတ်ႈထႅင်ႈဢႃႈၼေႃႈ။ ဢၼ်ၵိလေႇသႃႇ ဢၼ်ပဵၼ် ဢဝ်ဝႃႈ ဢၼ်ၵႅပ်ႈၵႅပ်ႈလႄႈၼေႃႈ လေႃးၽ တေႃးသ ဝႃႈ မေႃးႁ ဝႃႈၸိူဝ်းၼႆႉၼေႃႈ။ ဢၼ်ပဵၼ်တိတ်ႉထိ တၢင်းႁၼ်ၽိတ်း တၢင်းယုမ်ႇၽိတ်း ဝႃႈၸိူဝ်းၼႆႉ ဢၼ်ၼၼ်ႉပဵၼ်ၵိလေႇသႃႇၼေႃႈ။ ဢၼ်ၵႅပ်ႈမၼ်းၼႃႇ ႁဝ်းဝႃႈ မၼ်းၸိူင်ႉမႃႇၼၵေႃႈ လွင်ႈၸႂ်ၽႅၼ်သုင် လွင်ႈၶႂ်ႈယွမ်းပိူၼ်ႈ ဝႃႈၸိူဝ်းၼႆႉၼေႃႈ။ မႃႇၼ ယဝ်ႉၵေႃႈ ဢုတ်ႉထၸ ၸႂ်မႆႈၸႂ်ၼႅင်ၸႂ်ၸိူဝ်းၼၼ်ႉၼႃႇ။ ၸိူဝ်းၼႆႉၸႃႉၵႂႃႇ ဝိၸိၵိတ်ႉသႃႇ ၸႂ်ထၢင်ႇထိူမ် ၸႂ်ဢမ်ႇပွင်ႇၸႅင်ႈလႅင်းၸႂ်တႄႉတႄႉၼေႃႈ။ ၸႂ်ထၢင်ႇထိူမ် ၸႂ်ထၢင်ႇၽိတ်းၸိူဝ်းၼၼ်ႉ ယဝ်ႉၵေႃႈ တိတ်ႉထိၼႆႉ ၸႂ်ထၢင်ႇၽိတ်း ၸႂ်ယုမ်ႇၽိတ်းၸိူဝ်းၼၼ်ႉၼေႃႈ။ ၸိူဝ်းၼႆႉပဵၼ် ဢၼ်ပဵၼ်ၵိလေႇသႃႇၼႆႉၼေႃႈ ပဵၼ်ၵိလေႇသႃႇ။ ပေႃးဝႃႈၽြႃးပဵၼ်ၸဝ်ႈၼႆႉ ဢၼ်ၸိူဝ်းၼႆႉမီးဢိတ်းဢႃႈၼႆႉၼေႃႈ။ ဢၼ်မူၵ်းဝႆႉၼႂ်းၸႂ်ၼၼ်ႉၵေႃႈ ဢမ်ႇမီးဢႃႈ။ မၼ်းၸင်ႇဝႃႈ လေႃးၽ တေႃးသ ၵိူတ်ႇၶိုၼ်ႈမႃးၼႂ်းၸႂ်ၼႆႉ ႁဝ်း ၵူၼ်းႁဝ်းတႄႉ မီးဢမ်ႇၸႂ်ႈ၊ ပေႃးႁဝ်း လေႃးၽႁဝ်း လေႃးၽ တေႃးသႁဝ်း ဢမ်ႇမူတ်းသဵင်ႈၼေႃႈ။ ပေႃးႁဝ်းၵိူတ်ႇၶိုၼ်ႈမႃးၼႂ်းၸႂ်ႁဝ်း ဢမ်ႇဢွၵ်ႇပဵၼ်ႁၢင်ႈ ႁဝ်းဢမ်ႇၼႄဝႃႈႁဝ်းၸႂ်လမ် ဢမ်ႇၼႄဝႃႈႁဝ်းၸႂ်ႁၢႆႉၼႆၵေႃႈ ဢၼ်ၼၼ်ႉပဵၼ်လေႃးၽဢွၵ်ႇမႃးၼႂ်းၸႂ်ႁဝ်း ဢမ်ႇၸႂ်ႈ။ ဢွၵ်ႇမႃးၼႂ်းၸႂ်ႁဝ်းဝႆႉ။ ပေႃးၽြႃးပဵၼ်ၸဝ်ႈၼႆႉ ၸိူင်ႉၼၼ်ၵေႃႈ ဢမ်ႇမီးဢႃႈ။ တႄႉလႄႈ ဢွၵ်ႇမႃးၼႂ်းၸႂ်ၵေႃႈ ဢမ်ႇမီးဢႃႈၼေႃႈ။ ဢၼ်ႁွင်ႉဝႃႈ ဢၼ်ၼႂ်းၵႂၢမ်းပႃႇလိဝႃႈ ဢၼုသယ ပရိယုတ်ႉထႃႇၼ ၵိလေႇသႃႇၼႆဝႃႈ ၵိလေႇသႃႇ ဢၼ်ပုၼ်ႈဢွၵ်ႇမႃးၼႂ်းၸႂ်ႁဝ်းၼၼ်ႉၼေႃႈ။ ယဝ်ႉၵေႃႈ ဝိတိၵ်ႉၵမ ၵိလေႇသႃႇၼႆႉ ၵိလေႇသႃႇ မၼ်းမီးသၢမ်ထၢၼ်ႈၼႃႇၼႃႇ။ ပေႃးမႃး ဢႃႇၸၢၼ်ႇ ၵိလေႇသႃႇ ဢၼ်ၽုတ်းဢွၵ်ႇမႃးတၢင်းၼွၵ်ႈ မၼ်းၸိူင်ႉ ပေႃးတေႃးသဢွၵ်ႇမႃးၵေႃႈ ယင်းၵႂႃႇပေႃႉၵႂႃႇႁႅမ် ၵႂႃႇထုပ်ႉပိူၼ်ႈ မၼ်းၵေႃႈတေထုပ်ႉၶူဝ်းၶွင် ပေႃးလႅဝ် ပေႃးယင်းၸိူင်ႉၼႆ မီးဢမ်ႇၸႂ်ႈဢႃႈ။ ဢၼ်ၼၼ်ႉ မၼ်းၵေႃႈ ၵႂႃႇလႃႇၵႂႃႇပွင်ႉ မၼ်းၸိူင်ႉၼႆ။ ဢၼ်ၼႆႉပဵၼ်ၵိလေႇသႃႇ ဢၼ်ဢွၵ်ႇမႃးတၢင်းၼွၵ်ႈ ပဵၼ်ဝိတိၵ်ႉၵမ ၵိလေႇသႃႇ။ ယဝ်ႉၵေႃႈ ၵိလေႇသႃႇထႅင်ႈမဵဝ်းသၢမ်ဢၼ်ၼႆႉ မီးသၢမ်ဢၼ်ၼႃႇ။ ၵိလေႇသႃႇထႅင်ႈမဵဝ်းသမ်ႉ ပဵၼ်ၵိလေႇသႃႇ ဢၼ်မူၵ်းထူမ်ဝႆႉယူႇ မၼ်းပႆႇဢွၵ်ႇမႃးၼႂ်းၸႂ်ႁဝ်းၵေႃႈ ဢွၵ်ႇမႃး ၵူၺ်းၵႃႈ ပေႃးၵႂႃႇၺႃးမိူၼ် ၵေႃႈၵႂႃႇၺႃးမႅၼ်ႈမိူဝ်ႈ မၼ်း ႁဝ်းၺႃးမႅၼ်ႈမိူဝ်ႈ ႁဝ်းယိၼ်းသဵင်ပိူၼ်ႈ လွင်ႈဢမ်ႇလီႁႃႉ၊ ႁဝ်းယိၼ်းသဵင်လွင်ႈဢမ်ႇလီ ဢမ်ႇၼၼ် သဵင်ပိူၼ်ႈလႃႇ ပိူၼ်ႈပွင်ပိူၼ်ႈႁဝ်း ဢမ်ႇၼၼ်ၵေႃႈ ႁဝ်းၵႂႃႇႁၼ်လွင်ႈဢမ်ႇလီၸိူဝ်းၼႆႉၼႆၵေႃႈ မၼ်းၸင်ႇၽုတ်းဢွၵ်ႇမႃးၸိူဝ်းၼၼ်ႉ။ ဢၼ်ၼၼ်ႉမီးၶိုၼ်းၵေႃႈၼေႃႈ။ ဢၼ်ၼၼ်ႉပဵၼ် ဢၼုသယၵိလေႇသႃႇၼႆ ၵႂၢမ်းပႃႇလိဝႃႈၼေႃႈ။ ၵိလေႇသႃႇသၢမ်ထၢၼ်ႈၼႆႉ ပုတ်ႉထၽြႃးပဵၼ်ၸဝ်ႈတႄႉ ဢမ်ႇမီးသေဢိတ်းယဝ်ႉဝႃႈၼႃႇ။ ယဵၼ်ႁၢႆမူတ်းဝႃႈၼႃႇ။ ၶေႃႈၼိုင်ႈၼေႃႈ ဢရႁင်ႇ ဢၼ်ဝႃႈၼႆႉ ၸွင်ႇႁူႉတီႈပွင်ႇ ၸွင်ႇပွင်ႇ ဢရႁင်ႇ ၶေႃႈၼႆႉၼေႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇမီးၵိလေႇသႃႇယဝ်ႉ ဢမ်ႇမီးသေဢိတ်းၼၼ်ႉၼႃႇ ၼေႃႈ။ မၼ်းၸိုင် ၶေႃႈၼိုင်ႈ ႁဝ်းမႃးတူၺ်းလေႃႇ ၸိုင် ၶေႃႈၼိုင်ႈ လေႃးၽၼႆႉ ၵိလေႇသႃႇဢၼ်ၼႆႉၵေႃႈ လေႃးၽၼႆႉ ပွင်ႇဝႃႈ လွင်ႈၶႂ်ႈလႆႈၵေႃႈ ဢိင်ၵႂႃႇ ပေႃးဝႃႈတႄႉၼေႃႈ လေႃးၽၼၼ်ႉၼႃႇ လွင်ႈၶႂ်ႈလႆႈ လွင်ႈၶႂ်ႈလႆႈ ပေႃးႁဝ်းဢမ်ႇမီးသတိၵေႃႈ ၸွင်ႇႁဵတ်းႁႂ်ႈႁဝ်းလိူတ်ႇမႆႈ ၸွင်ႇႁဵတ်းႁႂ်ႈလိူတ်ႇမႆႈ။ ႁဝ်းလူဝ်ႇမီးသတိတြႃး ႁႂ်ႈယူႇၸွမ်းမၼ်းၼႃႇ သတိၼႆႉၼႃႇ ဢမ်ႇၸႂ်ႈ ဢၼ်လေႃးၽၼႆႉၼေႃႈ။ ပေႃးႁဝ်းမီးလေႃးၽ ႁဝ်းဢမ်ႇမီးသတိတြႃးၼႆၵေႃႈ ၸၢင်ႈႁဵတ်းႁႂ်ႈႁဝ်းၵႂႃႇႁဵတ်းၽိတ်းၸႃႉ ႁဵတ်းၽိတ်း လၢတ်ႈၽိတ်း ၸဝ်ႈၵေႃႈၸၢင်ႈဝူၼ်ႉၽိတ်း ပေႃးဝူၼ်ႉၽိတ်းၵေႃႈ ၸၢင်ႈလၢတ်ႈၽိတ်း ပေႃးလၢတ်ႈၽိတ်းၵေႃႈ ၸၢင်ႈႁဵတ်းၽိတ်း မၼ်းၵေႃႈပၼ်မႃးလႆႈၼေႃႈ။ ပေႃးႁဝ်းဢမ်ႇမီးသတိၵေႃႈ ၸၢင်ႈႁဵတ်းႁႂ်ႈႁဝ်းႁဵတ်းၽိတ်းဝႃႈ မိူၼ်ၸိူင်ႉဝႃႈ ၵၢၼ်ၸူၼ်ၵၼ်ဝႃႈ လၵ်ႉၵၼ်ဝႃႈ ႁိမ်ၵၼ်ဝႃႈ ၸိူဝ်းၼႆႉၼေႃႈ ၵူတ်ႉလုၵ်ႈထုၵ်ႇမေးၵၼ်ဝႃႈ ပႅတ်ႉလႅၼ်ၵၼ်ဝႃႈ ၵိၼ်လဝ်ႈသူႇယႃႈဝႃႈ ၸိူဝ်းၼႆႉ ယွၼ်ႉပိူဝ်ႈသင်လႃႇ ပိူင်ငဝ်ႈမၼ်းပဵၼ် ယွၼ်ႉပိူဝ်ႈၸႂ်လေႃးၽၵူၺ်း ၸွင်ႇၸႂ်ႈၼေႃႈ။ ပေႃးႁဝ်းမီးၸႂ်လေႃးၽၸိူင်ႉၼႆ ပေႃးႁဝ်းဢမ်ႇမီးသတိၵုမ်းၵမ်မၼ်းဝႆႉၼႆ တေႁဵတ်းႁႂ်ႈႁဝ်းႁဵတ်းၽိတ်းႁဵတ်းပိူင်ႈၼမ်ႁေ တေၸၢင်ႈဢဝ်ႁဝ်းၵႂႃႇထိုင်တီႈဢမ်ႇလီဢမ်ႇငၢမ်းႁေ ၸၢင်ႈႁဵတ်းႁႂ်ႈၽဝၸၢတ်ႈပၢၼ်ႁဝ်းလႆႈလူႉလႆႈသုမ်းၼၼ်ႉၼႃႇၼႃႇ။ ၶေႃႈတေႃးသၵေႃႈမိူၼ်ၵၼ်ၼႃႇ တေႃးသဝႃႈ မေႃးႁဝႃႈ ၸိူဝ်းၼႆႉၵေႃႈ တွၼ်ႈၼၼ်ႉၼႃႇၼေႃႈ။ မႃႇၼ တိတ်ႉထိ ၸိူဝ်းၼႆႉၵေႃႈၼေႃႈ တၢင်းယုမ်ႇၽိတ်းယုမ်ႇပိူင်ႈ ၸိူဝ်းၼႆႉၵေႃႈၼၼ်ႉၼႃႇ ပေႃးႁဝ်းဢမ်ႇမီးသတိယဝ်ႉ ၸၢင်ႈႁဵတ်းႁႂ်ႈဢဝ်ႁဝ်းၵႂႃႇတူၵ်းထိုင် ဢပႄႇငရၢႆး တိရိတ်ႉသၢၼ်ႇၼေႃႈ ၸိူဝ်းၼၼ်ႉလႆႈၼေႃႈ ၸၢင်ႈႁဵတ်းႁႂ်ႈႁဝ်းတုၵ်ႉၶၶၢၼ်ၸႂ်ယွၼ်ႉမၼ်းၼၼ်ႉၼႃႇၼႃႇ။ ယွၼ်ႉပိူဝ်ႈၼၼ်လႄႈ ပုတ်ႉထၽြႃးပဵၼ်ၸဝ်ႈၼႆႉ ဢၼ်ၵိလေႇသႃႇၸိူဝ်းၼႆႉ မၼ်းမီးယဝ်ႉလႄႈ ပွင်ႇဝႃႈပဵၼ်ဢၼ်လီၼပ်ႉယမ် လီဝႆႈသႃ ၶိုၼ်းၶိုၼ်းဝၼ်းဝၼ်းၼၼ်ႉၼေႃႈ ၸွင်ႇၸႂ်ႈ။ ပေႃးမႃးဝူၼ်ႉတူၺ်းလေႃႇ ၵူၼ်းၸိူဝ်းဢၼ် ပေႃးဢမ်ႇမီးလေႃးၽ တေႃးသ မေႃးႁၼႆ ပေႃးဢမ်ႇမီးၵိလေႇသႃႇၸိူဝ်းၼႆႉယဝ်ႉၼႆ မၼ်းတေၵတ်းယဵၼ်တၢၼ်ႇလႂ်ၼေႃႈ။ ၵူၼ်းႁဝ်းၼႆႉ ဢၼ်တုၵ်ႉၶၶၢၼ်ၸႂ်ယူႇၼႆၵေႃႈ ယွၼ်ႉပိူဝ်ႈဝႃႈ ႁဝ်းၶႂ်ႈလႆႈဢေႃႈ ႁဝ်းၶႂ်ႈလႆႈလႄႈဢမ်ႇလႆႈဝႃႈၸိူဝ်းၼႆႉ ၽြႃးပဵၼ်ၸဝ်ႈဝႃႈၼေႃႈ ၶႂ်ႈလႆႈလႄႈဢမ်ႇလႆႈၵေႃႈ ႁဵတ်းႁႂ်ႈႁဝ်းတုၵ်ႉၶၶၢၼ်ၸႂ် လႆႈမႃးယဝ်ႉ လႆႈၽၢတ်ႇယၢၼ်ၵေႃႈ လႆႈတုၵ်ႉၶၶၢၼ်ၸႂ် ၶႂ်ႈလႆႈဢၼ် ၶႂ်ႈလႆႈလႄႈသမ်ႉ လႆႈမႃးယဝ်ႉသေသမ်ႉ လႆႈၽၢတ်ႇယၢၼ် ဢမ်ႇၼၼ်ၵေႃႈ လႆႈယူႇၸမ်ၵေႃႉဢၼ်ႁဝ်းၸင်း ဢၼ်ႁဝ်းဢမ်ႇၶႂ်ႈလႆႈ ၼၼ်ႉၼႆၵေႃႈ သမ်ႉလႆႈတုၵ်ႉၶၶၢၼ်ၸႂ်ၸိူဝ်းၼႆႉၼေႃႈ။ တုၵ်ႉၶၶၢၼ်ၸႂ် ယွၼ်ႉလွင်ႈလႆႈတၢႆ ယွၼ်ႉလွင်ႈလႆႈၵိူတ်ႇ လွင်ႈလႆႈပဵၼ်ၽႅတ်ႇထိရေႃးၵႃႇ ဝႃႈၸိူဝ်းၼႆႉ ပဵၼ်ၸိူဝ်းၼႆႉ ဢၼ်ႁဵတ်းႁႂ်ႈတုၵ်ႉၶ ယွၼ်ႉပိူဝ်ႈသင် ဢၼ်ၸိူဝ်းၼႆႉၵေႃႈ ယွၼ်ႉပိူဝ်ႈဝႃႈ ႁဝ်းၸႂ်ၶႂ်ႈလႆႈၶႂ်ႈပဵၼ်ႁဝ်းၼၼ်ႉ ၸွင်ႇၸႂ်ႈ။ မိူၼ်ၸိူင်ႉဝႃႈ ႁဝ်းပဵၼ်ယေႃးၵႃႇၼႆၵေႃႈ တွၼ်ႈၼၼ်ႉၵူၺ်းၼႃႇ ယွၼ်ႉပိူဝ်ႈၸႂ်ၶႂ်ႈႁဝ်းၵူၺ်းၵေႃႈၼေႃႈ တီႈတႄႉမၼ်း ၸႂ်လေႃးၽႁဝ်း ႁဝ်းဢမ်ႇမေႃယူႇ ဢမ်ႇမေႃၵိၼ်ႁေ ၸႂ်လေႃးၽ တေႃးသ မေႃးႁ ၵိလေႇသႃႇႁဝ်းၼၼ်ႉၼႃႇၼႃႇ ႁဝ်းဢမ်ႇမီးသတိ ၼႆၵေႃႈဝႃႈလႆႈၼေႃႈ။ ႁႂ်ႈႁဝ်းဢမ်ႇမေႃယူႇမေႃၵိၼ်ၵေႃႈ ၸၢင်ႈပဵၼ်မႃးယေႃးၵႃႇ ၸၢင်ႈပဵၼ်မႃး လွင်ႈတုၵ်ႉၶၶၢၼ်ၸႂ် ဝၢႆးလင်မႃးၼၼ်ႉၼႃႇၼေႃႈ။ ဢၼ်ၼၼ်ႉၵေႃႈ ပဵၼ်ယွၼ်ႉလေႃးၽ ဢမ်ႇၸႂ်ႈဢႃႈ။ ယဝ်ႉၵေႃႈ ဢၼ်ပဵၼ်ပၢင်တိုၵ်းၵၼ်ဝႃႈ ၵဝ်တိုၵ်းမႂ်း မႂ်းတိုၵ်းၵဝ် ၵဝ်ႁႅမ်မႂ်း မႂ်းႁႅမ်ၵဝ်ဝႃႈ ၵမ်းႁိမ်ဝၢၼ်ႈႁိမ်မိူင်းၵၼ်ဝႃႈ ႁိမ်ဢၼ်ၼၼ်ႉဢၼ်ၼႆႉဝႃႈ ႁၼ်တေႃႇပေႃးပဵၼ်သိုၵ်းၵမ်ႇၽႃႇၼၼ်ႉ ဢၼ်ၼႆႉၵေႃႈ ယွၼ်ႉပိူဝ်ႈသင် ဢၼ်တႄႇငဝ်ႈမၼ်း ၸွင်ႇၸႂ်ႈလေႃးၽ တႄႉဢမ်ႇၸႂ်ႈဢႃႈ။ လေႃးၽ တေႃးသ တႄႉပဵၼ်တၼ်ႇႁႃႇၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈ သမုတယသၸ်ႉၸႃႇၼၼ်ႉၼႃႇ။ ပေႃးႁဵၼ်းထမ်ႇမၸၵ်ႉ တေႁူႉၼေႃႈ သမုတယသၸ်ႉၸႃႇ ပဵၼ်သင် ပဵၼ်တၼ်ႇႁႃႇ။ ၸွင်ႇၸႂ်ႈ သမုတယသၸ်ႉၸႃႇၼၼ်ႉ ပဵၼ်တၼ်ႇႁႃႇ ငဝ်ႈႁၢၵ်ႈလွင်ႈတၢင်း ဢၼ်ႁဵတ်းႁႂ်ႈပဵၼ်တုၵ်ႉၶ တုၵ်ႉၶၵိူတ်ႇပဵၼ်မႃးၼၼ်ႉ ႁွင်ႉဝႃႈ သမုတယသၸ်ႉၸႃႇ။ သမုတယသၸ်ႉၸႃႇၶဝ်ၼၼ်ႉ ပဵၼ်သင် ပဵၼ်တၼ်ႇႁႃႇ လွင်ႈၶႂ်ႈလႆႈၼၼ်ႉ ဢၼ်ငဝ်ႈမၼ်းၼေႃႈ။ ငဝ်ႈဢၼ်ႁဵတ်းႁႂ်ႈပဵၼ်တုၵ်ႉၶၼၼ်ႉ ပဵၼ်တၼ်ႇႁႃႇ။ တၼ်ႇႁႃႇၼႆႉၵေႃႈ မၢႆထိုင် လေႃးၽၼႆႉၵေႃႈ ဝႃႈမိူၼ်ၵၼ်ၼႃႇ။ တၼ်ႇႁႃႇ လေႃးၽၼႆႉၵေႃႈ ဝႃႈမၢင်ပွၵ်ႈၵေႃႈ ပိူၼ်ႈႁွင်ႉၸွမ်းၵၼ်ၼႃႇၼေႃႈ။ ဢၼ်ပဵၼ်ၵိလေႇသႃႇၸိူင်ႉၼႆၼႆႉ ပုတ်ႉထၽြႃးပဵၼ်ၸဝ်ႈၼႆႉ ဢမ်ႇမီးယဝ်ႉၼႆၼေႃႈ။ ဢရႁင်ႇ ဢၼ်ဝႃႈၼႆႉၼေႃႈ။ ႁဝ်းႁူႉတီႈပွင်ႇမွၵ်ႈၼႆႉၵေႃႈလႆႈၼေႃႈ။ ၶၢဝ်းယၢမ်း တေဢမ်ႇၶႃႈ။ ၶေႃႈၵုင်ႇ ႁဝ်းလူဝ်ႇၼပ်ႉယမ် လူဝ်ႇႁူႉသတ်ႉထႃႇ ယုမ်ႇယမ်တီႈၼႂ်းၵုင်ႇၽြႃးပဵၼ်ၸဝ်ႈၸိူင်ႉၼႆ ၼႆဝႃႈၼႃႇ။ ၶေႃႈၼိုင်ႈၼေႃႈ။ ၶေႃႈသွင် သမ်ႇမႃႇသမ်ႇပုတ်ႉထေႃးၼႆ ပုတ်ႉထၽြႃးပဵၼ်ၸဝ်ႈၼႆႉ ပဵၼ်ၽူႈႁူႉႁၼ် ထမ်းတြႃး ၸိုဝ်ႈၸႂ်ႈမႃးႁင်းၵူၺ်း လီလီငၢမ်းငၢမ်း ၼႆဝႃႈ။ ထမ်းၵႃႈပဵၼ်ထမ်းတြႃး တင်းမူတ်းတင်းသဵင်ႈၼႆႉ ၽြႃးပဵၼ်ၸဝ်ႈၼႆႉ ႁူႉမႃးလီလီငၢမ်းငၢမ်း ဢမ်ႇၽိတ်းဢမ်ႇပိူင်ႈ ဢမ်ႇသင်ၸိူင်ႉၼၼ်ၼၼ်ႉၼႃႇ။ ႁဝ်းတေဢဝ်ၵႂႃႇဝႆႉဢိတ်းၼေႃႈ။ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃးၼႆ ပုတ်ႉထၽြႃးပဵၼ်ၸဝ်ႈၼႆႉ ပဵၼ်ၽူႈမီးဝိၸ်ႉၸႃႇသၢမ်လႄႈ ဝိၸ်ႉၸႃႇပႅတ်ႇ တဵမ်ထူၼ်ႈၼႆ။ ဝိၸ်ႉၸႃႇၵေႃႈ မၢႆထိုင် ဝိၸ်ႉၸႃႇသၢမ် ဝိၸ်ႉၸႃႇပႅတ်ႇ ပေႃးမႃးႁုပ်ႈၵႅပ်ႈၵေႃႈ တေပဵၼ်သီႇလလႄႈ တင်းပၺ်ႇၺႃႇ တင်း သီႇလၵေႃႈ တၢင်းၵျၢင်ႉၵမ် တၢင်းတိုဝ်းၵမ် သီႇလမၼ်းၸဝ်ႈၵေႃႈ သိၼ်သႂ်လီ ၼၼ်ႉၼႃႇ။ ပၺ်ႇၺႃႇၼႆႉၵေႃႈ တၢင်းႁူႉတၢင်းမေႃ ၵူႈၸိူဝ်ႉၵူႈမဵဝ်းဢႃႉ မၼ်းၸိူင်ႉဝႃႈ ပၺ်ႇၺႃႇ ဢၼ်တၢင်းႁူႉတၢင်းမေႃ လမ်လိၼ်မိၼ်ၽႃႉလႆႈၼေႃႈ မီးတႃတိပ်ႉဝႃႈ မီးႁူတိပ်ႉဝႃႈ ၸိူဝ်းၼႆႉ ဝိၼ်ၵႂႃႇၼႂ်းၵၢင်ႁၢဝ် ဝိၼ်ၵႂႃႇၼႂ်းၼမ်ႉၼႆႉ ၸိူဝ်းၼႆႉ ၽြႃးပဵၼ်ၸဝ်ႈ ႁဵတ်းလႆႈမူတ်းဝႃႈၼႆ။ မၼ်းၵေႃႈ ႁဵတ်းႁႂ်ႈၵိလေႇသႃႇၼႆႉ ပေႃးၺၢၼ်ႇ ဢၼ်ႁဵတ်းႁႂ်ႈၵိလေႇသႃႇၼႆႉ ပေႃးမူတ်း ယဵၼ်ႁၢႆ ၸိူဝ်းၼႆႉၵေႃႈပႃး ဢၼ်ၼႂ်းဝိၸ်ႉၸႃႇၸရၼၼႆႉၼႃႇ ပေႃးမႃးၶွၵ်ႈဝႆႉ မႃးၶွၵ်ႈတူၺ်းၼႃႇ ၸိူဝ်းၼႆႉ ၽြႃးပဵၼ်ၸဝ်ႈ ႁဵတ်းလႆႈမူတ်းဝႃႈ။ ယဝ်ႉၵေႃႈ ၺၢၼ်ႇဢၼ်ၽြႃးပဵၼ်ၸဝ်ႈၼႆႉ ႁဵတ်းတူဝ်လဵၵ်ႉလဵၵ်ႉၵေႃႈလႆႈ ႁဵတ်းတူဝ်ယႂ်ႇယႂ်ႇၵေႃႈလႆႈ ၼႆဝႃႈၼႃႇ။ ဢဝ်ၵေႃႈ ဢဝ်ႁၢႆတူဝ်ၵေႃႈလႆႈ ၼႆဝႃႈ ၸိူင်ႉၼႆဝႃႈ။ မၼ်းၸုၶႂ်ႈတူၺ်းဢႃႉ ပေႃးၶႂ်ႈတူၺ်းဢလွင်းၵေႃႈ တေႁူႉၼၼ်ႉၼႃႇ တေဢွၵ်ႇမႃးၼႂ်းတႃၼႃႇ။ ဢၼ်ပဵၼ်ၽုင်းတၶေႃး ဢၼ်ပဵၼ်ဝိၸ်ႉၸႃႇ ဢၼ်ပဵၼ်တၢင်းမေႃၸိူဝ်းၼႆႉ ၽြႃးပဵၼ်ၸဝ်ႈမီးမူတ်းၼႆဝႃႈ။ ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵ ၶေႃႈသီႇယၢင်ႇ သုၵတေႃးၼႆ ၽြႃးပဵၼ်ၸဝ်ႈၼႆႉ ပဵၼ်ၽူႈဢၼ်မေႃလၢတ်ႈၵႂၢမ်းလီ မေႃလၢတ်ႈလီလီ ၼၼ်ႉၼႃႇၼႃႇ။ မၼ်းၵေႃႈ ၽူႈဢၼ်ၵႂႃႇလီလီ ၵႂႃႇယဝ်ႉလီလီ ၼႆၵေႃႈဝႃႈၼေႃႈ။ ပဵၼ်ၽူႈဢၼ်မေႃလၢတ်ႈၵႂၢမ်းလီ ထႅင်ႈ လၢတ်ႈၵႂၢမ်းလီ သိုဝ်ႈသိုဝ်ႈၸႂ်ႈၸႂ်ႈ လၢတ်ႈၵႂၢမ်းမၢၼ်ႇမၢၼ်ႇမႅၼ်ႈမႅၼ်ႈၼေႃႈ။ ၸိူင်ႉၼႆၸႃႉၵႂႃႇ။ လၢတ်ႈၵႂၢမ်းဢမ်ႇလီၼႆႉ ပုတ်ႉထၽြႃးပဵၼ်ၸဝ်ႈတိုၼ်းဝႃႈ ဢမ်ႇလၢတ်ႈၵမ်းလဵဝ်ၼၼ်ႉၼႃႇ။ လၢတ်ႈၵႂၢမ်းဢၼ်မၢၼ်ႇ ဢၼ်သိုဝ်ႈဢၼ်ၸႂ်ႈမၼ်းတႃႇသေႇၼႆႉ ၽြႃးပဵၼ်ၸဝ်ႈၼႆႉၼေႃႈ။ ၵူၼ်းၸိူင်ႉၼႆ ၸွင်ႇလီ ၸွင်ႇလီဢၢမ်း ယၢမ်းၸႃႉ ပေႃးပဵၼ်ၵူၼ်းႁဝ်းတႄႉ ႁဝ်းႁဵၼ်းမႃးသုင်တၢၼ်ႇလႂ် မီးတၢၼ်ႇလႂ်ၵေႃႈ ႁဝ်းယင်းၸၢင်ႈလၢတ်ႈၽိတ်းလႆႈ ဢမ်ႇၸႂ်ႈ လၢတ်ႈၽိတ်းလၢတ်ႈပိူင်ႈလႆႈၼေႃႈ။ လၢတ်ႈဢၼ်ႁဵတ်းႁႂ်ႈပိူၼ်ႈ ႁဵတ်းႁႂ်ႈပိူၼ်ႈၸင်း ႁဵတ်းႁႂ်ႈပိူၼ်ႈဢမ်ႇၸႂ်ႈဢမ်ႇလီလႆႈ ဢမ်ႇၸႂ်ႈ။ ပဵၼ်ပုတ်ႉထၽြႃးပဵၼ်ၸဝ်ႈတႄႉ မေႃလၢတ်ႈၼႃႇၼေႃႈ။ မၼ်းၸဝ်ႈပၢႆမီးၺၢၼ်ႇဢၼ်ႁူႉဢၼ်ႁၼ်ၸႂ်ပိူၼ်ႈထႅင်ႈၼႃႇၼႃႇ။ ၺၢၼ်ႇႁူႉႁၼ်ၸႂ်ပိူၼ်ႈ ဝႃႈၸိူင်ႉၼႆၵေႃႈ ပႃးမူတ်းမူတ်းဢႃႉ။ ဢၼ်ႁူႉဢၼ်ၸၢတ်ႈၼႆႉၸၢတ်ႈၼႃႈ ဝႃႈၸိူင်ႉၼႆၼေႃႈ။ ၵေႃႈ ပုတ်ႉထၽြႃးပဵၼ်ၸဝ်ႈ ၵုင်ႇၽြႃးပဵၼ်ၸဝ်ႈၼၼ်ႉၼႃႇ။ ဢၼ်ၼႆႉ သုၵတေႃးၼေႃႈ ပဵၼ်ၽြႃးပဵၼ်ၸဝ်ႈ ပဵၼ်ၽူႈဢၼ်မေႃလၢတ်ႈလီ လၢတ်ႈၶႅမ်ႉၼေႃႈ လၢတ်ႈၵႂၢမ်းလီၼၼ်ႉၼႃႇ။ လေႃးၵဝိတူၼႆသမ်ႉ ပုတ်ႉထၽြႃးပဵၼ်ၸဝ်ႈၼႆႉ ပဵၼ်ၽူႈဢၼ်ႁူႉႁၼ်ၸႅင်ႈလွင်ႈလေႃးၵ လီလီငၢမ်းငၢမ်းၼႆဝႃႈ။ လေႃးၵၼႆႉ ပွင်ႇၼေႃႈ။ လေႃးၵၼႆႉ ပဵၼ်လူၵ်ႈလေႃးၵၼၼ်ႉၼႃႇၼႃႇ။ ႁူႉၸႅင်ႈၼႂ်းလူၵ်ႈလေႃးၵၼႆႉ လီလီငၢမ်းငၢမ်းၼႆဝႃႈ။ ႁူႉၸႅင်ႈလႅင်း ႁူႉလူၵ်ႈတင်းသၢမ်ၼႆ ၸဝ်ႈၶူးဝႃးၵေႃႈ ၵႆႉဝႃႈၼႃႇၼေႃႈ ၵႆႉဢွၼ်ဝႃႈၼေႃႈ။ ႁူႉၸႅင်ႈလူၵ်ႈတင်းသၢမ်ၼႃႇ။ ႁူႉၸႅင်ႈလူၵ်ႈတင်းသၢမ် လူၵ်ႈတင်းသၢမ် မီးယၢင်ႇ မီး သတ်ႉတလေႃးၵ ဢေႃးၵႃႇသလေႃးၵ လႄႈ သင်ႇၶႃႇရလေႃးၵၼႆ လူၵ်ႈသၢမ်ဢၼ်ၼႆႉၼေႃႈ။ လူၵ်ႈသၢမ်မဵဝ်းၼႆႉ သတ်ႉတလေႃးၵၼႆႉ ႁူႉၸႅင်ႈၼႂ်းလွင်ႈသတ်း ဢၼ်သတ်းၼႆႉ မၢႆထိုင် တင်းၵူၼ်း တင်းၽီ တင်းသၢင်ဢႃႉ ဢၼ်မဵဝ်းဢၼ်တႃႁၼ်လႆႈ ဢမ်ႇႁၼ်လႆႈၵေႃႈ ပဵၼ်သတ်းမူတ်းမူတ်း ပဵၼ်သတ်ႉတဝႃႇမူတ်းမူတ်းၼေႃႈ။ ၽြႃးပဵၼ်ၸဝ်ႈႁွင်ႉဝႃႈ သတ်ႉတဝႃႇၼႆ ၶဝ်ၼႂ်းသတ်ႉတဝႃႇၼေႃႈ။ ၼႂ်းတူဝ်သတ်ႉတဝႃႇၼၼ်ႉ မီးသင် မီးသင်လၢႆလၢႆ မီးၺၢၼ်ႇၸိူင်ႉႁိုဝ် မီးတၢင်းၺၢၼ်ႇၸိူင်ႉႁိုဝ် မီးတၢင်းၶတ်းၸႂ်ၸိူင်ႉႁိုဝ်ၼေႃႈ မီးၺၢၼ်ႇဢၼ်မေႃပွင်ႇၸႂ်ၼႂ်းထမ်းၸိူင်ႉႁိုဝ်ၼႆၵေႃႈ ၽြႃးပဵၼ်ၸဝ်ႈႁူႉမူတ်းဝႃႈ။ ဢမ်ႇၼၼ်ၵေႃႈ ၼႂ်းသၵ်ႉၵျႃႇဝလႃႇ ဢမ်ႇၼၼ် ၼႂ်းၼမ်ႉ ၼႂ်းလိၼ် ၼႂ်းၵၢင် ၵွင်းၵၢင် ၵၢင်ႁၢဝ် ၼႂ်းၸိူင်ႉၼႆ တင်းမူတ်းတင်းသဵင်ႈၼေႃႈ။ ၼႂ်းတူၼ်ႈမႆႉ ဢမ်ႇၼၼ်ၵေႃႈ ၼႂ်းၸၵ်ႉၵျႃႇဝလႃႇ ဢၼၼ်ႇတၸၵ်ႉၵျႃႇဝလႃႇ ဢၼ်ပေႃးဢမ်ႇတိုၵ်းလႆႈၸိူဝ်းၼၼ်ႉ မၼ်းမီးဢီႈသင် မီးၵႃႈႁိုဝ်ၼႆၵေႃႈ ၽြႃးပဵၼ်ၸဝ်ႈ ဢဝ်ၺၢၼ်ႇႁူႉႁၼ်လႆႈမူတ်းၼႆဝႃႈ။ ၸွင်ႇလီဢၢမ်း ပုၵ်ႉၵူၼ်းၸိူင်ႉၼႆၼေႃႈ။ ႁဝ်းလူဝ်ႇဢဝ်ပွင်ႇ ႁဝ်းလူဝ်ႇပွင်ႇၸႂ်ၸိူင်ႉၼႆလႄႈ ဝႆႈၽြႃးၼေႃႈ။ ႁဝ်းလူဝ်ႇၶုၵ်းၶူၼ်ႉဝူၼ်ႉၸႂ် ၵုင်ႇမၼ်းၸဝ်ႈၸိူင်ႉၼႆၼေႃႈ။ ႁွင်ႉဝႃႈ ၵႂၢမ်းတႆးတေႁွင်ႉဝႃႈ ၵုင်ႇၵုၼ်းမုၼ်ငဝ်းၼႆၵေႃႈဝႃႈ ၵုင်ႇၼမ်ႉၵတ်ႉၼႆၵေႃႈဝႃႈၼေႃႈ။ ဢၼ်ၼႆႉ လေႃးၵဝိတူၼေႃႈ ၶေႃႈႁႃႈ ၶေႃႈႁူၵ်းၼႆႉ လေႃးၵဝိတူၼေႃႈ။ ယဝ်ႉၵေႃႈ သုၵတေႃး လေႃးၵဝိတူ ယဝ်ႉၵေႃႈ ဢၼုတ်ႉတရေႃးၼေႃႈ ပုရိသထမ်ႇမသႃႇရထိၼႆၵေႃႈ ဢၼ်ၼႆႉသမ်ႉ ပုတ်ႉထၽြႃးပဵၼ်ၸဝ်ႈၼႆႉ ပဵၼ်ၽူႈဢၼ်မေႃသင်ႇသွၼ်ပိူၼ်ႈဝႃႈၼႆ ပဵၼ်ၽူႈဢၼ်မေႃသင်ႇသွၼ် မေႃပိုၵ်ႉၽိုၵ်း ႁႂ်ႈပိူၼ်ႈပေႃးယဵၼ်ႇငႄႈ ႁႂ်ႈပိူၼ်ႈပေႃးႁူႉထမ်းမႃး ႁႂ်ႈပိူၼ်ႈပေႃးၶဝ်ႈၸႂ်ၼႂ်းထမ်း ႁႂ်ႈပိူၼ်ႈပေႃးမေႃပွင်ႇၸႂ်ၼႂ်းထမ်းၼႆ မၼ်းၸဝ်ႈၼႆႉ မေႃပိုၵ်ႉၽိုၵ်း မေႃသင်ႇသွၼ်ပိူၼ်ႈၼႆႉ ပဵၼ်ဢၼ်ၵႄႈတွၼ်းသေပိူၼ်ႈဝႃႈ ပဵၼ်ဢၼ်မျၢတ်ႈသေပိူၼ်ႈၼၼ်ႉၼႃႇၼႃႇ ပဵၼ်ဢၼ်မေႃသေပိူၼ်ႈၼၼ်ႉ မေႃလီလီၼၼ်ႉၼႃႇ မေႃသင်ႇသွၼ်ပိူၼ်ႈၼႃႇ ၼေႃႈ မေႃသင်ႇသွၼ် မေႃဢဝ်ၵႂၢမ်းၸိူင်ႉႁိုဝ် တေလၢတ်ႈၸိူင်ႉႁိုဝ် ဢၢႆႈၵေႃႉၼႆႉပေႃးပွင်ႇၸႂ် တေလၢတ်ႈၸိူင်ႉႁိုဝ် ၵေႃႉၼႆႉပေႃးပွင်ႇၸႂ်ၼႆ ၽြႃးပဵၼ်ၸဝ်ႈမေႃလီၼႃႇ ဝႃႈၼႃႇ။ ဢၼ်ၼၼ်ႉဝႃႈ ဢၼုတ်ႉတရေႃး ပုရိသထမ်ႇမသႃႇရထိၼႆႉ ဢၼုတ်ႉတရေႃး ဢၼုတ်ႉတရၼႆႉ ပဵၼ်ဢၼ်မျၢတ်ႈတွၼ်း ပဵၼ်ဢၼ်ၶိုၵ်ႉတွၼ်းသေပိူၼ်ႈၼၼ်ႉၼႃႇၼႃႇ။ လွင်ႈဢၼ်မေႃသင်ႇသွၼ်ပိူၼ်ႈၼၼ်ႉၼေႃႈ။ ယဝ်ႉၵေႃႈ သတ်ႉထႃႇ တေႇဝမၼုသ်သႃႇၼင်ႇ ၼႆႉပဵၼ်ၶူးသွၼ် ၵိုင်ႇပဵၼ်ၶူးသွၼ် ၵိုင်ႇပဵၼ်ၽူႈဢွၼ်ႁူဝ်ပိူၼ်ႈ ၽီသၢင်တင်းၵူၼ်း ၼႆဝႃႈၼေႃႈ။ ၵိုင်ႇပဵၼ်ၶူးသွၼ် ၵိုင်ႇပဵၼ်ၽူႈဢွၼ်ႁူဝ် ၽီသၢင်တင်းၵူၼ်း ၼႆၼေႃႈ။ သတ်ႉထႃႇ တေႇဝမၼုသ်သႃႇၼင်ႇ ၼႆႉ ယွၼ်ႉပိူဝ်ႈသင် မိူဝ်ႈၵႆႈ ပိူၼ်ႈၸင်ႇၶေႃႈ မိူဝ်ႈၵႆႈၼၼ်ႉၼႃႇ ဢၼုတ်ႉတရူဝ်ႇၼၼ်ႉၼႃႇ ယွၼ်ႉပိူဝ်ႈဝႃႈ မေႃသင်ႇသွၼ်ပိူၼ်ႈလႄႈ မၼ်းၵေႃႈၵိုင်ႇထုၵ်ႇပဵၼ်ၶူးသွၼ် ၵိုင်ႇထုၵ်ႇပဵၼ်မေႃသွၼ်ၼေႃႈ ၵိုင်ႇထုၵ်ႇပဵၼ်ၶူးဝႃးလူင်ပိူၼ်ႈ ၼႂ်းၽီသၢင်ႁႂ်ႈတင်းၵူၼ်းၼၼ်ႉၼႃႇ။ မၼ်းၵေႃႈမႃးၸၢင်ႈ မႃးၸပ်းၵၼ်ၼၼ်ႉၼႃႇၼႃႇ။ ယဝ်ႉၵေႃႈ ပုတ်ႉထူဝ်ႇၼႆႉ ပုတ်ႉထူဝ်ႇၼႆႉ သမ်ႉပွင်ႇဝႃႈ ပဵၼ်ၽူႈဢၼ်ႁူႉႁၼ်ထမ်း သၸ်ႉၸႃႇသီႇပိူင်ၼႆႉ မေႃႁဵတ်းႁႂ်ႈပိူၼ်ႈႁူႉပွင်ႇၸႂ်ၸွမ်းၼႆဝႃႈ ပုတ်ႉထူဝ်ႇ တူဝ်ၼႆႉသမ်ႉ မၼ်းၵေႃႈ ပုတ်ႉထၼေႃႈ။ ဢၼ်ႁဝ်းၽႃႇဝၼႃႇ ပုတ်ႉထူဝ်ႇ ပုတ်ႉထူဝ်ႇၼႆႉ ႁူႉပွင်ႇၸႂ်တီႈပွင်ႇၼႆႉၼေႃႈ။ ပဵၼ်ၽူႈဢၼ်ႁူႉပွင်ႇႁၼ် ထမ်းသၸ်ႉၸႃႇသီႇပိူင်ၼေႃႈ။ ထမ်းသၸ်ႉၸႃႇသီႇပိူင် မီးသင် မီးတုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ လႄႈ မၵ်ႉၵသၸ်ႉၸႃႇ ၸိူဝ်းၼၼ်ႉၼေႃႈ။ ၵမ်ႈပုင်ႈ မီးၶၢဝ်းယၢမ်းၵႂႃႇၵႃႈလၢတ်ႈၼႆႉ ၸိူဝ်းၼၼ်ႉၼေႃႈ။ မေႃႁူႉပွင်ႇထမ်းသၸ်ႉၸႃႇသီႇပိူင်ၼႆႉ မေႃႁဵတ်းႁႂ်ႈပိူၼ်ႈႁူႉပွင်ႇၸႂ်ၸွမ်းၼႆဝႃႈ ပုတ်ႉထူဝ်ႇ ဢၼ်ဝႃႈၼေႃႈ။ ၽၵဝႃႇၼႆႉ သမ်ႉပဵၼ်ၽူႈမီးဢၼ်ဢူႈၽုင်း မီးဢၼ်ဢူႈမုၼ်ၼႆၵေႃႈဝႃႈ မီးဢၼ်ဢူႈၽုင်း မီးဢၼ်ဢူႈမုၼ် မၼ်းၵေႃႈမီးၽုင်းတၼ်းၶူဝ်းၼႆၵေႃႈဝႃႈ ၵႂၢမ်းတႆးတႄႉၼေႃႈ။ မီးလတ်ႉထိ မီးတေႇၸလတ်ႉထိၼႆႉ ၵႂၢမ်းတၢင်းတႆးလိုဝ်ႈတႆးၶိုၼ်ၼေႃႈ။ မီးၽုင်းတၼ်းၶူဝ်း မီးဢိတ်ႉထိ ၸိူဝ်းၼႆႉၼေႃႈ။ မိူၼ်ၸိူင်ႉဢိတ်ႉထိၼႆႉ ႁဝ်းမႃး ၵူႈမႃးၶွၵ်ႈတူၺ်းၼႆ ၽၵဝႃႇၶဝ်ၼႆႉ မၼ်းမႃး ၸိူင်ႉဝႃႈ ၸိုဝ်ႈသဵင်ဝႃႈ ၸိုဝ်ႈသဵင်မၼ်းၸဝ်ႈ ၸိူဝ်းၼႆႉၼေႃႈ လွင်ႈတၢင်းၵတ်ႉၶႅၼ်ႇမၼ်းၸဝ်ႈၼေႃႈ။ ၸိူင်ႉဝႃႈၵေႃႈ မိူဝ်ႈၵႆႈ မိူၼ်ၸိူင်ႉ လမ်လိၼ် မိၼ်ၽႃႉလႄႈ ၸိူဝ်းၼႆႉ ၽုင်းတၼ်းၶူဝ်း ဢၼ်ၼၼ်ႉပဵၼ်ၽုင်းတၼ်းၶူဝ်းၼႃႇၼႃႇ။ ဢၼ်ၸိူဝ်းၼႆႉ တဵမ်ထူၼ်ႈၼႆႉၵေႃႈ မီးဢူႈငဝ်း မိူၼ်ၸိူင်ႉ ဢၼ်သၢႆႁိူဝ်ႈလႅင်း ၸိူဝ်းၼႆႉၵေႃႈပႃးၼေႃႈ။ ဢၼ်ၼႆႉ ၽၵဝႃႇၶဝ်ၼႆႉ ဢၼ်မိူၼ်ၸိူင်ႉႁူႉ တၢင်းႁူႉဢၼ်ႁၼ်ၸႂ်ပိူၼ်ႈဝႃႈ မေႃတၵ်ႉတၢႆၸႂ်ပိူၼ်ႈလႆႈဝႃႈ ၸိူဝ်းၼႆႉ မေႃႁၼ်ၸၢတ်ႈၼႆႉၸၢတ်ႈၼႃႈဝႃႈ ၸိူဝ်းၼႆႉ။ ဢၼ်ၼႆႉ ၶဝ်ၼႂ်းၵုင်ႇၵုၼ်းမုၼ်ငဝ်း ၽၵဝႃႇ ၸိူဝ်းၼႆႉၼႃႇၼႃႇ။ ဢၼ်ၼႆႉ ပုတ်ႉထၽြႃးပဵၼ်ၸဝ်ႈၼႆႉ မီးၵုင်ႇၵုၼ်းမုၼ်ငဝ်းၵဝ်ႈပိူင်ၸိူင်ႉၼႆၼႆႉ ႁဝ်းလူဝ်ႇဢဝ်ၸႂ်သတ်ႉထႃႇႁဝ်း ယုမ်ႇယမ်ၸိူင်ႉၼႆၼႆဝႃႈ ၼေႃႈ။ သတ်ႉထႃႇဢၼ်ဝႃႈသင် ႁဝ်းတေလႆႈယုမ်ႇယမ်တီႈၼႂ်းတူဝ်ၽြႃး ပွင်ႇဝႃႈတႄႉၼေႃႈ။ ဢၼ်ဝႃႈငၢႆႈငၢႆႈမၼ်းတႄႉ တေလႆႈယုမ်ႇယမ်တီႈၼႂ်းတူဝ်ပုတ်ႉထၽြႃးပဵၼ်ၸဝ်ႈ။ ၽြႃးၵေႃႈတေလႆႈပဵၼ်ပုတ်ႉထၽြႃးၼႆၸိုင်ၼႃႇ မၼ်းၸဝ်ႈၽြႃးတၢင်ႇမဵဝ်းၼေႃႈ။ ၽြႃးမီးၼမ်လႄႈၼေႃႈ။ ၽြႃးၶရိတ်ႉသတႅၼ်ႇ ၽြႃးဢိတ်ႉသလၢမ်ႇ ၽြႃးယၢင်ႇ ၽြႃးႁိၼ်ႇတူႇ ၸိူဝ်းၼႆႉၼေႃႈ။ ၵူၺ်းၵႃႈၼႆႉ တေလႆႈပဵၼ်ၽြႃးပုတ်ႉထၼေႃႈ။ ပုတ်ႉထၽြႃးပဵၼ်ၸဝ်ႈၼႆႉ သတ်ႉထႃႇၼေႃႈ။ တေလႆႈမီးသတ်ႉထႃႇယုမ်ႇယမ်တီႈၼႂ်းပုတ်ႉထၽြႃးပဵၼ်ၸဝ်ႈၼႆႉၼေႃႈ။ တေလႆႈၶေႃႈသပ်းလႅင်းမၼ်း တေမီးၼႂ်းပပ်ႉၼႆႉ ၽြႃးပဵၼ်ၸဝ်ႈ လႆႈသပ်းလႅင်းဝႆႉ သတ်ႉထႃႇဢၼ်မၢင်ႇၼေႃႈ ၼႂ်းဢၼ်တႃႇလႆႈမၼ်ႈၸႂ် ၼႂ်းတႃႇလႆႈၶိုၼ်ႈယႂ်ႇမႂ်ႇသုင် ၼႂ်းၸၢတ်ႈၼႃႈၼၼ်ႉၼေႃႈ။ မီးတႄႉ မၼ်းတေလၢတ်ႈၼႄဝႆႉ ၼႂ်းပပ်ႉဢၼ်ၼႆႉ ၽြႃးပဵၼ်ၸဝ်ႈ ပဵၼ်ၶေႃႈၵႂၢမ်းဢၼ်ၽြႃးပဵၼ်ၸဝ်ႈ ၶိုၼ်းလၢတ်ႈၶိုၼ်းၵဝ်ႇၼေႃႈ။ မၼ်းတေလၢတ်ႈဝႆႉ ၼႂ်းပပ်ႉၼႆႉယူႇၼႃႇ။ သတ်ႉထႃႇၼႆႉ ႁဝ်းတေလႆႈယုမ်ႇယမ် မၼ်ႈၸႂ်တီႈၼႂ်းပုတ်ႉထၽြႃးပဵၼ်ၸဝ်ႈၼေႃႈ။ ၶေႃႈၼိုင်ႈ တႃႇတေမၼ်ႈၸႂ်ၼႂ်းၸၢတ်ႈၼႃႈ တႃႇတေႁႂ်ႈၸၢတ်ႈၼႃႈႁဝ်း ဢႃႇမၶၢမ်ႇလႆႈဝႃႈ ႁဝ်းတေဢမ်ႇတူၵ်းတီႈႁၢႆႉတီႈၸႃႉၼၼ်ႉ တႃႇတေဢမ်ႇၵႂႃႇပဵၼ်ၽဵတ်ႇ ပဵၼ်သတ်းတိရိတ်ႉသၢၼ်ႇ ၸိူဝ်းၼႆႉၼေႃႈ တူၵ်းငရၢႆးဝႃႈ ၸိူဝ်းၼႆႉ။ ၶေႃႈၼိုင်ႈလႆႈသင် တေလႆႈမီးသတ်ႉထႃႇၼေႃႈ။ ပေႃးႁဝ်းမီးသတ်ႉထႃႇ ယုမ်ႇယမ်တီႈၼႂ်းပုတ်ႉထၽြႃးပဵၼ်ၸဝ်ႈၼႆၵေႃႈ ႁဝ်းတေမီးၸႂ်ၼပ်ႉယမ် ယုမ်ႇယမ်တီႈၼႂ်းထမ်းတြႃးမၼ်းၸဝ်ႈမႃးၵႃႈၼေႃႈ။ ၸွင်ႇၸႂ်ႈ ထမ်းတြႃးၵေႃႈ ဢၼ်ပဵၼ် ဢၼ်ပုတ်ႉထၽြႃးပဵၼ်ၸဝ်ႈႁေႃးဝႆႉၵေႃႈ ၸွင်ႇၸႂ်ႈ။ ပေႃးႁဝ်းသတ်ႉထႃႇ ပေႃးႁဝ်းယုမ်ႇယမ်တီႈၼႂ်းပုတ်ႉထၸဝ်ႈၵေႃႈ ႁဝ်းတေယုမ်ႇယမ်မႃးၼႂ်းထမ်းတြႃးမၼ်းၸဝ်ႈ ၶေႃႈၵႂၢမ်းသွၼ်မၼ်းၸဝ်ႈ ဢမ်ႇႁၢင်ႈဢေႃႈၼႃႇ။ ဢဝ်တူၺ်းၵမ်းၼႆႉ ၶေႃႈသွင် ၶေႃႈသွင်ၼၼ်ႉ သတ်ႉထႃႇၼေႃႈ။ ၶေႃႈၼိုင်ႈၼႆႉ သတ်ႉထႃႇ၊ ၶေႃႈသွင်ၼႆႉ ပဵၼ်သီႇလၼႆႉ။ ၶေႃႈသွင်သမ်ႉ တေလႆႈမီးသိၼ်ၼႆဝႃႈ။ သိၼ်ၼႆႉ ၽြႃးပဵၼ်ၸဝ်ႈဝႃႈ တေလႆႈမီးသိၼ်ဢီႈသင်ၼႆ။ သိၼ်ၼႆႉ မီးၼမ်ၸႃႉ၊ သိၼ်ႁႃႈ သိၼ်ပႅတ်ႇ သိၼ်ၵဝ်ႈ သိၼ် 10 သိၼ် 227 မၼ်းၵေႃႈ ပေႃးတီႈတဵင်ႈ သိၼ်တုၽၼႃႇ သိၼ် 227၊ 227 မၼ်းၵေႃႈၵၼ်ၼႃႇ ပေႃးမီး 2000 3000 ပုၼ်ႉၼေႃႈ ပေႃးမႃးၶွၵ်ႈတူၺ်း။ သိၼ်ဢၼ်ၽြႃးပဵၼ်ၸဝ်ႈၶႂ်ႈဝႃႈၼႆႉ တီႈၼႆႈ ၽြႃးပဵၼ်ၸဝ်ႈသပ်းလႅင်းဝႆႉဝႃႈ မၼ်းတေလႆႈငိူင်ႉဝႄႈလွင်ႈၵၢၼ်ၶႃႈႁႅမ်တၢႆသၢႆၸႂ်ပိူၼ်ႈ၊ ငိူင်ႉဝႄႈၵၢၼ်လွင်ႈလၵ်ႉဢဝ်ၶူဝ်းၶွင်ပိူၼ်ႈ၊ ငိူင်ႉဝႄႈၵၢၼ်ၽိတ်းသိၼ်ၵႃႇမေႇသု လွင်ႈၵူတ်ႉၽူဝ်ၵူတ်ႉမေးၵၼ် ၸိူဝ်းၼၼ်ႉ၊ ငိူင်ႉဝႄႈၵၢၼ် ငိူင်ႉဝႄႈလွင်ႈပႅတ်ႉလႅၼ်ပိူၼ်ႈ၊ ငိူင်ႉဝႄႈလွင်ႈၵိၼ်လဝ်ႈသူႇယႃႈ ပဵၼ်ႁႃႈဢၼ်ၼႆႉၵူၺ်း။ ပေႃးၼၼ် ပဵၼ်ၼႂ်းသိၼ်လႂ် ၽူႈၸၢၼ်း ႁႃႈဢၼ်ၼႆႉ လပ်းဝႆႉယူႇ ပဵၼ်ၼႂ်းသိၼ်လႂ် ႁႃႈၶေႃႈၼႆႉ။ ဢဝ် ၵေႃႈ ဢမ်ႇတၼ်းထွမ်ႇပုၼ်ႉၼႆ။ ၶေႃႈၼိုင်ႈ သိၼ်ၼႆႉ ၽြႃးပဵၼ်ၸဝ်ႈဝႃႈႁင် ႁႂ်ႈငိူင်ႉဝႄႈလွင်ႈၵၢၼ်ၶႃႈႁႅမ်သၢႆၸႂ်ပိူၼ်ႈ ၶႃႈႁႅမ်တၢႆသၢႆၸႂ်ပိူၼ်ႈ။ သွင် ငိူင်ႉဝႄႈလွင်ႈလၵ်ႉဢဝ်ၶူဝ်းၶွင်ပိူၼ်ႈ။ သၢမ် ငိူင်ႉဝႄႈလွင်ႈၽိတ်းသိၼ်ၵႃႇမေႇသု ၵူတ်ႉၽူဝ်ၵူတ်ႉမေးၵၼ်ၼႃႇ ၼၼ်ႉၵေႃႈၼႃႇ ၵဝ်းမေးပိူၼ်ႈႁႃႉၸိူဝ်းၼႆႉ ၵဝ်းၽူဝ်ပိူၼ်ႈႁႃႉၸိူဝ်းၼႆႉ ၼၼ်ႉၼႃႇၼႃႇ။ ၶေႃႈသီႇ ငိူင်ႉဝႄႈလွင်ႈၵၢၼ်ပႅတ်ႉၵၢၼ်လႅၼ် လၢတ်ႈၵႂၢမ်းဢမ်ႇသိုဝ်ႈဢမ်ႇၸႂ်ႈ လၢတ်ႈၵႂၢမ်းႁွႆႈႁၢႆႉ ၵႂၢမ်းၵႅမ် ၵႂၢမ်းပွင်ႉ ၵႂၢမ်းလႃႇ ၸိူဝ်းၼႆႉၸႃႉၵႂႃႇၼေႃႈ။ ၶေႃႈႁႃႈ ငိူင်ႉဝႄႈလွင်ႈၵၢၼ်ၵိၼ်လဝ်ႈယႃႈမဝ်းၵမ် ဢၼ်ၸၢင်ႈႁဵတ်းႁႂ်ႈလိုမ်းႁၢင်ႈလိုမ်းတူဝ် ဢၼ်ၸၢင်ႈႁဵတ်းႁႂ်ႈႁဝ်းပမႃႇတ ပမၢတ်ႇ လူင်လိုမ်း ၸိူဝ်းၼႆႉၼႃႇ။ ႁႃႈၶေႃႈၼႆႉၼႃႇ ပဵၼ်သိၼ်လႂ်လႃႇ ပေႃးၼၼ် သိၼ်လႂ်လႃႇ သိၼ်ႁႃႈၵူၺ်းၼေႃႈ။ ႁူႉတီႈပွင်ႇၼေႃႈ၊ ပေႃးႁူႉတီႈပွင်ႇ သိၼ်ႁႃႈတႄႉ တေပွင်ႇၸႂ်ၼႃႇ၊ တေႁူႉမႃးၵမ်းလဵဝ်။ ဢၼ်ႁဝ်းယွၼ်းမိူဝ်ႈၵႆႈၼႃႇ သိၼ်ႁႃႈ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼၼ်ႉၼေႃႈ။ ဢတိၼ်ႇၼႃႇတႃႇၼႃႇ ၵႃႇမေႇသု ယၢင်ႇထၢင်ႇ မုသႃႇဝႃႇတႃႇ သုရႃႇမေႇရယ ပဵၼ်ၶေႃႈၼႆႉၵူၺ်းၼႃႇ။ ၽြႃးပဵၼ်ၸဝ်ႈဝႃႈၼင်ႇ ၶေႃႈၼိုင်ႈၼႆႉ ၶေႃႈသွင်ၼႆႉ ယင်းႁႂ်ႈမီးသိၼ်ၼႆၼေႃႈ။ သိၼ် မၢႆထိုင်သိၼ်ႁႃႈၵူၺ်းၼေႃႈ။ ဢမ်ႇယၢပ်ႇၸႃႉ သိၼ်ႁႃႈၵူၺ်း ယၢပ်ႇဢေႃႈ။ ဢမ်ႇယၢပ်ႇၼေႃႈ။ ပေႃးယၢပ်ႇ ပေႃးယၢပ်ႇၼႆ ပွင်ႇဝႃႈမၼ်းယၢပ်ႇၼႃႇ။ ၶေႃႈသွင် ဢၼ်ၼႆႉၼေႃႈ ၶေႃႈသွင်။ ၵမ်းၼႆႉ ၶေႃႈသၢမ်ၼႆႉဝႃႈ သီႇလသုတ်ႉတၼႆႉဝႃႈ ၶေႃႈသၢမ်ၼႆႉ သုတ်ႉတ တေလႆႈမီးသုတ်ႉတၼႆ လွင်ႈထွမ်ႇငိၼ်း လွင်ႈႁဵၼ်းႁူႉၼႆၵေႃႈဝႃႈ သုတ်ႉတၼႆႉၼႃႇ။ သုတ်ႉတၼႆႉ လွင်ႈထွမ်ႇငိၼ်း ဢမ်ႇၼၼ်ၵေႃႈ လွင်ႈႁဵၼ်းႁူႉ လွင်ႈထွမ်ႇငိၼ်း လွင်ႈႁဵၼ်းႁူႉဢီႈသင်ၼႆ လွင်ႈပဵၼ်ၽူႈမီးတၢင်းႁူႉႁၼ်ၼမ် မီးတၢင်းႁၼ်ၵႂၢင်ႈၼေႃႈ ပဵၼ်ၽူႈႁဵၼ်းႁူႉၼႂ်းထမ်း ၼႂ်းထမ်းတြႃး ၼႂ်းၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈၼႆဝႃႈၼႃႇ။ ပွင်ႇဝႃႈ ႁႂ်ႈမီး ႁႂ်ႈထွမ်ႇထမ်း ႁႂ်ႈထွမ်ႇၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈ ဢမ်ႇၼၼ်ၵေႃႈ ႁႂ်ႈလဵပ်ႈႁဵၼ်းလွင်ႈတၢင်းႁူႉတၢင်းမေႃ ဢၼ်ၵပ်းၵၢႆႇလူၺ်ႈလွင်ႈထမ်းသၸ်ႉၸႃႇၼၼ်ႉၼႃႇၼႃႇ သၸ်ႉၸႃႇသီႇပိူင်ၼၼ်ႉၼႃႇ ဢရိယသၸ်ႉၸႃႇသီႇပိူင်ၼႆႉၼေႃႈ ႁႂ်ႈမီးသုတ်ႉတဢၼ်ၼႆႉၼေႃႈ ႁႂ်ႈမီးသုတ်ႉတ သုတ်ႉတ ႁႂ်ႈမီးလွင်ႈထွမ်ႇငိၼ်းၼႆႉ ပွင်ႇဝႃႈ ႁႂ်ႈၵႆႉထွမ်ႇၵႆႉငိၼ်းၼၼ်ႉၼႃႇၼေႃႈ။ ပေႃးၵႆႉထွမ်ႇၵႆႉငိၼ်းၵေႃႈ ႁႂ်ႈၸၢင်ႈႁဵတ်းႁႂ်ႈႁဝ်းလႆႈတြႃး ၸွင်ႇၸႂ်ႈ ဢၼ်လၢတ်ႈၵႂႃႇမိူဝ်ႈၵႆႈဝႃႈ ႁႃႈၶေႃႈ ဢၼ်ႁဵတ်းႁႂ်ႈႁဝ်းၸၢင်ႈလႆႈတြႃးလႆႈၼၼ်ႉ ၵၢၼ်ထွမ်ႇတြႃးၵေႃႈပႃး ၸွင်ႇၸႂ်ႈ ထွမ်ႇတြႃး ႁေႃးတြႃး တွင်ႈထၢမ်ၵၼ်လွင်ႈတြႃး ဢုပ်ႇၵၼ်လွင်ႈတြႃးၼေႃႈ။ ယဝ်ႉၵေႃႈ မီးၵၢၼ်ၼင်ႈသမထ သမထဝိပသ်သၼႃႇၼၼ်ႉၵေႃႈပႃးၼႃႇ ႁႃႈဢၼ်ၼၼ်ႉၼေႃႈ မၼ်းပႃးၼၼ်ႉ ဢၼ်ၼႆႉၼေႃႈ။ သုတ်ႉတ မၢႆထိုင် ႁႂ်ႈထွမ်ႇ ထွမ်ႇသင် ႁႂ်ႈထွမ်ႇငိၼ်းလွင်ႈၵႂၢမ်းသွၼ်ပုတ်ႉထၽြႃးပဵၼ်ၸဝ်ႈ ဢၼ်မၼ်းၵေႃႈ လွင်ႈထမ်းတြႃးၼေႃႈ ဢၼ်မၼ်းၵေႃႈ လွင်ႈလဵပ်ႈႁဵၼ်း လူဢၢၼ်ႇလိၵ်ႈ ဢၢၼ်ႇလိၵ်ႈၵေႃႈပႃးၼင်ႇၵဝ်ႇ လွင်ႈဢၢၼ်ႇလိၵ်ႈဢၢၼ်ႇလၢႆး ၸၢင်ႈၵၢၼ်ႁဵၼ်းလိၵ်ႈႁဵၼ်းလၢႆးၸိူဝ်းၼႆႉ မၼ်းၵေႃႈပႃးၼႂ်းသုတ်ႉတၼၼ်ႉၼႃႇၼႃႇ။ ၶေႃႈသီႇသမ်ႉပဵၼ် ၸႃႇၵၼႆၼေႃႈ ၸႃႇၵၼႆ ႁႂ်ႈမီးလွင်ႈၸႃႇၵ ယိုၼ်ႈမႅင်ႇဝႃႈ ၸႃႇၵၼႆႉ ယိုၼ်ႈမႅင်ႇပၼ်ပိူၼ်ႈ မၼ်းၵေႃႈၸုၼ်ႉပၼ်ပိူၼ်ႈၼေႃႈ။ ႁႂ်ႈလႃႉလွင်ႈၶီႈထီႇ ပွႆႇပႅတ်ႈလွင်ႈၸႂ်ၶီႈထီႇႁဝ်းလႄႈ ဢဝ်ၶူဝ်းၶွင်ႁဝ်း ဢၼ်ႁဝ်းမီးဝႆႉၼၼ်ႉ ၸုၼ်ႉမႅင်ႇပၼ်ပိူၼ်ႈ ဢမ်ႇဝႃႈတေပၼ်သတ်း ပၼ်ၵူၼ်း ပၼ်ၽီၵေႃႈ ပၼ်သတ်း ပၼ်ၵူၼ်း ပၼ်ၽႂ်ၵေႃႈလႆႈၼေႃႈ ပၼ်သင်ႇၶႃႇရႁၢၼ်းၵေႃႈ ပဵၼ်ပၼ် ပဵၼ်ၸႃႇၵမူတ်းမူတ်းဢႃႉၼေႃႈ။ ၸႃႇၵၼႆႉၼေႃႈ ၵႂၢမ်းပႃႇလိဝႃႈ ၸႃႇၵ ပွင်ႇဝႃႈ ၸုၼ်ႉမႅင်ႇၶူဝ်းၶွင် ဢၼ်တူဝ်ၵဝ်ႇမီးဝႆႉၼၼ်ႉ ႁွင်ႉဝႃႈ ၸႃႇၵ။ ႁႂ်ႈပွႆႇပႅတ်ႈၸႂ်ၶီႈထီႇၶီႈၼဵဝ်ၼၼ်ႉၼႃႇ ၽြႃးပဵၼ်ၸဝ်ႈဝႃႈၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈႁဝ်းတေမၼ်ႈၸႂ်ၼႂ်းၸၢတ်ႈၼႃႈလႆႈၼေႃႈ တေၶိုၼ်ႈယႂ်ႇၼႂ်းၸၢတ်ႈၼႃႈလႆႈၼၼ်ႉၼႃႇၼႃႇ။ ၶေႃႈႁႃႈသမ်ႉ တေလႆႈမီးပၺ်ႇၺႃႇၼႆဝႃႈ။ ပၺ်ႇၺႃႇ မၼ်းၵေႃႈ ပၺ်ႇၺႃႇၼေႃႈ တေလႆႈမီးပၺ်ႇၺႃႇ ပၺ်ႇၺႃႇၼေႃႈ။ ပၺ်ႇၺႃႇၼႆႉ မၢႆထိုင် ဢမ်ႇၸႂ်ႈဝႃႈ ပၺ်ႇၺႃႇဢၼ်ၸူပ်းၼႂ်းႁူင်းႁဵၼ်း ၸူပ်းဢွင်ႇၸၼ်ႉၸွမ် ဢွင်ႇၸၼ်ႉ တၼ်း 10 တၼ်း 9 ၼၼ်ႉ ဢမ်ႇၸႂ်ႈၼႃႇ။ ဢမ်ႇၸႂ်ႈပၺ်ႇၺႃႇၼၼ်ႉၼႃႇ။ ဢၼ်ၼၼ်ႉ ဢမ်ႇႁွင်ႉပၺ်ႇၺႃႇဝႃႈ ပုတ်ႉထၽြႃးပဵၼ်ၸဝ်ႈဝႃႈ ဢၼ်ၼၼ်ႉႁွင်ႉဝႃႈ သၺ်ႇၺႃႇ လွင်ႈတွင်းမၢႆၵူၺ်းၼႆဝႃႈ။ ႁဝ်းၵႂႃႇဢၢၼ်ႇလိၵ်ႈႁဝ်းယၢင်ႇၼၼ်ႉ ႁဝ်းတွင်းမႃးၵူၺ်း ဢမ်ႇၸႂ်ႈ။ ႁဝ်းတွင်းမႃးလႄႈ ႁဝ်းၵႂႃႇတွပ်ႇလႆႈ ဢၼ်ၼၼ်ႉ ပွင်ႇဝႃႈ တွင်းၵေႃႈလႆႈ တွင်းႁႂ်ႈလႆႈတွပ်ႇလႆႈၵူၺ်းဝႃႈၼၼ်။ ပေႃးဝႃႈပဵၼ်ပၺ်ႇၺႃႇ ဢၼ်ၽြႃးပဵၼ်ၸဝ်ႈဝႃႈၼႆႉ မၼ်းၸဝ်ႈဝႃႈ ပဵၼ်ပၺ်ႇၺႃႇ ဢၼ်မေႃႁူႉလွင်ႈႁၢႆႉလွင်ႈလီၼေႃႈ။ ႁူႉဝႃႈ ဢၼ်လႂ်ၵိုင်ႇလီႁဵတ်း ဢၼ်လႂ်ဢမ်ႇၵိုင်ႇလီႁဵတ်း၊ မဵဝ်းၼႆႉ ပေႃးႁဵတ်းမဵဝ်းၼႆႉ ၸၢင်ႈၽိတ်း၊ ပေႃးႁဵတ်းမဵဝ်းၼႆႉ ၸၢင်ႈထုၵ်ႇၼေႃႈ။ ႁဵတ်းမဵဝ်းၼႆႉ မႅၼ်ႈၸွမ်းလွင်ႈၸွမ်းတၢင်း မႅၼ်ႈၸွမ်းလွင်ႈထမ်းၵႂၢမ်းသွၼ်၊ ႁဵတ်းမဵဝ်းၼႆႉသမ်ႉ ဢမ်ႇမႅၼ်ႈ ဢၼ်ၼႆႉ။ ပေႃးႁူႉၸိူင်ႉၼႆၵေႃႈ ႁၢင်ႈဢၼ်ၼၼ်ႉပဵၼ်ပၺ်ႇၺႃႇ။ မၼ်းၵေႃႈ ပၺ်ႇၺႃႇထႅင်ႈ ၽြႃးပဵၼ်ၸဝ်ႈ မႃးႁူႉဢၼ်လွင်ႈပဵၼ်လွင်ႈလူႉ ၼႂ်းတူဝ်ၶၼ်ႇထႃႇႁဝ်း ၸိူင်ႉၼႆၵေႃႈ ပဵၼ်ပၺ်ႇၺႃႇၼင်ႇၵဝ်ႇၼေႃႈ။ ႁူႉဝႃႈ ဢၼ်ႁဝ်းႁူႉဝႃႈ လေႃးၽၵိူတ်ႇၶိုၼ်ႈမႃးမိူဝ်ႈလႂ်ၵေႃႈႁူႉ၊ တေႃးသၵိူတ်ႇၶိုၼ်ႈမႃးမိူဝ်ႈလႂ်ၵေႃႈႁူႉ၊ ဝၼ်းမၼ်းမွတ်ႇၵႂႃႇၵေႃႈႁဝ်းႁူႉ ဢၼ်ၼႆႉၸိူင်ႉၼႆ။ ဢၼ်ၼႆႉ ဢဝ်သတိႁဝ်း တူၺ်းၸွမ်းဢၼ်ပဵၼ်ၸႂ်ႁဝ်းၸိူင်ႉၼၼ်သေ လေႃးၽ တေႃးသ ၵိူတ်ႇၶိုၼ်ႈမိူဝ်ႈလႂ်ၵေႃႈ ႁဝ်းႁူႉၸွမ်းဢၼ်ၼၼ်ႉ၊ ဢၼ်ၼၼ်ႉႁွင်ႉဝႃႈပဵၼ်ပၺ်ႇၺႃႇၼၼ်ႉ။ ဢၼ်ၼၼ်ႉၵေႃႈပဵၼ်ပၺ်ႇၺႃႇၼႃႇ ပေႃးဝႃႈၽြႃးပဵၼ်ၸဝ်ႈဝႃႈၼေႃႈ။ ဢၼ်ၼၼ်ႉၶဝ်ႈၸႂ် ၸတ်းၶဝ်ႈၼႂ်းပၺ်ႇၺႃႇ။ ယဝ်ႉၵေႃႈ ပၺ်ႇၺႃႇၼႆႉ မၢႆထိုင်ပၺ်ႇၺႃႇဢၼ်ႁႂ်ႈႁူႉထမ်းသၸ်ႉၸႃႇသီႇပိူင်ၼၼ်ႉ ပေႃးဢဝ်ဢၼ်ၵႂၢင်ႈၵႂၢင်ႈမၼ်းဝႃႈလႆႈၼေႃႈ။ ထမ်းသၸ်ႉၸႃႇသီႇပိူင်ၼႆႉ ႁူႉဝႃႈ ဢရိယသၸ်ႉၸႃႇသီႇပိူင် မီးၼႂ်းထမ်ႇမၸၵ်ႉယူႇၼေႃႈ။ ဢရိယသၸ်ႉၸႃႇသီႇပိူင် မီးသင်၊ မီးတုၵ်ႉၶသၸ်ႉၸႃႇ လွင်ႈတုၵ်ႉၶ။ တုၵ်ႉၶ ဢၼ်ဝႃႈၵေႃႈ ႁႂ်ႈႁူႉလွင်ႈငဝ်ႈလွင်ႈပၢႆမၼ်းၼၼ်ႉၼႃႇၼႃႇ၊ ငဝ်ႈႁၢၵ်ႈလွင်ႈတၢင်းမၼ်း။ မိူၼ်ၸိူင်ႉဝႃႈ ငဝ်ႈႁၢၵ်ႈလွင်ႈတၢင်း ဢၼ်ပဵၼ်ပၼ်ႁႃ လွင်ႈၶွင်ႈၶမ် ၼႂ်းၸီးဝိတ်ႉ ၼႂ်းၸၢတ်ႈပၢၼ်ႁဝ်းၼၼ်ႉၼႃႇ၊ ဢၼ်ၽြႃးပဵၼ်ၸဝ်ႈဝႃႈ ႁႂ်ႈႁူႉလွင်ႈတုၵ်ႉၶ ဢၼ်ဝႃႈၵေႃႈၼေႃႈ။ ပွင်ႇဝႃႈ ၼႂ်းၽဝၸၢတ်ႈပၢၼ်ႁဝ်း မၼ်းပဵၼ်သင်ဝႆႉ မၼ်းမီးသင်ဝႆႉယူႇၼေႃႈ။ ယဝ်ႉၵေႃႈ တႃႇတေႁဵတ်းႁႂ်ႈမၼ်းမွတ်ႇယဵၼ်ႁၢႆလႆႈ ဢမ်ႇၼၼ်ၵေႃႈ တႃႇႁဵတ်းႁႂ်ႈလွင်ႈၶွင်ႈၶမ် ပၼ်ႁႃၼၼ်ႉ ႁႂ်ႈမၼ်းပေႃးယဵၼ်ႁၢႆၼၼ်ႉ တေလႆႈႁဵတ်းႁိုဝ်ၼႆ ၽြႃးပဵၼ်ၸဝ်ႈလၢတ်ႈလွင်ႈၸိူဝ်းၼႆႉၵေႃႈ ဢၼ်ၵဝ်ႇ ပေႃးဢဝ်ဢရိယၼႂ်း ဢရိယထမ်းသၸ်ႉၸႃႇသီႇပိူင်ၼႆႉၼႃႇ မၼ်းၸဝ်ႈလၢတ်ႈလွင်ႈဢၼ်ၼႆႉၵူၺ်း၊ မၼ်းဢမ်ႇၸႂ်ႈဝႃႈ ဢၼ်ၵႆႁဝ်း ဢၼ်ၵႆတူဝ်ႁဝ်းၼၼ်ႉၼႃႇၼႃႇ၊ မၼ်းမီးၼႂ်းတူဝ်ႁဝ်းမူတ်းမူတ်းဢႃႈ ဢၼ်ပဵၼ်ဢရိယသၸ်ႉၸႃႇသီႇပိူင်ၼႆႉ ပေႃးႁဝ်းႁဵၼ်းႁူႉမၼ်းၼေႃႈ။ ပၺ်ႇၺႃႇၼႆႉ မၢႆထိုင်ႁႂ်ႈႁူႉ ႁႂ်ႈမီးပၺ်ႇၺႃႇတီႈၼႂ်းထမ်းသၸ်ႉၸႃႇသီႇပိူင်ၼႆႉ ၽြႃးပဵၼ်ၸဝ်ႈ ဢၼ်ၼၼ်ႉပဵၼ်ပၺ်ႇၺႃႇ ဢၼ်ၸႅတ်ႈဢၼ်ၸၢင်ႇမၼ်းၼေႃႈ။ မၼ်း ယဝ်ႉၵေႃႈမီးပၺ်ႇၺႃႇ ဝိပသ်သၼႃႇ ဝႃႈၸိူင်ႉၼႆၼႃႇ၊ ဢၼ်ၼၼ်ႉပဵၼ်ပၺ်ႇၺႃႇၼေႃႈ။ ဢၼ်ၵႅပ်ႈၵႅပ်ႈမၼ်းတႄႉယင်း ပၺ်ႇၺႃႇဢၼ်မေႃႁူႉဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇ မေႃတႅပ်းတတ်းႁဵတ်းၵႂႃႇ။ ဢမ်ႇၼၼ်ၵေႃႈ ၸႂ်လေႃးၽ တေႃးသ ဢွၵ်ႇမႃး ဢမ်ႇပၼ်ႁႂ်ႈမၼ်းၵိူတ်ႇၶိုၼ်ႈမႃး မၼ်းၵေႃႈဢမ်ႇပၼ် မၼ်းၵိူတ်ႇၶိုၼ်ႈမႃးၼႂ်းၸႂ်ၵေႃႈ ဢမ်ႇပၼ်ႁႂ်ႈမၼ်းပူၼ်ႉမႃးတၢင်းၼွၵ်ႈၼႆ ႁဝ်းမီးသတိႁေ ၸွႆႈထိင်းလႆႈၼၼ်ႉၵေႃႈ ၼၼ်ႉၵေႃႈပဵၼ်ပိၺ်ႇၺႃႇၼင်ႇၵဝ်ႇၼၼ်ႉၼေႃႈ။ မၼ်းပဵၼ်ဝိပသ်သၼႃႇဢၼ်ၼိုင်ႈပႅတ်ႈယဝ်ႉၼေႃႈ။ မၼ်းပဵၼ်သမထဢၼ်ၼိုင်ႈ မၼ်းဝိပသ်သၼႃႇၼေႃႈ။ ဢၼ်ၼၼ်ႉၵေႃႈႁဵတ်း ဢၼ်ၵေႃႈပဵၼ်ပိၺ်ႇၺႃႇၼင်ႇၵဝ်ႇ ဢၼ်တီႈၵႅပ်ႈတီႈငၢႆႈငၢႆႈမၼ်းၵွၼ်ႇၼေႃႈ။ ပေႃးဢၼ်ၵွင်ႈၵၢင်ႈမၼ်းတႄႉယင်း ႁဝ်းလူဝ်ႇမီးပိၺ်ႇၺႃႇတီႈၼႂ်း သၸ်ႉၸႃႇသီႇပိူင်ၼၼ်ႉၼႃႇၼႃႇ။ သၸ်ႉၸႃႇ ဢရိယသၸ်ႉၸႃႇသီႇပိူင် တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ႁူႉၸၵ်းငဝ်ႈႁၢၵ်ႈလွင်ႈတၢင်း ဢၼ်ပဵၼ်ႁဵတ်းႁႂ်ႈတုၵ်ႉၶၵိူတ်ႇပဵၼ်မႃး ႁူႉၸၵ်းဝႃႈ တုၵ်ႉၶၼႆႉ ၵိူတ်ႇမွတ်ႇသုတ်းယဵၼ်ႁၢႆၵႂႃႇ ဢၼ်ပဵၼ်ၼိရေႃးထသၸ်ႉၸႃႇၼၼ်ႉၼေႃႈ။ ႁူႉၸၵ်းလွင်ႈတုၵ်ႉၶမွတ်ႇသုတ်းယဵၼ်ႁၢႆၵႂႃႇ ႁူႉၸၵ်း သဵၼ်ႈတၢင်းလွၵ်းလၢႆး တႃႇႁႂ်ႈပေႃးထိုင်တီႈ တုၵ်ႉၶမွတ်ႇသုတ်းယဵၼ်ႁၢႆၵႂႃႇၼၼ်ႉ ဢၼ်ၼႆႉပဵၼ်ပိၺ်ႇၺႃႇယဝ်ႉၼေႃႈ။ လႆႈယဝ်ႉၼေႃႈ။ ယဝ်ႉၼႃႇ သီႇႁႃႈဢၼ် တႃႇတေမၼ်ႈၸႂ်ၼႂ်းၸၢတ်ႈၼႃႈ မီးသင်လၢႆလၢႆ ၸွင်ႇၽႂ်တၼ်းမၢႆဝႆႉ ၸိူဝ်းမေႃလိၵ်ႈ တၼ်းမၢႆဝႆႉ မၼ်းၸႂ်ႈၼႆႉ ႁႃႉ။ ဢူဝ်ႇၶေႇ ၼေႃႈ မီးႁႃႈၶေႃႈၼေႃႈ တႃႇတေမၼ်ႈၸႂ်ၼႂ်းၸၢတ်ႈၼႃႈ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင်ၼႂ်းၸၢတ်ႈၼႃႈ။ ၶေႃႈၼိုင်ႈ သတ်ႉထႃႇ တေလႆႈယုမ်ႇယမ်ၼႂ်းပုတ်ႉထၽြႃးပဵၼ်ၸဝ်ႈ။ သွင် သီႇလ တေလႆႈမီးသိၼ် ၶေႃႈတီႈဢေႇသုတ်းမၼ်း သိၼ်ႁႃႈၼေႃႈ။ သၢမ် တေလႆႈမီးၸႃႇၵ လွင်ႈယိုၼ်ႈမႅင်ႇပၼ်ပိူၼ်ႈ။ သီႇ တေလႆႈမီးသုတ်ႉတ ဝႃႈၶပ်ႉတၢမ်းၵၼ်ၼေႃႈၼႃႇ။ သီႇၼႆႉ တေမီးသုတ်ႉတ လွင်ႈထွမ်ႇငိၼ်းၼေႃႈ လွင်ႈႁဵၼ်းႁူႉၼႆၵေႃႈဝႃႈ လွင်ႈႁဵၼ်းႁူႉထမ်းတြႃး မၼ်းၵေႃႈ လွင်ႈတၢင်းႁူႉတၢင်းမေႃ ဢၼ်ႁဵတ်းႁႂ်ႈၽဝၸၢတ်ႈပၢၼ်ႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁဵတ်းႁႂ်ႈလႆႈၵတ်းယဵၼ် လႆႈငမ်းယဵၼ်ၼၼ်ႉၼေႃႈ။ ၶေႃႈႁႃႈ ႁႂ်ႈမီးပိၺ်ႇၺႃႇ တၢင်းႁူႉတၢင်းမေႃ ႁႂ်ႈမီးပိၺ်ႇၺႃႇ ဢၼ်ႁူႉႁၼ် လွင်ႈၽိတ်းလွင်ႈထုၵ်ႇ။ ၵႂၢမ်းတႆး ႁဝ်းႁဵၼ်းၼၵ်ႉထမ်း တူၺ်းၶဝ်ႁဵၼ်းၼၵ်ႉထမ်းတႄႉ မၼ်းဝႃႈႁွပ်ႈႁူႉၼႆဝႃႇ။ ထႆးဝႃႈႁွပ်ႈႁူႉ ႁူႉႁၼ် ႁူႉဝႃႈဢၼ်လႂ်ႁဵတ်း ဢၼ်လႂ်ၵိုင်ႇႁဵတ်း ဢၼ်လႂ်ဢမ်ႇၵိုင်ႇႁဵတ်းၼၼ်ႉၼႃႇၼႃႇ။ ဢဝ်ႁွပ်ႈႁူႉၼႃႇ ႁဝ်းယၢမ်ႈႁဵၼ်းၼႂ်းၼၵ်ႉထမ်းမႃးတႄႉၼႃႇ။ ပိၺ်ႇၺႃႇၼႆႉ ပဵၼ်ပွင်ႇဝႃႈၸိူင်ႉၼၼ်ၼႃႇ ႁူႉဢၼ်လႂ်ၽိတ်း ဢၼ်လႂ်ထုၵ်ႇၼႆ ႁွင်ႉဝႃႈပဵၼ်ပိၺ်ႇၺႃႇၼေႃႈ။ ပေႃးမီးႁႃႈၶေႃႈၼႆၼႆ ၸၢတ်ႈၼႃႈႁဝ်းၼၼ်ႉ မၼ်းတေမၼ်ႈၸႂ်ၼႆဝႃႇ မၼ်းတေပဵၼ်ဢၼ်လွင်ႈမၼ်ႈၸႂ် တႄႉႁဝ်းတေမႃးၶၢမ်ႇလႆႈဝႃႈ ႁဝ်းတေထိုင်တီႈၸႃႉ တီႈႁၢႆႉၸႃႉယဝ်ႉၼေႃႈ။ ပေႃးႁဝ်းမီးႁႃႈၶေႃႈၼႆၼေႃႈ။ ၶေႃႈၼိုင်ႈၼႆႉယင်း ဝႃႈထႅင်ႈၵမ်းၼေႃႈ ၵူမ်ႈတွင်းဢႃႈၼေႃႈ။ ႁဝ်းလူဝ်ႇၵႆႉၵႆႉထွမ်ႇၼၼ်ႉၼႃႇၼႃႇ ထမ်းတြႃးၼေႃႈ။ ၽြႃးပဵၼ်ၸဝ်ႈၵေႃႈဝႃႈ ႁဝ်းလူဝ်ႇၵႆႉၵႆႉထွမ်ႇ ၵႆႉၵႆႉငိၼ်းတိၵ်းတိၵ်းၼႆဝႃႇၼႃႇ။ ပေႃးႁဝ်းလႆႈတွင်းလႆႈႁူဝ်ၶေႃႈၼိုင်ႈၵူၺ်းၵေႃႈ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼၼ်ႉ သုမ်းၸၢတ်ႈပၢၼ်ဢဝ်ဝႃႇ။ လူဝ်ႇတွင်းၼမ်ဝႃႈ တြႃးၽြႃးပဵၼ်ၸဝ်ႈ လူဝ်ႇတွင်းလႆႈၶေႃႈလဵဝ်ၵူၺ်းၵေႃႈ ၶႅမ်ႉၼႃႇဝႃႇ။ တၼ်းလႆႈ တၢင်းလႆႈထိုင်ပဵၼ်ၸဝ်ႈဢရိယႃႇလႆႈဝႃႇ။ ၼၼ်ႉၵေႃႈ ၸၢင်ႈလႆႈပူၼ်ႉလႆႈတၢင်းတုၵ်ႉၶၼၼ်ႉၼႃႇၼႃႇ။ ၽြႃးပဵၼ်ၸဝ်ႈလၢတ်ႈဝႆႉၸိူင်ႉၼႆၼေႃႈ။ ၸၢင်ႈ ပဵၵ်ႉသမ်ႉဝႃႈ လႃႈ တွင်းလႆႈၼမ်ၼမ်သေတႃႉၵေႃႈ ပေႃးသမ်ႉႁဵတ်းၸွမ်း ပေႃးဢမ်ႇတိုဝ်းၵမ်ၸွမ်းၼႆၵေႃႈ ၽြႃးပဵၼ်ၸဝ်ႈဝႃႈ ဢမ်ႇမီးၽွၼ်းလီသင်ဝႃႈၼၼ်။ မိူၼ်ၸိူင်ႉဝႃႈ မိူၼ်ၸိူင်ႉႁဝ်းပၵ်းမွၵ်ႇ ဢၼ်ႁဝ်းပၵ်းမွၵ်ႇ ဢၼ်မီးဢၢႆႁွမ်ၼၼ်ႉဢေႃႈ ဢၢႆႁွမ်ၼၼ်ႉ ႁဝ်းၵေႃႈတေဢမ်ႇလႆႈၽွၼ်းလီ တီႈဢၼ်မွၵ်ႇၼၼ်ႉ ႁဝ်းပၵ်းၼၼ်ႉၼႆဝႃႇ။ ၽြႃးပဵၼ်ၸဝ်ႈဝႃႈၼႃႇ ပေႃးႁဝ်းပၵ်းမွၵ်ႇ ဢၼ်မီးဢၼ်ဢၢႆႁွမ်ၼၼ်ႉၼႆ ၸွင်ႇႁဝ်းတေ ၸင်ႇတေလႆႈယိၼ်းသဵင်ဢၢႆႁွမ်မၼ်း။ တူဝ်ၼၼ်ႉၼႆဝႃႈ ပေႃးႁဝ်းလႆႈထမ်းလႆႈတြႃးဝႆႉၼမ်ၼမ် ႁဝ်းဢၢၼ်ႇဢူမ်သူပ်းဝႆႉလႆႈၼမ်ၼမ် ပေႃးသမ်ႉၵျၢင်ႉတွမ် ဢမ်ႇတိုဝ်းၵမ်ၸွမ်းၵေႃႈ မိူၼ်ႁဝ်းပၵ်းမွၵ်ႇ ဢၼ်ဢမ်ႇမီးဢၢႆႁွမ်ၸိူဝ်းၼၼ်ႉၵူၺ်းၼႆဝႃႇၼႃႇ။ မၼ်းၵေႃႈတေဢမ်ႇပၼ်ၽွၼ်းလီသင် တႃႇၵူၼ်းၵေႃႉဢၼ်ပၵ်းၼႆဝႃႇ။ ဢၼ်ပိူဝ်ႈၼၼ် ႁဝ်းထမ်းတြႃးၽြႃးပဵၼ်ၸဝ်ႈၼႆႉ ပုတ်ႉထၽြႃးပဵၼ်ၸဝ်ႈဝႃႈတႄႉ တွင်းလႆႈၶေႃႈလဵဝ် တွင်းလႆႈၽုၵ်ႈလဵဝ် ႁူဝ်လဵဝ်ၵူၺ်းၵေႃႈ ပဵၼ်ဢၼ်ၶႅမ်ႉၼႃႇယဝ်ႉၼေႃႈ။ ဢဝ် ပေႃးၼၼ် ႁဝ်းတေလၢတ်ႈၼႄထႅင်ႈၵမ်းၼေႃႈ။ တူႉလုၵ်ႈတေလၢတ်ႈၼႄထႅင်ႈၵမ်းၼိုင်ႈ။ ၶေႃႈၼိုင်ႈၼႆႉယင်း သတ်ႉထႃႇ လွင်ႈသတ်ႉထႃႇယုမ်ႇယမ်ၼႂ်းပုတ်ႉထၽြႃးပဵၼ်ၸဝ်ႈ။ သွင် သီႇလ။ သၢမ် ၸႃႇၵ လွင်ႈယိုၼ်ႈမႅင်ႇပၼ်ပိူၼ်ႈၼေႃႈ။ သီႇလၼႆႉ ႁူႉၼေႃႈ သိၼ်ၼၼ်ႉၼႃႇၼႃႇ။ သၢမ်ၼႆႉ ၸႃႇၵ လွင်ႈယိုၼ်ႈမႅင်ႇပၼ်ပိူၼ်ႈ။ သီႇသမ်ႉပဵၼ် သုတ်ႉတ လွင်ႈထွမ်ႇငိၼ်း လွင်ႈလဵပ်ႈႁဵၼ်းႁူႉ လွင်ႈတၢင်းႁူႉတၢင်းမေႃၼႂ်းထမ်းတြႃးၼေႃႈ။ ႁႃႈသမ်ႉပဵၼ် ပိၺ်ႇၺႃႇ လွင်ႈႁူႉၸၵ်းလွင်ႈထမ်းသၸ်ႉၸႃႇသီႇပိူင်။ မီးပိၺ်ႇၺႃႇႁူႉၸၵ်းၼႂ်းထမ်းသၸ်ႉၸႃႇသီႇပိူင် လွင်ႈႁူႉၸၵ်းပိၺ်ႇၺႃႇ ႁူႉလွင်ႈဢၼ်တႄႉဢၼ်ၸိုဝ်ႈၸႂ်ႈဢၼ်မၢၼ်ႇမႅၼ်ႈမၼ်းၼေႃႈ။ ပေႃးဝႃႈမီးႁႃႈၶေႃႈၼႆႉၼႆ ႁဵတ်းႁႂ်ႈႁဝ်းလႆႈ တၢင်းၵတ်းယဵၼ်ၼႂ်းၸၢတ်ႈၼႃႈဢမ်ႇႁၢင်ႉယဝ်ႉၼေႃႈ။ တိုၼ်းဝႃႈဢမၶၢမ်ႇၼၼ်ႉၼႃႇၼႃႇ ၽြႃးပဵၼ်ၸဝ်ႈဝႃႈ တိုၼ်းဝႃႈဢမ်ႇတူၵ်းတႅမ်ႇၼၼ်ႉၼႃႇ ၼႂ်းၸၢတ်ႈၼႃႈၼေႃႈ။ ပွင်ႇၼေႃႈ လႆႈမႃး။ ပေႃးၼၼ် ႁဝ်းဝႃႈၸွမ်းတူၺ်းၵမ်း ပေႃးၼႆ ၵူမ်ႈတွင်း။ ၶေႃႈၼိုင်ႈ သတ်ႉထႃႇ လွင်ႈယုမ်ႇယမ်ၼႂ်းပုတ်ႉထၸဝ်ႈၼေႃႈ သတ်ႉထႃႇ။ သွင် သီႇလ သိၼ် သီႇလၵေႃႈ မၢႆထိုင်သိၼ် သိၼ်ႁႃႈၼေႃႈ။ သၢမ် ၸႃႇၵ လွင်ႈယိုၼ်ႈမႅင်ႇပၼ်ပိူၼ်ႈ ၸႃႇၵၼေႃႈ ထႆးၵေႃႈဝႃႈ ၸႃႇၶ ၼႆၼၼ်ႉၼေႃႈ။ သီႇ သုတ်ႉတ လွင်ႈထွမ်ႇငိၼ်း လွင်ႈႁဵၼ်းႁူႉ လွင်ႈထမ်းတြႃးသၸ်ႉၸႃႇ။ ႁႃႈ ပိၺ်ႇၺႃႇ လွင်ႈမီးပိၺ်ႇၺႃႇၼေႃႈ မီးပိၺ်ႇၺႃႇ တၢင်းႁူႉတၢင်းမေႃ။ ႁႃႉ ဢဝ်ၶမ်လိၼ်ႉၶမ်ၵၢင်းဝႆႉဢႃႈ ၵေႃႈ တႄႉဝႃႈ ၶမ်လိၼ်ႉၶမ်ၵၢင်း။ ၸိူင်ႉၶမ်လႆႈၸိူင်ႉႁိုဝ်ဝႃႈ ႁႃႉ။ ပေႃးၼၼ် ဝႃႈႁၵ်ႉဝႃႈၵႃႈၼႆႉၼေႃႈ ၶၢဝ်းယၢမ်းၵေႃႈ တေဢမ်ႇပေႃးမီးၼေႃႈ။ တႃႇတေမၼ်ႈၸႂ်ၼႂ်းၸၢတ်ႈၼႃႈ ႁဝ်းလူဝ်ႇလႆႈမီးသတ်ႉထႃႇ လူဝ်ႇလႆႈမီးသီႇလ လူဝ်ႇလႆႈမီးၸႃႇၵ လွင်ႈလဵၼ်ႈမႅင်ႇပၼ်ပိူၼ်ႈ လူဝ်ႇလႆႈမီးသုတ်ႉတ လွင်ႈလဵပ်ႈႁဵၼ်း ထမ်းတၢင်း လွင်ႈလဵပ်ႈႁဵၼ်း လွင်ႈတၢင်းႁူႉတၢင်းမေႃ ပႁုသုတ်ႉတၼၼ်ႉၼႃႇၼႃႇ။ လွင်ႈထွမ်ႇငိၼ်းၵေႃႈဝႃႈ ၶေႃႈသီႇ ၶေႃႈႁႃႈသမ်ႉ တေလႆႈမီးပၺ်ႇၺႃႇ ပၺ်ႇၺႃႇၼေႃႈ။ ပေႃးဝႃႈမီးႁႃႈၶေႃႈၼႆႉၼႆ ႁႂ်ႈႁဝ်း ဢမ်ႇတူၵ်းတႅမ်ႇလႆႈၼႂ်းၸၢတ်ႈၼႃႈ ၸၢတ်ႈၼႃႈႁဝ်းတေလႆႈၶိုၼ်ႈယႂ်ႇမႂ်ႇသုင် ဢမ်ႇႁၢင်ႉၼႆၼေႃႈ။ ယဝ်ႉၵေႃႈ ၽြႃးပဵၼ်ၸဝ်ႈ ယင်းထၢတ်ႈဝႆႉထႅင်ႈၵွၼ်ႇၼႃႇ။ ပေႃးဝႃႈၶႂ်ႈႁႂ်ႈတၢင်းယွၼ်းသူးႁဝ်း တဵမ်ထူၼ်ႈၼႆၵေႃႈ သမ်ႉတေလႆႈမီးႁႃႈၶေႃႈၼႆၵွၼ်ႇဝႃႈၼႆ။ ၸွင်ႇလီတွင်းပေႃးၼႆ ထမ်းဢၼ်ၼႆႉ။ ပေႃးၶႂ်ႈႁႂ်ႈတၢင်းယွၼ်းသူးႁဝ်း တဵမ်ထူၼ်ႈၼႃႇ တၢင်းယွၼ်းသူးဢၼ်ႁႃလႆႈယၢပ်ႇၵွၼ်ႇၼႃႇ။ ၽြႃးပဵၼ်ၸဝ်ႈ ဢမ်ႇၸႂ်ႈတၢင်းယွၼ်းသူးယူဝ်းယူဝ်းထႅင်ႈၼႃႇ။ တၢင်းယွၼ်းသူးဢၼ်ႁႃလႆႈယၢပ်ႇ ႁႂ်ႈမၼ်းပေႃးတဵမ်ထူၼ်ႈၼႆ ပေႃးမီးထမ်းႁႃႈၼႆၵေႃႈ ႁဵတ်းႁႂ်ႈတၢင်းယွၼ်းသူးဢၼ်ႁႃလႆႈယၢပ်ႇ တဵမ်ထူၼ်ႈၼႆဝႃႈ။ တၢင်းယွၼ်းသူးဢၼ်ႁႃလႆႈယၢပ်ႇ ၼႂ်းလူၵ်ႈ ၼႂ်းလေႃးၵၼႆႉ မီးသီႇၶေႃႈၼႆဝႃႈၼႃႇ။ ၽြႃးပဵၼ်ၸဝ်ႈၶိုၼ်းဝႃႈထႅင်ႈ မီးသီႇၶေႃႈၼႆ။ သီႇၶေႃႈၼႆႉ ပဵၼ်သင်ၼႆ ပဵၼ်ယွၼ်းသူးႁႂ်ႈၼေႃႈ ယွၼ်းသူးၽၢတ်ႇထၼႃႇႁႂ်ႈသင် ႁႂ်ႈၶူဝ်းၶွင်ငိုၼ်းၶမ်း ၽူဝ်းၵႃႉၶူဝ်းၶွင်ငိုၼ်းၶမ်းၼႆႉ လႆႈမႃးလူၺ်ႈ လႆႈမႃးၸွမ်းထမ်း လႆႈမႃးၸွမ်းထမ်း လႆႈမႃးလူၺ်ႈတၢင်းတီႈၸွပ်ႇ တီႈဢၼ်ထုၵ်ႇမႅၼ်ႈ မၢၼ်ႇမႅၼ်ႈၸိုဝ်ႈၸႂ်ႈၼၼ်ႉၼႃႇ။ ဢမ်ႇၸႂ်ႈဝႃႈ ၵႂႃႇပႅတ်ႉ ၵႂႃႇလႅၼ် ၵႂႃႇၵူတ်ႉ ၵႂႃႇသင်ပိူၼ်ႈႁေလႄႈ ၶႃႈၵႂႃႇႁႅမ်ပိူၼ်ႈႁေ လႆႈမႃးၸိူင်ႉၼၼ် ဢမ်ႇၸႂ်ႈၼၼ်ႉၼႃႇ။ ဢၼ်ႁဝ်းလႆႈမႃးၸွမ်းထမ်း လႆႈမႃးလွင်ႈၸွမ်းလွင်ႈထုၵ်ႇမႅၼ်ႈၼႃႇ။ တၢင်းယွၼ်းသူးၶေႃႈၼႆႉ တၢင်းၽၢတ်ႇထၼႃႇၶေႃႈၼႆႉၼႆၵေႃႈ ႁႃလႆႈယၢပ်ႇၼႃႇဝႃႈၼႆၼေႃႈ။ ၶေႃႈၼိုင်ႈၼႆႉသင် ယွၼ်းသူးတၢင်းႁႃၽၢတ်ႇထၼႃႇ ဢၼ်ႁဵတ်း ဢၼ်ၽၢတ်ႇထၼႃႇယွၼ်းသူးဝႃႈ ႁႂ်ႈလႆႈမႃးၶူဝ်းၶွင်ငိုၼ်းၶမ်း ၽူဝ်းၵႃႉၶူဝ်းၶွင်ငိုၼ်းၶမ်း ၸွမ်းထမ်း ယႃႇႁႂ်ႈလႆႈၽိတ်းသိၼ်ၽိတ်းထမ်း လႆႈႁႃလႆႈမႃးၼၼ်ႉ ဢၼ်ၼႆႉၵေႃႈ ႁႃလႆႈယၢပ်ႇၼႆဝႃႈ။ ၶေႃႈသွင်သမ်ႉ ႁႂ်ႈၸိုဝ်ႈသဵင်ၼေႃႈ ႁႂ်ႈၸိုဝ်ႈသဵင် တူဝ်ၵဝ်ႇလႄႈတင်းပေႃႈမႄႈပီႈၼွင်ႉ ပေႃႈမႄႈၸိူဝ်ႉၶိူဝ်းပီႈၼွင်ႉႁဝ်းၸိူဝ်းၼႆႉ မီး ပဵၼ်ၵူၼ်းမီးၸၼ်ႉမီးထၢၼ် ပဵၼ်ၵူၼ်းမီးယုတ်ႉမီးသၵ်းၼၼ်ႉၼႃႇၼႃႇ။ ပေႃးၶႂ်ႈဝႃႈၵႂၢမ်းတႆးလိုဝ်ႉၵေႃႈၼေႃႈ မီးၵူၼ်းမီးယုတ်ႉမီးသၵ်း မီးၸၼ်ႉမီးထၢၼ်ၼႃႇ ႁႂ်ႈမီးၸၼ်ႉမီးထၢၼ်ၼႆဝႃႈ။ ၶေႃႈသွင်ၼႆႉၵေႃႈ ႁႃလႆႈယၢပ်ႇဢႃႈၼေႃႈ။ ႁဝ်းၸွင်ႇၽႂ်ၶႂ်ႈလႆႈၼႆႉ ၼႆႉၵေႃႈၶႂ်ႈလႆႈ ဢမ်ႇၸႂ်ႈ။ ၵူၼ်းႁဝ်း ပဵၼ်ၸိူင်ႉမီးၵူၼ်းမီးၼႃႈမီးသဵင် မီးၸိုဝ်ႈမီးသဵင် မီးယုတ်ႉမီးသၵ်းၼႆၵေႃႈ ၽႂ်ၵေႃႈၶႂ်ႈလႆႈ ဢမ်ႇၸႂ်ႈ။ မၼ်းဝႃႈပီႈၼွင်ႉၸိူဝ်ႉၶိူဝ်းႁဝ်းၼၼ်ႉၵေႃႈ တူဝ်ၸဝ်ႈၵဝ်ႇၼေႃႈ။ ပေႃးယွၼ်းၸိူင်ႉၼႆၵေႃႈ လႆႈယၢပ်ႇဢႃႈၼႆ လူၵ်ႈၼႂ်းလူၵ်ႈလေႃးၵႃႉၼႆႉ ယွၼ်းဢဝ်လၢႆလၢႆၼႆၼႃႇ။ ၶေႃႈသၢမ်သမ်ႉ ယွၼ်းႁႂ်ႈဢႃႇယုႁဝ်းယိုၼ်းယၢဝ်းၵေႃႈ ႁႃလႆႈယၢပ်ႇၼင်ႇၵဝ်ႇဢႃႈ။ ယွၼ်းႁႂ်ႈဢႃႇယုယိုၼ်းယၢဝ်းဝႆႉၵေႃႈၼေႃႈ ႁႃလႆႈယၢပ်ႇၼႃႇ ၼႂ်းလေႃးၵႃႉၼႆႉၼႃႇ ၼႂ်းလူၵ်ႈၼႆႉ။ ၶေႃႈသီႇသမ်ႉ ပေႃးတၢႆယဝ်ႉ ယွၼ်းႁႂ်ႈႁဝ်းထိုင်တီႈသုၵတိမိူင်းၽီ တီႈဢၼ်တီႈလီတီႈမျၢတ်ႈၼၼ်ႉၼႆၵေႃႈ ႁႃလႆႈယၢပ်ႇၼႆဝႃႈၼႆၼေႃႈ။ ပေႃးဢၼ်ယွၼ်းသူးႁႃလႆႈယၢပ်ႇသီႇၶေႃႈၼႆႉ ပေႃးႁဝ်းမီးသတ်ႉထႃႇ ဢၼ်ဝႃႈၵႂႃႇမိူဝ်ႈၵႆႈၼေႃႈ သတ်ႉထႃႇ သီႇလ သုတ်ႉတ ၸႃႇၵ ပၺ်ႇၺႃႇ သီႇၶေႃႈၼႆႉၼႃႇ ႁႃႈၶေႃႈၼႆႉၼႆၵေႃႈ တေႁဵတ်းႁႂ်ႈတၢင်းယွၼ်းသူးဢၼ်ႁႃလႆႈယၢပ်ႇ ၼႂ်းလူၵ်ႈလေႃးၵႃႉသီႇဢၼ်ၼႆႉ တဵမ်ထူၼ်ႈမႃးၼႆဝႃႈ ပုတ်ႉထၽြႃးပဵၼ်ၸဝ်ႈဢႃႈၼေႃႈ။ ပေႃးၼၼ် ႁဝ်းလီတွင်းဢႃႈၼေႃႈ ႁဝ်းလီႁဵတ်းဝႆႉ ႁဵၼ်းႁူႉဝႆႉၼင်ႇၵဝ်ႇၼေႃႈ။ ႁႃး ၵေႃႈၽိုၵ်းတၢမ်ၸၢမ်းတူၺ်း။ ပေႃးၼၼ် ၶၢဝ်းယၢမ်းႁဝ်းၵေႃႈ တဵမ်ထူၼ်ႈမႃးယဝ်ႉၶႃႈယူႇၼေႃႈ ၸဝ်ႈၶူးဢႃႈ။ ပေႃးၼၼ် ႁဝ်းဢွၼ်တီႈ ၸဝ်ႈတေဢွၼ်ၶွတ်ႇယွတ်ႈပၢင်တြႃးတီႈၼႆႈၼေႃႈ။ ၼင်ႇၵႃႈ တၵႃႇသတ်ႉထႃးႁဝ်းၶဝ် လႆႈမႃးထွမ်ႇငိၼ်းလွင်ႈထမ်းတြႃး တႃႇၶိုၼ်ႈယႂ်ႇမႂ်ႇသုင်ၼၼ်ႉၵေႃႈ တႃႇႁႂ်ႈမီးၵႂၢမ်းၸရိူၼ်း ၼႂ်းၸၢတ်ႈၼႆႉၸၢတ်ႈၼႃႈၼႆၼၼ်ႉၼႆၵေႃႈ ဢွၼ်ၵၼ်ဢဝ်တုင်းထွမ်ႇၵဵပ်းၸွမ်းဝႆႉၼႂ်းၸႂ်သေ ယႃႇပေလူင်ပေလိုမ်းသေ ဢွၼ်ၵၼ်ၵႂႃႇ ၵျၢင်ႉၵမ်တိုဝ်းၸွမ်း ႁဵတ်းတၢင်းလီ တႃႇၼ ႁဵတ်းတၢင်းလီၵုသူဝ်ႇၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပေႃးၶိုၼ်ႈယႂ်ႇမႂ်ႇသုင် ႁႂ်ႈပေႃးၼႂ်းၸၢတ်ႈၼႆႉၸၢတ်ႈၼႃႈသေဢမ်ႇၵႃး ႁႂ်ႈပေႃးပဵၼ် ႁႂ်ႈထွတ်ႇထိုင်တီႈၼိပ်ႉပၢၼ်ႇ တီႈၵတ်းတီႈယဵၼ်ၼၼ်ႉ ၶၼ်ၶၼ်ဝႆးဝႆး ဝႆးဝႆး သေၵမ်းလူၺ်ႈတႃႉ။